မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉ ဝၼ်းထီႉ 11 10 လိူၼ် 2019 ၶႃႈ။ ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၼႂ်းၶၢဝ်းယၢမ်း 8 မူင်းၵၢင်ၶမ်ႈ ၵူႈဝၼ်းၵူႈဝၼ်းၶႃႈၼေႃႈ။ ဢၼ်ၼႆႉပဵၼ်လၢႆးၵၢၼ်ၸိၼ်းသႄႈၶႃႈ ပေႃႈမႄႈပီႈၼွင်ႉၶဝ်။ ႁဝ်းမႃးထွမ်ႇလၢႆးၵၢၼ်ၸွမ်းၵၼ်ၶႃႈ ၸွမ်းၼင်ႇ မီးလၢႆးၵၢၼ်ဢၼ်တွၼ်ႈပေႃႈမႄႈပီႈၼွင်ႉၶဝ်ယူႇ ၼိုင်ႈဝၼ်း 10 လိူင်ႈ 10 လွင်ႈ 10 လွင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈတေတွၼ်ႈယူႇၵႂႃႇ ၵူႈဝၼ်းၵူႈဝၼ်း။ ၼွၵ်ႈသေလၢႆးၵၢၼ်ဢၼ်တေပၼ်တၢင်းႁူႉ 10 လွင်ႈယဝ်ႉၵေႃႈ တေမီးထႅင်ႈ တၢင်းႁူႉၽၢႆႇၼွၵ်ႈ ဢၼ်ၼၼ်ႉ ဢၼ်ပဵၼ်တၢင်းႁူႉၵႅမ်တူဝ် ၸိူဝ်းၼၼ်ႉၵေႃႈ တေပႃးထႅင်ႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ႁဝ်းၶႃႈတေယွၼ်းထၢမ်ၸိၼ်းသႄႈႁဝ်း လွင်ႈတူဝ်ၼပ်ႉၶႃႈၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈထွမ်ႇတူၺ်းဝႃႈ တူဝ်ၼပ်ႉၸိူဝ်းလႂ် ဢၼ်တေပၼ်ၽွၼ်းလီ ၸွမ်းၼႃႈၵၢၼ်တႃငၢၼ်း ဢၼ်ပီႈၼွင်ႉႁဝ်းၶဝ် ႁဵတ်းသၢင်ႈယူႇၼၼ်ႉ မိူၼ်ၼင်ႇ ၸိူဝ်းဢၼ်ပဵၼ်သထေး ၵူၼ်းမၢၵ်ႈၵူၼ်းမီးၶဝ်ၸဝ်ႈ ၵႃႉၶၢႆတီႈလိၼ် ႁဵတ်းႁေႃတႄႇၶၢႆ ႁဵတ်းႁိူၼ်းၶၢႆ ႁဵတ်းႁွင်ႈႁႅမ်းၶၢႆ ၸိူဝ်းၼႆႉ ပိူၼ်ႈမၢၵ်ႈပိူၼ်ႈမီးယဝ်ႉ ပိူၼ်ႈပဵၼ်သထေး ၵူၺ်းၵႃႈ မၢႆၽူင်းပိူၼ်ႈသမ်ႉ ႁႅင်းမၼ်းၸွင်ႇပေႃးႁႃႉ ၸွင်ႇမၼ်းတေမႅၼ်ႈၸွမ်းၼႃႈၵၢၼ်ပိူၼ်ႈႁႃႉၼႆ ႁဝ်းၶႃႈတေႁႂ်ႈၸိၼ်းသႄႈၸွႆႈလၢတ်ႈ ၸွႆႈသပ်းလႅင်း လွင်ႈမၢႆၽူင်း ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉလႆႈပွင်ႇ လွင်ႈဝႃႈ မၢႆၽူင်းၼႆႉ မၼ်းမီးႁႅင်းၸိူင်ႉႁိုဝ်ၼႆၶႃႈၼေႃႈ။ မၼ်းမီးႁႅင်းၸိူင်ႉႁိုဝ် မၼ်းမိူၼ်ၼင်ႇ ၵူၼ်းၵႂႃႇၺွပ်းပႃၼႂ်းၼမ်ႉပၢင်ႇလၢႆႇၶႃႈၼေႃႈ။ ၵူၼ်းၵႂႃႇၺွပ်းပႃၼႂ်းၼမ်ႉပၢင်ႇလၢႆႇ ပေႃးၶႂ်ႈလႆႈပႃလူင်ၼႆၵေႃႈ ၼႅင်ႈမၼ်းၵေႃႈလူဝ်ႇၽိုၼ်ယႂ်ႇ ဝဵတ်းမၼ်းၵေႃႈလူဝ်ႇယႂ်ႇ ၸွင်ႇၸႂ်ႈၶႃႈ။ ပေႃးဝႃႈဝဵတ်းမၼ်းဢမ်ႇယႂ်ႇ ပေႃးၼႅင်ႈမၼ်းဢမ်ႇယႂ်ႇ ပေႃးပႃလူင်မႃးၽႃႇၼႆ ၼႅင်ႈဢွၼ်ႇၼႆၵေႃႈ ၶၢတ်ႇၵႂႃႇယဝ်ႉ။ ပေႃးပဵၼ်ဝဵတ်းဢၼ်လဵၵ်ႉၵေႃႈ ဝဵတ်းမၼ်းၵေႃႈ ဝဵတ်းလႆႈတူဝ်ယႂ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၵႂႃႇၼႂ်းၼမ်ႉပၢင်ႇလၢႆႇ ႁဝ်းတေၵႂႃႇၺွပ်းပႃတူဝ်ယႂ်ႇယႂ်ႇၼႆၶႃႈ ႁဝ်းၵေႃႈလူဝ်ႇၸႂ်ႉၶေႃဝဵတ်းႁဝ်းယႂ်ႇယႂ်ႇ ၸိူၵ်ႈဝဵတ်းႁဝ်းယႂ်ႇယႂ်ႇ ဢမ်ႇၼၼ်ၵေႃႈ ပေႃးပဵၼ်ၼႅင်ႈၼႆၵေႃႈ ႁႂ်ႈပဵၼ်ၼႅင်ႈၽိုၼ်ယႂ်ႇယႂ်ႇ ပေႃးပဵၼ်သႆးၼႆၵေႃႈ သႆးၽိုၼ်ယႂ်ႇယႂ်ႇ ၼေႃႈ။ မၼ်းမိူၼ်ၼၼ်ၶႃႈ ဢထိပ်ႉပႄႇမၼ်းၶႃႈၼေႃႈ။ ပေႃးဝႃႈၵူၼ်းၸႂ်ႉမၢႆၽူင်းၼႆၵေႃႈ ပေႃးဝႃႈႁႃၸဝ်ႉၵိၼ်ၶမ်ႈ ယၢမ်ႈမီးငိုၼ်း 10,000 10,000 10,000 ဢမ်ႇၼၼ် 5-6 မိုၼ်ႇ ဢမ်ႇၼၼ် 4-5 သႅၼ် ၸိူဝ်းၼႆႉၵေႃႈ ၸႂ်ႉၸိူင်ႉႁိုဝ် ၸိူင်ႉႁိုဝ်ၼႆ ႁႂ်ႈမႅၼ်ႈၸွမ်းသၽႃႇဝ ၽိင်ႈပဵၼ်ႁဝ်းၶႃႈၼၼ်ႉၼေႃႈ။ ႁႂ်ႈမၼ်းမႅၼ်ႈၸွမ်းၼင်ႇၵၼ်တေႃႇၶႃႈၼေႃႈ။ ႁႂ်ႈမၼ်းမႅၼ်ႈၸွမ်းၼင်ႇ ဢၼ်ၽဝႁဝ်းၶႃႈၼၼ်ႉၼေႃႈ။ ပေႃးဝႃႈၵူၼ်းမီးလူင်လူင်ယဝ်ႉၼႆသမ်ႉ ၶဝ်လူဝ်ႇၸႂ်ႉဢၼ်ႁႅင်းယႂ်ႇယႂ်ႇ မၼ်းၸိူင်ႉႁိုဝ်ၽွင်ႈၼႆၼႃႇ တူဝ်လႂ်ၽွင်ႈ မီးၸိူဝ်းလႂ်ၽွင်ႈၼႆသမ်ႉ ႁဝ်းၶႃႈတေထၢမ် ၸိၼ်းသႄႈတေလၢတ်ႈၼႃႇ။ ဢၼ်လွင်ႈဝႃႈႁႅင်းတူဝ်ၼပ်ႉၼႆႉ ၵူၼ်းႁဵတ်းၵၢၼ်မဵဝ်းလႂ် ၸႂ်ႉၸိူင်ႉႁိုဝ် ၵူၼ်းႁဵတ်းၵၢၼ်ၸိူဝ်းလႂ် ၸႂ်ႉၸိူင်ႉႁိုဝ် ႁဵတ်းၵၢၼ်မဵဝ်းလႂ် ႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်တႃငၢၼ်း ဢၼ်ႁဝ်းႁဵတ်းသၢင်ႈယူႇၼၼ်ႉ မၢႆၽူင်းႁဝ်းၼၼ်ႉ ၸင်ႇၵွႆႈပၼ်ဢၵျူဝ်းႁဝ်း။ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈပီႈၼွင်ႉၶဝ် ပွင်ႇလႅင်းလီလီလႄႈ မိူဝ်ႈၼႆႉၵေႃႈ တေလႆႈထွမ်ႇၸိၼ်းသႄႈလၢတ်ႈလွင်ႈတူဝ်ၼပ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၼွၵ်ႈသေၼၼ်ႉၵေႃႈ ၵူၼ်းဢၼ်ဢမ်ႇလိူၵ်ႈၵၢၼ် ဢမ်ႇလိူၵ်ႈငၢၼ်း ႁဵတ်းၵႂႃႇၵူႈမဵဝ်း ဢဝ်တေႃႇဝႃႈၼေႃႈ ႁဵတ်းသိုဝ်ႈၼႃႈတၼ်းတႃ ၵိၼ်ၸၢင်ႈၵေႃႈလႆႈ ႁဵတ်းၵၢၼ်ဢၼ်ႁပ်ႉၸၢင်ႈၵေႃႈလႆႈ ႁဵတ်းၵၢၼ်ႁပ်ႉမဝ်ၵေႃႈလႆႈ ဢမ်ႇၼၼ်ၵေႃႈ ႁႃငိုၼ်းႁင်းၵူၺ်းၵေႃႈလႆႈ ၵႃႉၶၢႆၵေႃႈလႆႈ ႁႂ်ႈမၼ်းလႆႈၵူႈလွင်ႈၵူႈတၢင်း ႁႂ်ႈမၼ်းလႆႈၵူႈမဵဝ်းၸိူင်ႉၼၼ်ၼႃႇ။ မၢႆၽူင်းၸိူဝ်းၼၼ်ႉသမ်ႉ ၸႂ်ႉၸိူဝ်းလႂ်ၼေႃႈ ႁဝ်းၶႃႈတေလၢတ်ႈ လွင်ႈတူဝ်ၼပ်ႉ လွင်ႈမၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ်ထွမ်ႇၼႃႇ ဝၢႆးလင်ၸိၼ်းသႄႈလၢတ်ႈ ဢၼ်လၢႆးၵၢၼ်ၸိၼ်းသႄႈယဝ်ႉၶႃႈၼေႃႈ။ မိူဝ်ႈဝႃးၵေႃႈ ႁဝ်းၶႃႈလႆႈဢုပ်ႇၵႂႃႇ ဢၼ်လွင်ႈတွင်ႈထၢမ်ၵႂႃႇၸိၼ်းသႄႈ ၵႂၢမ်းထၢမ်ၶေႃႈထီႉၼိုင်ႈ ႁႂ်ႈၵူၼ်းႁဝ်းမီးတၢင်းၵျေႃႇသိူဝ်းၸႂ် ဢၼ်ဝႃႈၼၼ်ႉ ၸဝ်ႈပေႃႈမႄႈပီႈၼွင်ႉၶဝ်ၵေႃႈ လႆႈထွမ်ႇၵႂၢမ်းတွပ်ႇမၼ်းၵႂႃႇယဝ်ႉၶႃႈၼေႃႈ။ ၵႂၢမ်းတွပ်ႇမၼ်းၵေႃႈ မီးယူႇပႅတ်ႇၶေႃႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ မိူဝ်ႈၼႆႉ တေသိုပ်ႇထၢမ်ထႅင်ႈ ဢၼ်ၵိုတ်းမိူဝ်ႈဝႃး ၵႂၢမ်းထၢမ်မိူဝ်ႈဝႃး ၶေႃႈထီႉသွင်ၼႆႉဝႃႈ မီးမဵဝ်းသင်ၽွင်ႈ တီႈၵူၼ်းႁဝ်းတွင်းၵိုမ်း ဢမ်ႇလီလိုမ်းလႃးလႃး ဢၼ်ၼၼ်ႉ ၶေႃႈၼိုင်ႈၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသွင် ၼႂ်းဝၼ်းမိူဝ်ႈၼႆႉ မဵဝ်းလီလီ ၼႂ်းၸၢတ်ႈပၢၼ်ၵူၼ်းႁဝ်းၼၼ်ႉ ဢမ်ႇသိုဝ်ႉၶၢႆလႄႈ လႆႈမႃးၼၼ်ႉ မီးမဵဝ်းလႂ်ၽွင်ႈ မီးမဵဝ်းသင်ၽွင်ႈ ဢၼ်ၼႆႉၼႆႉ ပဵၼ်ၶေႃႈထီႉသွင် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ႁဝ်းၶႃႈတေထၢမ်ၸိၼ်းသႄႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼွၵ်ႈသေၼၼ်ႉၵေႃႈ ႁဝ်းၶႃႈ ယၢမ်ႈဢၼ်ယၢမ်ႈႁူႉယၢမ်ႈယိၼ်းၵၼ်ယူႇ ၵူႈဝၼ်းၵူႈဝၼ်းၵေႃႈ မိူၼ်ၼင်ႇ 10 ၶေႃႈၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇ 10 ၶေႃႈဝႃႈ ႁဝ်းၶႃႈတေထၢမ်ဝႃႈ ၶေႃႈထီႉၼိုင်ႈၶႃႈၼေႃႈ။ ၶေႃႈထီႉၼိုင်ႈၼႆႉ တေထၢမ်ဝႃႈ မိူဝ်ႈၽုၵ်ႈၼႆႉ ၵူၼ်းၵိူတ်ႇပီတူဝ်သတ်းဢီႈသင် လႄႈ တူဝ်သတ်းဢီႈသင်ၼႃႇ။ မိူၼ်ၼင်ႇ ၵူၼ်းၵိူတ်ႇတူဝ်သတ်းပၢင်တၢႆး လႄႈ ၵူၼ်းၵိူတ်ႇတူဝ်သတ်းၸၢင်ႉႁႃႉ၊ ၵူၼ်းၵိူတ်ႇတူဝ်သတ်းပႄႉ၊ ၵူၼ်းၵိူတ်ႇတူဝ်သတ်းပီၵႆႇ၊ ၵူၼ်းၵိူတ်ႇတူဝ်သတ်းပီၼၵႃး၊ ၵူၼ်းၵိူတ်ႇတူဝ်သတ်းပီငိူၵ်ႈ ပီမႃ ပီလိင်း ၸိူဝ်းၼၼ်ႉၵၼ်ၼႃႇ။ ၶႃႈတေၶႃႈဢမ်ႇမေႃၼပ်ႉၼႃႇ၊ ၸိၼ်ႇသႄႇၵေႃႈဢမ်ႇမေႃၼပ်ႉ၊ ၶႃႈဢမ်ႇမေႃၼပ်ႉၶႃႈ တူဝ်ၼပ်ႉတူဝ်သတ်းၸိူဝ်းၼၼ်ႉလႆႈၼႃႇ။ ပေႃးထၢမ်ၶႃႈတႄႉ ဢမ်ႇႁူႉဝႃႈမဵဝ်းလႂ်လႃႇၼႃႇ၊ ထၢမ်ၸိၼ်ႇသႄႇၵေႃႈၼႃႇ။ ၵူၺ်းၵႃႈ ႁဝ်းၶႃႈပႂ်ႉထွမ်ႇၸွမ်းၵၼ်ဝႃႈ တူဝ်ၼပ်ႉတူဝ်သတ်း ၸိူဝ်းလႂ် လႄႈ ၸိူဝ်းလႂ် တီႈဢမ်ႇမႅၼ်ႈၵၼ်။ မၼ်းတေမီး ၵူၼ်းႁဝ်းၼႆႉ ၵိူတ်ႇမိူၼ်ၼင်ႇ ႁဝ်းၶႃႈၵိူတ်ႇၺႃးပီပၢင်တၢႆးၼႆၼေႃႈ၊ ထႅင်ႈၵေႃႉၵိူတ်ႇၺႃးပီၵႆႇၼႆလႄႈ ၸွင်ႇၶဝ်မႅၼ်ႈၵၼ်ၼႃႇ။ ပေႃးဝႃႈဢမ်ႇမႅၼ်ႈၵၼ်ၼႆ ၶဝ်တေလႆႈသတိၼႂ်းဝၼ်းၼၼ်ႉၶႃႈၼေႃႈ။ ႁဝ်းၶႃႈၵိူတ်ႇပီပႄႉ ဢမ်ႇၼၼ်ၵေႃႈ ၵိူတ်ႇပီလိင်း၊ ဢမ်ႇၼၼ်ၵေႃႈ ၵိူတ်ႇပီမူ၊ ဢမ်ႇၼၼ်ၵေႃႈ ၵိူတ်ႇပီမူ ပီၸၢင်ႉ ပီမႃ မီးပဵၼ် 12 တူဝ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၼၼ်ႉ ပီလႂ်လႄႈ တင်းပီလႂ် ဢၼ်တေဢမ်ႇမႅၼ်ႈၵၼ် တေလႆႈသတိ ၼႂ်းဝၼ်းမိူဝ်ႈၽုၵ်ႈၼႆႉၼႆ ပေႃႈမႄႈပီႈၼွင်ႉၶဝ် ပႂ်ႉထွမ်ႇတူၺ်းၶႃႈၼေႃႈ။ ဢၼ်ၼႆႉ ၶဝ်ၶႃႈထၢမ်ပၼ်ၵူႈဝၼ်း ၵွပ်ႈပိူဝ်ႈပဵၼ်ၶေႃႈၵႂၢမ်းမႂ်ႇ ပဵၼ်ဝေႃးႁႃႇရမႂ်ႇမႂ်ႇလႄႈ ႁဝ်းၶႃႈၵေႃႈ ဢမ်ႇယၢမ်ႈလၢတ်ႈ ႁဝ်းၶႃႈၵေႃႈ ဢမ်ႇယၢမ်ႈလႆႈႁူႉ။ မၼ်းပဵၼ်လၢႆးၵၢၼ်ၸိၼ်းသႄႇၶဝ် ၸိၼ်းသႄႇၶဝ် တူၺ်းလၢႆးၵၢၼ် ပေႇတၢင်ႇၵႃႇလႁထၢတ်ႈ ႁူင်ၸုၺ်ႉၸိၼ်းသႄႇၼႃႇ။ ဢၼ်ၼႂ်းတႆးႁဝ်းတႄႉ မီးယူႇ ၸဝ်ႈၵၢင်းသိူဝ်ႁဵတ်းဝႆႉၵူႈပွၵ်ႈၼၼ်ႉမီးယူႇ တႄႇဝႃႈ ၽႂ်ၵေႃႈဢမ်ႇဢဝ်မႃးၸႂ်ႉ ႁႂ်ႈပေႃးၽႄႈၽႄႈတိူၼ်းတိူၼ်းၶႃႈၼေႃႈ။ မိူၼ်ၼင်ႇ ၵူၼ်းၵိူတ်ႇပီၼႆႉပဵၼ်ၼႆ ၵူၼ်းၵိူတ်ႇပီၼႆႉပဵၼ်ၼႆၼႆ မီးဝႆႉၼႂ်းၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ဢၼ်ဝႃႈၼၼ်ႉ မိူဝ်ႈပူၼ်ႉမႃး 400 ပီ မိူဝ်ႈပူၼ်ႉမႃး 400 ပီ ပၢႆပၢႆၼၼ်ႉ ၸဝ်ႈၵၢင်းသိူဝ်ၶဝ်ၵေႃႈ ၸႂ်ႉယၢမ်ႈတႅမ်ႈဝႆႉယူႇ။ ၵူၺ်းၵႃႈ မီးဝႆႉၼႂ်းပိုၼ်းၸိူင်ႉၼၼ်ၵူၺ်းၼႃႇၼေႃႈ။ ဢမ်ႇမီးၽႂ်ဢဝ်မႃး တေႃႉတႆႇၶႆႈၼႄၵၼ်ႁႅဝ်း သမ်ႉ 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 မိူၼ်ၸိူင်ႉၸိၼ်းသႄႇၵေႃႉတူဝ်လဵဝ်ၼႆႉၶႃႈၼႃႇ။ ၸိၼ်းသႄႇၵေႃႉတူဝ်လဵဝ်ၼႆႉ သမ်ႉဢွၵ်ႇၵူႈဝၼ်း လၢတ်ႈၵူႈဝၼ်း။ ပေႃးၸိူင်ႉၼႆတႄႉ လီၶႃႈၼႃႇ မၼ်းလီတႄႉတႄႉၶႃႈ။ မိူဝ်ႈၶႃႈယူႇၵျွင်း မိူဝ်ႈပဵၼ်ၸဝ်ႈသၢင်ႇၼႆႉ ပိူၼ်ႈဝႃႈ သွၼ်လိၵ်ႈၼႆႉ မၼ်းမီးသီႇမဵဝ်းၶႃႈၼႃႇ။ သွၼ်လိၵ်ႈၼႆႉ တူၺ်းၼမ်ၼမ်ၵေႃႈမေႃၶႃႈ၊ ထွမ်ႇၼမ်ၼမ်ၼႆႉၵေႃႈမေႃၶႃႈ၊ ႁၼ်ၼမ်ၼမ် ဢၼ်ၼႆႉၵေႃႈမေႃၶႃႈ၊ တႅမ်ႈၼမ်ၼမ် ဢၼ်ၼႆႉၵေႃႈမေႃၶႃႈၼေႃႈ။ မီးသီႇမဵဝ်းဝႆႉၶႃႈ လၢႆးသွၼ်လိၵ်ႈ။ လၢႆးသွၼ်လိၵ်ႈၼႆႉ တူၺ်းၵူႈဝၼ်း ၵူႈဝၼ်း ၵူႈဝၼ်း တူၺ်းႁဵတ်းၼႆၵေႃႈ တွင်းၵႂႃႇၶႃႈ ဝၢႆးမႃး။ ဢမ်ႇၼၼ်ၵေႃႈ ဝႃႈတိၵ်းတိၵ်း ဝႃႈတိၵ်းတိၵ်း ဝႃႈၵူႈဝၼ်း ၵူႈဝၼ်း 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 ဝႃႈတိၵ်းတိၵ်း ဝႃႈတိၵ်းၵေႃႈ တွင်းၵႂႃႇၶႃႈၼေႃႈ။ ဢမ်ႇၼၼ်ၵေႃႈ တႅမ်ႈတိၵ်းၶႃႈ တႅမ်ႈ တႅမ်ႈၵူႈဝၼ်း ၵူႈဝၼ်း တႅမ်ႈၵူႈဝၼ်း တႅမ်ႈသမ်ႉ တႅမ်ႈသမ်ႉသမ်ႉ တႅမ်ႈသမ်ႉသမ်ႉ ပေႃးၼမ်မႃးၵေႃႈ တွင်းၵႂႃႇၼေႃႈ။ ဢမ်ႇၼၼ်ၵေႃႈ ထွမ်ႇ ထွမ်ႇၵူႈဝၼ်း ၵူႈဝၼ်း ၵူႈဝၼ်းၼႃႇ ထွမ်ႇတိၵ်းတိၵ်းၼႃႇ မီးသီႇမဵဝ်းၶႃႈ။ ဢၼ်ၼၼ်ႉ ၵႂၢမ်းပႃႇလိလႄႈဝႃႈ သုၸိပုရိ ၼႆႉ မီးသီႇၶေႃႈၼႆၶႃႈၼႃႇ။ ထွမ်ႇၼမ်ၼမ် တူၺ်းၼမ်ၼမ် တႅမ်ႈၼမ်ၼမ် ဝႃႈၼမ်ၼမ် တူၺ်းတိၵ်းတိၵ်းၼႃႇ တူၺ်းတိၵ်းတိၵ်း တူၺ်း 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 ႁဵတ်းၼႆ တူၺ်းမိူၼ်ၸိူင်ႉ တူၺ်းလၢႆးၵၢၼ်ၸိၼ်းသႄႇၼႆႉ။ ပေႃးႁိုင်မႃးၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ၵျႃႉၵူႈၵေႃႉ ႁူႉၵူႈၵေႃႉ လႅတ်းၵူႈၵေႃႉၶႃႈ။ ပေႃးဝႃႈလႅတ်းယဝ်ႉၼႆၼႆႉ ပေႃးႁူႉဝႆႉၼႂ်းၸႂ်ဝႃႈ သူၵိူတ်ႇပီသင်ဢႃႈ ၼႃႇ ထၢမ်ပိူၼ်ႈ ပေႃးႁၼ်ၼႃႈပိူၼ်ႈၵေႃႈ ႁဝ်းၵိူတ်ႇပီၵႆႇဢိူဝ်ႈ၊ ဢမ်ႇၼၼ်ၵေႃႈ ႁဝ်းၵိူတ်ႇပီပၢင်တၢႆးဢိူဝ်ႈ၊ ဢမ်ႇၼၼ်ၵေႃႈ ႁဝ်းၵိူတ်ႇပီသိူဝ် ဢမ်ႇၼၼ်ၵေႃႈ ၵိူတ်ႇပီမႃႉဢိူဝ်ႈ၊ ဢမ်ႇၼၼ်ၵေႃႈ ၵိူတ်ႇပီၼၵႃးဢိူဝ်ႈ ပီငိူၵ်ႈဢိူဝ်ႈ ၼႃႇ။ ပေႃးႁဝ်းႁူႉဝႃႈ ၶဝ်ၵိူတ်ႇပီၼႆႉလူင်ၼႆ ဝၼ်းတီႈႁဝ်းတေဢမ်ႇမႅၼ်ႈၵၼ်ၼၼ်ႉ ႁဝ်းၵေႃႈယုၵ်ႉ ႁဝ်းၵေႃႈဝဵၼ်ႉႁႅင်းၼႃႇ ဝဵၼ်ႉတႃႇတေၵႂႃႇဢုပ်ႇမၼ်း ၵႂႃႇတိုင်ပၢင်မၼ်း ၵႂႃႇလၢတ်ႈတေႃႇမၼ်းႁႂ်ႈၼႆၶႃႈၼေႃႈ။ ပေႃးႁဝ်းလႆႈႁူႉဝႆႉၼႆ ႁဝ်းတေလႆႈသတိ။ သင်ဝႃႈႁဝ်းဢမ်ႇႁူႉဝႆႉၼႆၵေႃႈ မၢင်ပွၵ်ႈၵေႃႈ ပီႈၼွင်ႉၵၼ်ၵေႃႈ ၸၢင်ႈၽိတ်းၵၼ်၊ ၽူဝ်မေးၵၼ်ၵေႃႈ ၸၢင်ႈၽိတ်းၵၼ်ၼႃႇ။ ၵူၼ်းႁိူၼ်းလဵဝ်ၵၼ်ၵေႃႈ လၢတ်ႈၵႂၢမ်းဢမ်ႇမႅၼ်ႈၵၼ်ၵေႃႈမီး ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈႁူႉဝႆႉ။ ပေႃးႁဝ်းႁူႉဝႆႉၼႃႇ ဝၼ်းၼၼ်ႉ တီႈဝၼ်းတေဢမ်ႇမႅၼ်ႈၵၼ် ႁဝ်းၵေႃႈယိူၼ်ႉႁႄ ဢမ်ႇလၢတ်ႈသင်၊ ထႅင်ႈဝၼ်းပူၼ်ႉၵႂႃႇ ႁဝ်းၸင်ႇၵွႆႈလၢတ်ႈၼႃႇ။ ဢၼ်ၼႆႉ ၸင်ႇဝႃႈထၢမ်ၵူႈဝၼ်းၶႃႈ ပဵၼ်ၶေႃႈထီႉၼိုင်ႈၵမ်းလဵဝ်ၶႃႈ။ တူဝ်သတ်းဢီႈသင် ဢၼ်တူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၼႆႉၼႆ ႁဝ်းၶႃႈထၢမ်ပဵၼ်ၶေႃႈထီႉၼိုင်ႈၵမ်းလဵဝ်ၶႃႈၼႆႉ။ ၵမ်းၼႆႉႁမ်ႉ မိူဝ်ႈၽုၵ်ႈၼႆႉ ပဵၼ်ထၢတ်ႈဢီႈသင်ၼႆၶႃႈၼေႃႈ။ ၼၼ်ႉၵေႃႈ ႁဝ်းထၢမ်ပၼ်ၵူႈဝၼ်းၼႃႇ ႁဝ်းၶႃႈၶႂ်ႈႁူႉဝႃႈ ပဵၼ်ထၢတ်ႈသင်။ ပေႃးႁဝ်းလႆႈႁူႉၼႆၵေႃႈ ႁဝ်းၶႃႈတေပဵၼ်တၢင်းႁူႉၵႂႃႇၼေႃႈ။ ပေႃးၶႂ်ႈႁူႉၼမ်ၼမ်တႄႉ လူဝ်ႇထွမ်ႇၸိၼ်းသႄႇလၢတ်ႈၶႃႈၼႃႇ။ ထွမ်ႇမၼ်းလၢတ်ႈ ထွမ်ႇမၼ်းလၢတ်ႈ ထွမ်ႇၶႅမ်ႉၶႅမ်ႉ ထွမ်ႇလီလီ။ ပေႃးထွမ်ႇၼမ်ၼမ်တႄႉၵေႃႈ ႁူႉၼမ်လိူဝ်ၶႃႈၼႃႇ ႁူႉၼမ်လိူဝ်ၶႃႈ။ သူၸဝ်ႈတေႁူႉၼမ်လိူဝ်ၶႃႈ ပေႃးသူၸဝ်ႈထွမ်ႇၵူႈဝၼ်းၵူႈဝၼ်းၼႃႇၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉ ႁဝ်းထၢမ်ဝႃႈ ၵူၼ်းဢၼ်ထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းဢၼ်တီႈဢမ်ႇပေႃးယူႇလီ ဢမ်ႇပေႃးမီးႁႅင်း ၵိၼ်ၶဝ်ႈၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ ႁႂ်ႈၶဝ်လႆႈမီးထၢတ်ႈၸႂ်ၵႅၼ်ႇၶႅင် ႁႅင်းၸႂ်တူဝ်းတွၼ်း ႁႂ်ႈၶဝ်ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ၼွၼ်းလပ်းလီၼၼ်ႉ ႁဝ်းၶႃႈတေလၢတ်ႈဝႃႈ လူဝ်ႇသႂ်ႇသိူဝ်ႈဢီႈသင် ၼႂ်းဝၼ်းမိူဝ်ႈၼႆႉၼႆ သမ်ႉလၢတ်ႈပၼ်ၵူႈဝၼ်းၶႃႈၼႆႉ လူဝ်ႇသႂ်ႇသိူဝ်ႈသီၼႆႉၶႃႈဢေႃႈ သီၼႆႉၶႃႈဢေႃႈၼႆၼႃႇ။ သိူဝ်ႈၵူၼ်းၼႆႉမီးၼမ်ၼႃႇလူး သီလမ် သီလႅင် သီၶွင်ႇ သီၵမ်ႇ သီ မီးၵူႈမဵဝ်းမဵဝ်းၼႃႇ သႂ်ႇၸွမ်း ဢၼ်တီႈသႂ်ႇလၢတ်ႈၼၼ်ႉ ၵူၼ်းၵေႃႉၼၼ်ႉတေမီးႁႅင်းၸႂ် ပေႃးၸႂ်တူၵ်းၼႆၵေႃႈ တေမီးႁႅင်းၸႂ်ၶိုၼ်ႈမႃး ပေႃးဢမ်ႇယူႇလီ ၼွၼ်းလပ်းၵိၼ်ဝၢၼ်ၼႆၵေႃႈ တေယူႇလီၵိၼ်ဝၢၼ် ၼွၼ်းၵိၼ်ဝၢၼ်ၶိုၼ်ႈမႃး ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၼႂ်းၶေႃႈထီႉသၢမ်။ ၵမ်းၼႆႉ ၼႂ်းၶေႃႈထီႉသီႇၼႆႉသမ်ႉ သင်ၶႂ်ႈႁႂ်ႈၽီသၢင်သတ်းၵူၼ်းတင်းလၢႆ ႁႂ်ႈပိူၼ်ႈႁၵ်ႉ ပိူၼ်ႈမီးမဵတ်ႉတႃႇတီႈႁဝ်းၼႆႉ လူဝ်ႇသႂ်ႇသိူဝ်ႈသီသင်ၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၼႆ ႁဝ်းၶႃႈလၢတ်ႈမိူဝ်ႈၼႆႉ တႃႇၸႂ်ႉမိူဝ်ႈၽုၵ်ႈ လၢတ်ႈမိူဝ်ႈၼႆႉ တႃႇၸႂ်ႉမိူဝ်ႈၽုၵ်ႈ ႁဵတ်းၼႆ ၵူႈဝၼ်းၵူႈဝၼ်း ၵေႃႈၶႃႈဝႃႈ ပဵၼ်လွင်ႈလီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်ၼႃႇ။ ပဵၼ်လွင်ႈလီတႄႉတႄႉၶႃႈ။ ပေႃးဝႃႈႁဝ်းၶႃႈလၢတ်ႈမိူဝ်ႈၼႆႉ တႃႇၸႂ်ႉမိူဝ်ႈၽုၵ်ႈၶႃႈၼေႃႈ။ သင်ဝႃႈႁဝ်းၶႃႈလၢတ်ႈမိူဝ်ႈၽုၵ်ႈႁေ ဢဝ်ၸႂ်ႉမိူဝ်ႈၽုၵ်ႈၼႆတႄႉ ပိူၼ်ႈဝႃႈ ဢမ်ႇမႅၼ်ႈၶႃႈ။ ၼၼ်ႉတႄႉ မၼ်းဢမ်ႇတၼ်းလႆႈသတိၶႃႈလူးၼေႃႈ၊ ဢမ်ႇတၼ်းလႆႈႁၢင်ႈႁႅၼ်းဝႆႉၶႃႈၼႃႇၼေႃႈ၊ ဢမ်ႇတၼ်းလႆႈႁၢင်ႈႁႅၼ်းသင်ၼႃႇ။ ပိူၼ်ႈဝႃႈ ၶွၼ်ႉ မႆႉၼႃးၸမ်ႈၵေႃႈ ၶွၼ်ႉတွၵ်ႇ ၶွၼ်ႉၸွၵ်း တူပ်ႇတၵ်းတၵ်းၼႆလႄႈ မၼ်းဢမ်ႇတၼ်းလႆႈဝႃႈၼၼ်ၼႃႇ။ ပေႃးလၢတ်ႈႁေလႆႈ လၢတ်ႈမိူဝ်ႈၼႆႉ ႁဵတ်းမိူဝ်ႈၼႆႉၼႆတႄႉ ၽႂ်ၵေႃႈတေဢမ်ႇဝႃႈ ဢမ်ႇၵျႃႉၶႃႈၼႃႇ ဢမ်ႇၵျႃႉ။ ပေႃးဝႃႈလၢတ်ႈမိူဝ်ႈၼႆႉ တႃႇၸႂ်ႉမိူဝ်ႈၽုၵ်ႈၼႆတႄႉ ၶႃႈတႄႉ ၶႃႈဝႃႈၵျႃႉ ၶႃႈဝႃႈလီ ၶႃႈဝႃႈၶႅမ်ႉ။ ၵွပ်ႈပိူဝ်ႈဝႃႈ ႁဝ်းလႆႈႁၢင်ႈႁႅၼ်းဝႆႉမိူဝ်ႈၼႆႉ ၶမ်ႈၼႆႉ ႁဝ်းသၵ်ႉဝႆႉသိူဝ်ႈႁေ ႁဝ်းၵေႃႈလိတ်ႉဝႆႉႁေ တႃႇတေသႂ်ႇမိူဝ်ႈၽုၵ်ႈၼၼ်ႉ ႁဝ်းလႆႈႁၢင်ႈႁႅၼ်းဝႆႉၶႃႈၼႃႇ။ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇႁႃငိုၼ်းဢေႈ၊ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇလၢတ်ႈၵႂၢမ်းဢေႈ၊ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇတၢင်းၼႆႉတၢင်းၼႆႉဢေႈ၊ ႁဝ်းတေသႂ်ႇသိူဝ်ႈသီသင် ႁႂ်ႈမီးမဵတ်ႉတႃႇ၊ သႂ်ႇသိူဝ်ႈသီသင် ႁႂ်ႈၵႃႉၶၢႆလီ၊ သႂ်ႇသိူဝ်ႈသီသင် ႁႂ်ႈမီးလၢပ်ႈၼႆ ႁဝ်းၶႃႈလႆႈလွႆးသိူဝ်ႈဝႆႉၶမ်ႈၼႆႉ လိတ်ႉသိူဝ်ႈဝႆႉၶႅမ်ႉၶႅမ်ႉ ၼမ်ႉႁွမ်မၼ်းၽွၵ်ႈဝႆႉႁေ လိတ်ႉဝႆႉႁေ။ ပေႃးမိူဝ်ႈၽုၵ်ႈႁဝ်းၵေႃႈ မိူင်းလႅင်းမႃးၵေႃႈ ဢၢပ်ႇၼမ်ႉႁေ ဝီႁူဝ်ႁေ ႁဵတ်းႁၢင်ႈႁဵတ်းၽၢင်ႁေ ႁဝ်းၵေႃႈၼုင်ႈသိူဝ်ႈ တၢင်းဢၼ်ႁဝ်းလိတ်ႉဝႆႉ တၢင်းဢၼ်ႁဝ်းၵဵပ်းဝႆႉ မိူဝ်ႈၵၢင်ၶိုၼ်းႁေ ႁဝ်းၵေႃႈၵႂႃႇ ႁဝ်းၵေႃႈမၼ်ႈၸႂ်ဢႃႈၶႃႈၼႆႉ၊ ႁဝ်းၶႃႈမၼ်ႈဢူၵ်းမၼ်ႈၸႂ်ဢႃႈ။ ၵႂၢမ်းတႆးႁဝ်းဝႃႈ ႁိုဝ် မၼ်ႈဢူၵ်းမၼ်ႈၸႂ်ၼႆႉ မၼ်ႈၸႂ်ၼၼ်ႉၼႃႇၼေႃႈ၊ ၵႂၢမ်းတႆးႁဝ်းဝႃႈ ၵႂၢမ်းမႂ်ႇမႂ်ႇၼႆႉ ၵႂၢမ်းတႆးႁဝ်းမၼ်ႈၸႂ်ၼၼ်ႉၼႃႇ။ ပေႃးပၵ်းလၵ်းၼႆႉ ပေႃးမၼ်ႈဢဝ် ပိူၼ်ႈဝႃႈမၼ်ႈဢဝ်ၼႆလူး၊ ဢၼ်ၼၼ်ႉၵေႃႈ လၵ်းမၼ်ႈၼႃႇ။ ၸႂ်ၵေႃႈ ႁဝ်းၵေႃႈ ပေႃးမၼ်ႈၸႂ်ၼႆၵေႃႈ မၼ်ႈတူဝ်မၼ်ႈၸႂ်ၼၼ်ႉၼႃႇၼေႃႈ။ ဢဝ်ဝႃႈၼႆႉ ၵႂၢမ်းမႂ်ႇၵေႃႈ ၸႂ်ႉၼႆႉၼေႃႈ၊ ပွင်ႇၶႂ်ႈ မၼ်ႈဢူၵ်းမၼ်ႈၸႂ် မၼ်ႈတူဝ်မၼ်ႈၸႂ်ၼေႃႈ၊ မၼ်ႈတူဝ်မၼ်ႈၸႂ်ၶႃႈ။ ဢေႃႈၶႃႈ ၼၼ်ႉၼႃႇ ပေႃးႁဝ်းတေၵႂႃႇ ႁဝ်းတေၵႂႃႇႁႂ်ႈမဵတ်ႉတႃႇလီ ႁဝ်းၼုင်ႈသိူဝ်ႈသီသင် ႁဝ်းတေၵႂႃႇၵႃႉၶၢႆ ၵႂႃႇၵႃႉၵႂႃႇၶၢႆ ၵႂႃႇသိုဝ်ႉၵႂႃႇၶၢႆ ၵႂႃႇတၢင်းလႂ်ႁႂ်ႈမီးလၢပ်ႈ ႁႂ်ႈၵႃႉမျၢတ်ႈၶၢႆမၢၼ် ႁႂ်ႈမီးဢမျၢတ်ႈ တေသႂ်ႇသိူဝ်ႈသီသင်ၼႃႇ ဝၼ်းမိူဝ်ႈၽုၵ်ႈၼႆႉ။ ဢၼ်ၼႆႉၵေႃႈ ၸိၼ်းသႄႇလၢတ်ႈပၼ်ၵူႈဝၼ်းၼႃႇ။ ၶႃႈႁဝ်းယူႇတီႈၼႆႈ ၶွပ်ႈၶုၼ်းၸိၼ်းသႄႇတႄႉတႄႉၶႃႈ။ သူၸဝ်ႈၵေႃႈ ထၢတ်ႈတေလၵ်ႉၶွပ်ႈၶုၼ်းၼေႃႈ တႄႉဝႃႈ သူၸဝ်ႈ ဢမ်ႇလႆႈလၢတ်ႈတေႃႇၶူးမိူင်းလီၼႃႇၼေႃႈ။ ၶူးမိူင်းလီယိၼ်း ပီႈၼွင်ႉပဢူဝ်းၵေႃႉဝႃႈ ပဢူဝ်းၶႃႈ ၵေႃႈဝႃႈ ႁဝ်းဝၢၼ်ႈႁဝ်းၶႃႈၼႆႉ ပဢူဝ်းၼမ်ၼႃႇ ပွၵ်ႉႁဝ်းၶႃႈၼႆႉ ပဢူဝ်းၼမ်ၼႃႇၼေႃႈ။ မၼ်းၵေႃႈထူဝ်းမႃးဝႃႈ ၶူးမိူင်းလီ ၶႃႈယုၵ်ႉၽူင်းႁႂ်ႈတၢင်ႇႁူဝ်ၶႃႈဢေႃႈ ၼႆဝႃႈ ႁဵတ်းသင်လႃႇ ႁဵတ်းၼၼ်ၼႆ ၶႃႈၸူမ်းဝႃႈ ၸူမ်းဝႃႈ ၼႆဝႃႈ။ ၵွပ်ႈပိူဝ်ႈ ၶူးမိူင်းလီလၢတ်ႈလွင်ႈမၢႆၽူင်းၼႆႉ ၶႃႈၼႆႉဢမ်ႇႁူႉမဵဝ်းသေပွၵ်ႈ ၶႃႈၸႂ်ႉမႃး 5-6 ပီယဝ်ႉ ၶႃႈဢမ်ႇႁူႉၸၵ်းမဵဝ်းၼႆ။ ၶႃႈၼႆႉပဵၼ်ယေႃးၵႃႇၼႆႉ ၵမ်းမဵဝ်း ၵမ်းမဵဝ်း ၵမ်းၵႂႃႇသႄႉၶၢၼ်း ၵမ်းၵႂႃႇ တီႈပိူၼ်ႈယႃၼၼ်ႉ သႄႉၶၢၼ်းၼၼ်ႉၼႃႇ ပေႃႈၼွင်ႉ ၵႂႃႇသႄႉၶလိၼိၵ်ႉ သႄႉၶၢၼ်းၼၼ်ႉၼႃႇ ၵႂႃႇသႄႉၶၢၼ်း ၵမ်းၵမ်းၵႂႃႇယႃ ၵမ်းၵမ်းၵႂႃႇယႃ ၵမ်းၵမ်းပဵၼ်ယေႃးၵႃႇ။ ၵျွင်းဝႃႈ မၢႆၽူင်းၶႃႈၼႆႉ ဢမ်ႇလီၼေႃႈ ၼႆဝႃႈ။ ဢမ်ႇလီ ပေႃးမီးၸိူင်ႉၼၼ်တႄႉ ၶႃႈၵေႃႈၸူမ်းၼႃႇ ၶႃႈယုၵ်ႉၽူင်းၶႃႈၼႆႉ တၢင်ႇႁူဝ်ၶႃႈ သႃႇထု သႃႇထု ဝႃႈၸိူင်ႉၼၼ်ၼႃႇ။ ၸမ်မီးၸဝ်ႈသြႃႇပႃးၼႃႇ ၸဝ်ႈသြႃႇ ယူႇတီႈၼမ်ႉတူႈၶႃႈ တၵႃႇသိုဝ်ႉမႃးလူႇ 7007 703 ၶႃႈၼႃႇ မၢႆၽူင်းၸဝ်ႈသြႃႇၼၼ်ႉ ၸဝ်ႈသြႃႇၼင်ႈတြႃးဝႃႈ ဢလူဝ်း တၵႃႇ ၼင်ႈတြႃးၼႆႉၼႃႇ လႆႈၸႂ်ႉၸဝ်ႈသၢင်ႇမႃးဝိပ်ႇ ၸဝ်ႈသၢင်ႇမႃးယဵပ်ႇ မၼ်းၵူၼ်ႉၵူၼ်ႉၶိုၼ်ႈၶိုၼ်ႈ ႁဝ်းဝႃႈၼႃႇ ၵူႈပွၵ်ႈၼႆႉ ႁဝ်းၼင်ႈတြႃးၼႆႉ ႁဝ်းၼႆႉ ဝေႇတၼႃႇႁဝ်း ဢမ်ႇမီးၼမ်ၸိူင်ႉၼႆ ၼင်ႈတြႃးလႆႈပဵၼ်ၸူဝ်ႈမူင်း ႁဝ်းဢမ်ႇတွၼ်ႉလႆႈၸႂ်ႉၽႂ်မႃးယဵပ်ႇ တူဝ်လဵဝ်ၼႆႉၼႃႇ ဢမ်ႇလႆႈၼင်ႈၶႃႈ ၵုမ်ႇၸႂ်ႉၸဝ်ႈသၢင်ႇယဵပ်ႇ ၸဝ်ႈသၢင်ႇဝိပ်ႇၵေႃႈ ၵွပ်ႈပိူဝ်ႈ မၢႆၽူင်းၼႆႉ ပဵၼ်တႄႉႁႃႉ လုင်းသြႃႇဝႃႈၼႆ။ ဢေႃႈ ပဵၼ်ၸိူင်ႉၼၼ်ၶႃႈ ၸဝ်ႈသြႃႇႁဝ်း ၸွင်ႇၸဝ်ႈသြႃႇႁဝ်းပဵၼ်ၶႃႈၼႄႇ။ ပဵၼ်ၼၼ်ၼႆဝႃႈ ႁဵတ်းသင်ၸဝ်ႈသြႃႇႁဝ်း သမ်ႉသိုဝ်ႉၸိူင်ႉၼၼ်လႃႇ ႁဝ်းဢမ်ႇႁူႉၸၵ်းမဵဝ်းမၼ်း တၵႃႇသိုဝ်ႉမႃးလူႇႁဝ်း ႁဝ်းၵေႃႈၸႂ်ႉႁဵတ်းၼႆၵူၺ်း ၽူင်းၵေႃႈ တၵႃႇသိုဝ်ႉလူႇ ၼမ်ႉပၢတ်ႈၵေႃႈ တၵႃႇသိုဝ်ႉလူႇ ႁဝ်းၵေႃႈၸႂ်ႉႁဵတ်းၼႆ ၼႆဝႃႈ။ ၼႆၵေႃႈ ၸဝ်ႈသြႃႇႁဝ်းၶႃႈ ထူဝ်းမႃး လုၵ်ႉတီႈမိူင်းတႆး ထူဝ်းမႃးႁႃၶႃႈၼေႃႈ။ ပဵၼ်ဝႃႈ ဢၼ်ၼႆႉလႆႈပိူၼ်ႈၶွပ်ႈၶုၼ်းတီႈၶႃႈႁဝ်းၼႃႇၼေႃႈ။ ၸိၼ်းသႄႇၼႆႉၵေႃႈ သူၸဝ်ႈထူဝ်းၵႂႃႇၸူးလႆႈၶႃႈ မၼ်းၸႂ်လီယူႇၶႃႈၼႃႇ မၼ်းၸႂ်လီယူႇၶႃႈၼႃႇ မၼ်းပဵၼ်လုၵ်ႈဢွၼ်ႇ ႁႂ်ႈတၵ်ႉၵွင်ၸႂ်လီယူႇ။ သူၸဝ်ႈၵေႃႈ ၶွပ်ႈၶုၼ်းတီႈမၼ်းလႆႈဢႃႈၼႃႇ။ ပေႃးဝႃႈ ၸိၼ်းသႄႇ တီႈဢွၵ်ႇမႃးလၢတ်ႈပၼ်ၼႆႉ မိူဝ်ႈၼႆႉ ၶႃႈၵႂႃႇၵႃႉၼႆႉ ၶႃႈမျၢတ်ႈၼမ်ၼႃႇ ၶႃႈၵႃႉမျၢတ်ႈၶၢႆမၢၼ်ႈၼႃႇ ၶႃႈႁဵတ်းၸွမ်းၸိၼ်းသႄႇလၢတ်ႈၼၼ်ႉၼႃႇ။ ပေႃးဝၼ်းလႂ်လူဝ်ႇၼုင်ႈသိူဝ်ႈသီသင် ၵႃႈၵေႃႈ သိူဝ်ႈသီၼၼ်ႉ ႁႂ်ႈၵႂႃႇၵႃႉၵႂႃႇၶၢႆ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ႈၶႃႈ ၼၼ်ႉၼႃႇ။ ပေႃးၶႂ်ႈထူဝ်းမႃးၶွပ်ႈၶုၼ်းၸဝ်ႈၵေႃႈ မိူၼ်ၼင်ႇႁဝ်းပၼ်ႁႅင်းၸႂ်ပိူၼ်ႈၼႃႇ ပၼ်ႁႅင်းၸႂ်ပိူၼ်ႈၶႃႈၼေႃႈ။ ပေႃးပိူၼ်ႈမႃးယိုၼ်ႈပၼ်တၢင်းႁူႉႁဝ်း ႁဝ်းၵေႃႈလူဝ်ႇမေႃၶွပ်ႈၸႂ်ပိူၼ်ႈၼႃႇ။ ၵေႃႈဢမ်ႇလႆႈသဵင်ႈငိုၼ်းၶႃႈလူး ၸိုင်ၶွပ်ႈၸႂ်ၼႆႉ ဢမ်ႇလႆႈသဵင်ႈငိုၼ်း ပဵၼ်လွင်ႈယဵၼ်ႇငႄႈ တွပ်ႇတႅၼ်းၵၼ်ၼႃႇ။ မိူၼ်ၼင်ႇမိူင်းၶႄႇၼႆႉၼႃႇ ပေႃးမိူင်းၶႄႇၼႆႉ ပေႃးပၼ်ႁၢင်ႈၼႆႉ ယုၵ်ႉမိုဝ်းႁႂ်ႈၼႆၶႃႈၼႃႇ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ပိူၼ်ႈဝႃႈ ၼပ်ႉထိုဝ်ၶႃႈၼၼ်ႉၼႃႇ။ ဢေႃႈ ၵၼ်ႇတေႃး ၵၼ်ႇတေႃး။ ပီႈၼွင်ႉတႆးႁဝ်းၵေႃႈ ႁဝ်းၶႃႈလူဝ်ႇၽိုၵ်း လွင်ႈၵၢၼ်သိူၵ်ႈသမ်ႇၵပ်းသိုပ်ႇၼႃႇ ႁဝ်းၶႃႈလူဝ်ႇယိူင်ႈၶႄႇၶဝ်ၶႃႈ။ ၶႄႇၶဝ်ၼႆႉ ၶဝ်ၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ယိူင်ႈၽႂ်ၵေႃႈလႆႈ တီႈမိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် ပေႃးပဵၼ်ၶွင်လီၼႆႉ ဢဝ်မႃးၸႂ်ႉၶႃႈ။ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ပိူၼ်ႈႁဵတ်းၼၼ်ၵေႃႈ ၵႂႃႇၵဵပ်းဢဝ်ၶွင်လီပိူၼ်ႈၼၼ်ႉ မႃးပဵၼ်ၶွင်လီႁဝ်း။ ႁဝ်းလူဝ်ႇယိူင်ႈပိူၼ်ႈၶႃႈၼေႃႈ။ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈႁဵတ်းသင်လႄႈ ၶိုၼ်ႈယႂ်ႇမႂ်ႇသုင် ပိူၼ်ႈႁဵတ်းႁိုဝ်ၶိုၼ်ႈယႂ်ႇမႂ်ႇသုင် လၢတ်ႈၸိူင်ႉႁိုဝ် ၵႃႉၶၢႆၸိူင်ႉႁိုဝ် ႁဵတ်းၵၢၼ်ၸိူင်ႉႁိုဝ် ၶတ်းၸႂ်ၸိူင်ႉႁိုဝ် ၽတ်ႉထၼႃႇၼႆႉဝႃႈႁိုဝ် ၽတ်ႉထၼႃႇၼႆႉ ၶတ်းၸႂ်ၵျူဝ်းၸႃး ၶတ်းၸႂ်ၵျူဝ်းၸႃးၸိူင်ႉႁိုဝ်လႄႈ ပဵၼ်မႃးၸိူင်ႉၼႆၼႃႇၼေႃႈ။ ၶတ်းၸႂ်ၵျူဝ်းၸႃးၸိူင်ႉႁိုဝ်လႄႈ လႆႈမႃးပဵၼ်မႃး ႁဝ်းၶႃႈၵေႃႈလူဝ်ႇ ၶတ်းၸႂ်ၵျူဝ်းၸႃး မိူၼ်ၼင်ႇၶဝ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၶႂ်ႈပဵၼ်မိူၼ်ၶဝ် ႁဝ်းၶႃႈၶႂ်ႈၵျႃႉမိူၼ်ၶဝ်ၼႃႇ ႁဝ်းၶႃႈလူဝ်ႇၶတ်းၸႂ်ၵျူဝ်းၸႃး။ ပေႃးႁဝ်းမီးတၢင်းယိူင်းဢၢၼ်းဝႃႈ ႁဝ်းဢၢၼ်းၵျႃႉမိူၼ်ၶဝ် ႁဝ်းဢၢၼ်းၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်ၼႆ ႁဝ်းလူဝ်ႇမၼ်ႈ ယႃႇပေလိုမ်းၶႃႈ။ တၢင်းယိူင်းဢၢၼ်းၶဝ်ၼၼ်ႉ ယႃႇပေလိုမ်းလႃးလႃး။ တၢႆၵႂႃႇၵေႃႈ ထႅင်ႈပႃးတၢႆၵႂႃႇလႃႈၼႃႇ ယႃႇပေလိုမ်းတၢင်းယိူင်းဢၢၼ်းႁဝ်းၼႆႉ။ ပေႃးႁဝ်းတေဢၢၼ်းႁဵတ်းသင်ၼႆ ႁဝ်းလူဝ်ႇမၵ်းမၼ်ႈဝႆႉၼႂ်းၸႂ်ႁဝ်း ၼႅၼ်ႈၼႅၼ်ႈၼႃၼႃ မၼ်ႈမၼ်ႈၵိုမ်းၵိုမ်းၶႃႈ။ တၢင်းယိူင်းဢၢၼ်းၼႆႉ ယႃႇပၼ်လူႉၶႃႈၼႃႇ။ ပေႃးႁဝ်းဢဵၼ်ဢၢၼ်းႁဵတ်းသင်ၼႆၼႆႉ လူမ်ႉဢဝ်ၶိုၼ်းလုၵ်ႉၶိုၼ်းၼႃႇ ပိူၼ်ႈဝႃႈ လူမ်ႉ 10 ပွၵ်ႈၵေႃႈလုၵ်ႉဢႃႉ လုၵ်ႉလႆႈဢႃႉၼႃႇ။ လူမ်ႉၵေႃႈလုၵ်ႉ လူမ်ႉၵေႃႈလုၵ်ႉ ၽိုၵ်းတိၵ်းတိၵ်း ႁဵတ်းတိၵ်းတိၵ်း မၼ်းတေဢွင်ႇမႃးၶႃႈၼႃႇ။ ယႃႇပေၵၢၼ်ႉၶႃႈၼႃႇ ယႃႇပေယွမ်းၵၢၼ်ႉ။ လွင်ႈသင်ၵေႃႈယဝ်ႉၼႃႇ ဢမ်ႇဝႃႈလွင်ႈႁႃငိုၼ်း ဢမ်ႇဝႃႈလွင်ႈႁဵတ်းၵၢၼ် ဢမ်ႇဝႃႈလွင်ႈႁဵၼ်းပိင်ႇၺႃႇ လွင်ႈၶတ်းၸႂ်ၵျူဝ်းၸႃးၼၼ်ႉ ႁဝ်းၶႃႈယႃႇပေယွမ်းၵၢၼ်ႉလႃးလႃး။ ၶႄႇၵေႃႉၶဝ်ဢႃႉ မၼ်းၸိုဝ်ႈၸဵၵ်ႉမႃႇၶဝ်ဢႃႉ မၼ်းပဵၼ်သထေးလူင်ၵေႃႉတူဝ်လဵဝ်ၼႆႉၶႃႈၼႃႇ ၸဵၵ်ႉမႃႇ။ ၸဵၵ်ႉမႃႇၼႆႉ မၼ်းဢုပ်ႇပၼ်ႁႂ်ႈပိူၼ်ႈထွမ်ႇဝႃႈ မိူဝ်ႈဢသၢၵ်ႈပႆႇထိုင် 25 ၼႆႉ ၶႂ်ႈလူမ်ႉမၼ်း 10 ပွၵ်ႈၵေႃႈယဝ်ႉၼႃႇ ၶႂ်ႈလူမ်ႉမၼ်း 10 ပွၵ်ႈ ပၼ်လူမ်ႉလႃႈ ယႃႇပေၸႂ်တူၵ်း ယႃႇပေၸႂ်ပိူင်ႈ။ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇဢၼ်ၽိုၵ်းပႆၼၼ်ႉၼႃႇ လုၵ်ႈဢွၼ်ႇၽိုၵ်းပႆ မိူၼ်ၵေႃႉလဵၵ်ႉၼၼ်ႉ သူၸဝ်ႈၵေႃႈလွမ်တူၺ်းလူး ပွင်ပႆၵႂႃႇသွင်သၢမ်ယၢင်ႈ မၼ်းလူမ်ႉဢႃႉ တႄႇမၼ်းၵေႃႈဢမ်ႇပေႃးၶႃႈ။ မၼ်းၶိုၼ်းလုၵ်ႉၸုၵ်း ၶိုၼ်းလႅၼ်ႈပႆထႅင်ႈ ၵႂႃႇလူမ်ႉထႅင်ႈ မၼ်းၵေႃႈဢမ်ႇပေႃး ၶိုၼ်းလုၵ်ႉၸုၵ်း လႅၼ်ႈပႆထႅင်ႈ ၵမ်းမိူဝ်ႈတႄႇၸၢင်ႈလႆႈသွင်ယၢင်ႈသၢမ်ယၢင်ႈ ၵမ်းမႃး 10 ယၢင်ႈ ၵမ်းမႃးမိူဝ်ႈၽုၵ်ႈ လႅၼ်ႈၵႂႃႇႁွတ်ႈပုၼ်ႉဢႃႉ။ ပေႃးလိူၼ် 2 လိူၼ် 5 လိူၼ်ၼႆႉ မၼ်းလႅၼ်ႈၸွတ်ႇႁိူၼ်းဢႃႉၶႃႈ။ မိူၼ်ၸိူင်ႉၼၼ်ၶႃႈ ႁဝ်းတူၺ်းဢဝ်လုၵ်ႈဢွၼ်ႇၼၼ်ႉၶႃႈၼေႃႈ။ ၵူၼ်းလူင်ႁဝ်းၵေႃႈယဝ်ႉ ပေႃးႁဵတ်းၵၢၼ်သုမ်းၵေႃႈ ယႃႇပေၸႂ်ပိူင်ႈ၊ ပေႃးႁဵတ်းၵၢၼ်ဢမ်ႇဢွင်ႇၵေႃႈ ယႃႇပေၸႂ်ပိူင်ႈ။ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈႁဝ်းၵႅၼ်ႇၶႅင်ၶိုၼ်ႈမႃးထႅင်ႈၵူၺ်း။ ပေႃးႁဝ်းယၢမ်ႈလူမ်ႉၼမ် ပေႃးႁဝ်းယၢမ်ႈၸဵပ်းၼမ်ၼႆ ႁဝ်းၶႅၼ်းမီးလွင်ႈၵႅၼ်ႇၶႅင်ၶိုၼ်ႈမႃးဝႃႈ ႁဝ်းတေၶတ်းၸႂ်ႁႂ်ႈပဵၼ်လႆႈ ႁဝ်းတေၶတ်းၸႂ်ႁႂ်ႈထိုင်တီႈ တီႈယိူင်းမၢႆႁဝ်းၼၼ်ႉ တီႈယိူင်းဢၢၼ်းႁဝ်းၼၼ်ႉၼႃႇ။ ၼၼ်ႉၶႃႈ ပေႃႈမႄႈပီႈၼွင်ႉၶဝ် ၼႂ်းၵႂၢမ်းထၢမ် ဢၼ်လီလီတင်းၼၼ်ႉၶႃႈ တေသႂ်ႇသိူဝ်ႈသီသင် တေသႂ်ႇသိူဝ်ႈၶူဝ်းသီသင် မိူဝ်ႈၽုၵ်ႈတေၵႂႃႇတၢင်းလႂ်မီးလၢပ်ႈ ၼႆ ႁဝ်းၶႃႈထၢမ်ပၼ်ၵူႈဝၼ်းၵူႈဝၼ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ဢၼ်ပဵၼ်ဢၼ်လီတႄႉတႄႉၶႃႈဢေႃႈ။ ၵမ်းၼႆႉသမ်ႉထႅင်ႈၶေႃႈၼိုင်ႈ ထႅင်ႈၶေႃႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈၶႅမ်ႉတႄႉတႄႉၶႃႈ။ မိူဝ်ႈၽုၵ်ႈၼႆႉၼႃႇ ထုၵ်ႇလီၵေႃႇၸႃႉ ပထမ တင်ႈတႄႇႁဵတ်းလွင်ႈဢီႈသင် ဢၼ်တေပဵၼ်မင်ႇၵလႃႇ ဢၼ်တေပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆႉ ဢၼ်ၼႆႉႁဝ်းၶႃႈထၢမ်ပၼ် ပေႃႈမႄႈသူၸဝ်ႈ ပေႃႈမႄႈပီႈၼွင်ႉၶဝ်ၶႃႈ ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႆႉ မိူၼ်ၼင်ႇႁဝ်းၶႃႈၸူးသြႃႇၵေႃႉၼႆႉ ပေႃးႁဝ်းၶႃႈၸူးသြႃႇပေႇတၢင်ႇၼႆႉ ပေႃးသြႃႇတူၺ်းပၼ်ပေႇတၢင်ႇၶႃႈလူး ၶႃႈၼႆႉ တေႁဵတ်းဢၼ်ၼႆႉၼႆႉ ၸွင်ႇတေလီႁႃႉ တေပဵၼ်ႁိုဝ် ပေႃႈသြႃႇ ၵူဝ်တူၺ်းပၼ်ၶႃႈလူး။ ပေႃႈသြႃႇထၢမ်ဝႃႈ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းႁၢင်ႈဢႃႈၼႆ လႆႈတၢင်ႇၵုင်ႇသြႃႇၶႃႈ 200 500 ၼႃႇ။ ၵႂႃႇထၢမ်လၢႆလၢႆ မၼ်းယွမ်းၶႃႈ ပေႃးဝႃႈလူဝ်ႇတၢင်ႇၵုင်ႇသြႃႇ မၼ်းၵေႃႈမီးၽိူၼ်မီးၶူးၶႃႈၼႃႇၼေႃႈ။ တီႈၵေႇသုတ်း 100 ဢႃႈ 100 ဢႃႈၼႃႇ လႆႈတၢင်ႇဢဝ်။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၸိၼ်းသႄႇမႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ်ၼႆႉ ယွၼ်းယူႇ ယွၼ်းၵုင်ႇသြႃႇၼႃႇ ၶႃႈတေယွၼ်းပၼ်ၸဝ်ႈ ယွၼ်းၵူတ်းသျႄးၶႃႈ ၵူတ်းသျႄးၶႃႈၼႃႇ။ ပေႃးသူတူၺ်းဢဝ်ၼႆ ၼိဝ်ႉမိုဝ်းသူၸဝ်ႈၼႆႉ ယႃႇပေယူႇလၢႆၼႃႇ။ တႃၵေႃႈတူၺ်း ႁူၵေႃႈထွမ်ႇ ၼိဝ်ႉမိုဝ်းၵေႃႈတိၵ်းၼႆၼႃႇ တိၵ်း သျႄးပၼ်တႆးၵေႃႉၼႃႇ။ ပေႃးဝႃႈ ၵူၼ်းၵူႈၵေႃႉ မီးတႆးၵေႃႉၵူႈၵေႃႉ ၶႃႈယုမ်ႇယႃႉ ၶႃႈၵေႃႈယုမ်ႇဝႃႈ သူၸဝ်ႈၵေႃႈမီးတႆးၵေႃႉမိူၼ်ႁဝ်းဢႃႈ၊ ႁဝ်းၶႃႈၵေႃႈမီးတႆးၵေႃႉ သူၸဝ်ႈၵေႃႈမီးတႆးၵေႃႉ။ တႆးၵေႃႉၼႂ်းၾဵတ်ႉပုၵ်ႉၼၼ်ႉၶႃႈဢေႃႈ ၵူတ်းသျႄးပၼ်တႆးၵေႃႉ ႁႂ်ႈလႆႈႁူႉၸွမ်း ႁႂ်ႈလႆႈႁၼ်ၸွမ်းၶႃႈၼႃႇ။ ဢၼ်ၼၼ်ႉၼႃႇ ပဵၼ်ၵုင်ႇသြႃႇၶႃႈ တၢင်ႇၵုင်ႇသြႃႇၶႃႈၼၼ်ႉၼႃႇ။ ၵူတ်းသျႄးပၼ်ၶႃႈ ၵူတ်းသျႄးပၼ် ၵူတ်းသျႄးပၼ် ၵူတ်းထုၵ်ႇၸႂ်ႁေ ၵူတ်းသျႄးႁေ ႁဵတ်းၸိူင်ႉၼႆၶႃႈ။ တေၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းႁူႉၵေႃႉလဵဝ်ၼႆၼႃႇ ႁဝ်းပဵၼ်ၵူၼ်းၸႂ်ၵႅပ်ႈၶႃႈ။ ပေႃးႁဝ်းဝႃႈ ပေႃးႁဝ်းႁူႉယဝ်ႉၼႃႇ ပိူၼ်ႈၶႂ်ႈႁူႉဢမ်ႇႁူႉ၊ ပေႃးႁဝ်းလႆႈလီၵေႃႈပေႃးၼႃႇ ပိူၼ်ႈၶႂ်ႈလီဢမ်ႇလႆႈလီၵေႃႈယဝ်ႉၼႃႇ ၼႆ ၼၼ်ႉပဵၼ်ၵူၼ်းၸႂ်ၵႅပ်ႈၶႃႈ။ ႁဝ်းၶႃႈလူဝ်ႇပဵၼ်ၵူၼ်းၸႂ်ၵႂၢင်ႈ လူဝ်ႇပဵၼ်ၵူၼ်းၸႂ်မဵတ်ႉတႃႇ ႁႂ်ႈပိူၼ်ႈႁူႉၸွမ်းႁဝ်းၶႃႈ ႁႂ်ႈပိူၼ်ႈလႆႈယိၼ်းၸွမ်းႁဝ်းၶႃႈ ၶႃႈၼေႃႈ။ ယွၼ်းႁႂ်ႈၵူတ်းသျႄးပၼ်ၼမ်ၼမ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶေႃႈတီႈလီတႄႉတႄႉၶႃႈၼေႃႈ။ ဢၼ်လီႁဵတ်း ဢၼ်ဢမ်ႇလီႁဵတ်းၼႆၵေႃႈ ႁဝ်းၶႃႈထၢမ်ပၼ်ၼႃႇ။ ဢၼ်မိူဝ်ႈၽုၵ်ႈၼႆႉ ဢၼ်ဢမ်ႇလီႁဵတ်း သမ်ႉမီးသင်ၶႃႈၼႆၵေႃႈ ႁဝ်းၶႃႈထၢမ်ပၼ်ၼႃႇ။ ၼႆၵေႃႈ ႁဝ်းပဵၼ်ၼႂ်းလၢႆးၵၢၼ်ၸိၼ်းသႄႇၶႃႈ။ ၸင်ႇဝႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ ၵႂၢမ်းပိူၼ်ႈဝႃႈ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးၵေႃႉ၊ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးတႆးၵေႃႉ မၼ်းၸၢင်ႈၶိုၼ်ႈယႂ်ႇလႆႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်ဢမ်ႇလႆႈဢႃႈၼႃႇ။ ၵူၼ်းၼႆႉၵေႃႈ ပေႃးဢမ်ႇမီးတႆးၵေႃႉ ႁဵတ်းသင်ၵေႃႈ မၼ်းဢွင်ႇ မၼ်းၶိုၼ်ႈယႂ်ႇလႆႈ။ လူဝ်ႇမီးတႆးၵေႃႉၼမ်ၼမ်ၶႃႈဢေႃႈ။ တႆးၵေႃႉၼႆႉ ၼိုင်ႈၼမ်ၼိုင်ႈလီၶႃႈၼႃႇ။ တႆးၵေႃႉၼိုင်ႈၼမ်ၼိုင်ႈလီ။ ၵူၼ်းႁဵတ်းၵၢၼ်ၼႆႉ ပေႃးမီးတႆးၵေႃႉၼမ်ၼႆႉ လီၶႃႈဢေႃႈ။ ဢေႃႈ ၵိုတ်းထႅင်ႈၶေႃႈၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ၵမ်းၼႆႉထႅင်ႈၶေႃႈထီႉ 10 ၶႃႈ။ ၶေႃႈထီႉ 10 ၼႆႉၵေႃႈ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ မီးမႄႈၵူႈၵေႃႉ ၵိူတ်ႇမႃးတီႈၵူၼ်းယိင်းၵူႈၵေႃႉ။ ၵူၼ်းယိင်းၼႆႉၼႃႇ ၵျေးၸူးယႂ်ႇၵျႃႉၶႃႈၼႆႉ ပဵၼ်မႄႈၵူႈၵေႃႉၶႃႈ။ ၸိူဝ်းၵႂႃႇပဵၼ်ၵူၼ်းၵျႃႉၵူၼ်းၶႅၼ်ႇ ၶဝ်ၵေႃႈမီးမႄႈႁင်းၽႂ်မၼ်း။ ၵွပ်ႈပိူဝ်ႈၸိူင်ႉၼၼ် ၸိၼ်းသႂ်ဝူၼ်ႉဝႃႈ မိူဝ်ႈတိုၵ်ႉတွင်ႉ မိူဝ်ႈတိုၵ်ႉပႃးတွင်ႉၼႆႉ လီဢီးလူ တင်းမႄႈတင်းလုၵ်ႈ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈလႆႈပၼ်သတိၶဝ် ၵူဝ်မၼ်းလုၵ်ႉတူၵ်းဝႃႈ ၵူဝ်လုၵ်ႈမၼ်းလူႉဝႃႈ ၸိူင်ႉၼႆ ပၼ်သတိၶဝ် ၵူႈဝၼ်းၵူႈဝၼ်းၶႃႈၼႃႇ။ တႃႇမႄႈယိင်း ၸိူဝ်းဢၼ်ပႃးတွင်ႉ ၸိူဝ်းဢၼ်မၼ်းမီးသၼ်ႇထေႇ ၸိူဝ်းၼၼ်ႉဝႃႈ ၼႂ်းမိူဝ်ႈၽုၵ်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢမ်ႇလူဝ်ႇၵႂႃႇတီႈလႂ်ၶႃႈ၊ တီႈလႂ်လႆႈသတိ တီႈဢၼ်ဢမ်ႇလီၵႂႃႇၸိူဝ်းၼၼ်ႉၼႃႇ လူဝ်ႇလႆႈသတိ မီးတီႈလႂ်ၽွင်ႈၼႆ ႁဝ်းၶႃႈထၢမ်ပႃးၵူႈဝၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၽိတ်ႈပၢင်းၸိၼ်းသႂ်ၶႃႈ မႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ သိၼ်သႄႇတေဢဝ် ပၢႆးပိၺ်ႇၺႃႇ ၼမ်ႉၵတ်ႉၶႅၼ်ႇ ဢၼ်တီႈသိၼ်သႄႇလႆႈၵႂႃႇႁဵၼ်းႁူႉမႃး လႄႈ တေဢဝ်မႃးဢုပ်ႇမႃးလၢတ်ႈ ပၼ်ပေႃႈမႄႈပီႈၼွင်ႉႁဝ်းၶဝ် လႆႈယိၼ်းၼမ်ႉႁူႉဢၼ်လီလီၼၼ်ႉ ဢၼ်ၸႅတ်ႈၸႅတ်ႈ ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇၼၼ်ႉၶႃႈၼေႃႈ။ ဢၼ် ပေႃးပဵၼ်ၼမ်ႉၵေႃႈ မၼ်းၸႂ်ႈဝႃႈၼမ်ႉၶုၼ်ႇၼေႃႈ၊ မၼ်းဢဝ်မႃးထလွင် ထလွင်ႁႂ်ႈလႆႈ ပေႃးပဵၼ်ၼမ်ႉသႂ် ပေႃးထၢၼ်ႇမိူၼ်ၼင်ႇ ပတမျႃးၼၼ်ႉၼေႃႈ။ ပေႃးပဵၼ်ၵႅဝ်ႈပတမျႃးတင်းသဵင်ႈၵေႃႈ ဢဝ်ယွႆႈပႅတ်ႈ ဢၼ်ၸၢတ်ႈ ဢၼ်ၶုၼ်ႇ ဢၼ်မူင်း ဢၼ်မၼ်းႁိူမ်ႈၼၼ်ႉၵေႃႈ ဢဝ်ဢွၵ်ႇလႄႈ လိူဝ်ၵၼ်ႁိူင်းၼႆႉၼႃႇ။ ဢဝ်မႃးတွၼ်ႈပေႃႈမႄႈပီႈၼွင်ႉၶဝ် ဢဝ်မႃးဢုပ်ႇမႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈယိၼ်းၶႃႈၼေႃႈ။ ဢဝ်လႃႈ ၶုမ်မိူဝ်ႈၼႆႉ ၶုမ်မိူင်းလီ တေတွင်ႈထၢမ်ႁင်းသိၼ်သႄႇၼႆႉၵေႃႈ ပႂ်ႉထွမ်ႇယိၼ်းၸွမ်းၵၼ်ၶႃႈ။ သိၼ်သႄႇၵေႃႈ ယင်းပႆႇႁူႉတိူဝ်ႉ ထွမ်ႇၵေႃႈထွမ်ႇၼၼ်ႉ ပႆႇႁူႉလီတိူဝ်ႉၼႃႇ။ ပေႃးသိ ၶုမ်မိူင်းလီထၢမ်ၶဝ်ႈမႃးၼႆၵေႃႈ သိၼ်သႄႇတေၵႄႈလိတ်ႈပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇယိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄ မိူဝ်ႈၼႆႉဝၼ်းထီႉ 11 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈ ၵႄႈလိတ်ႈပၼ်ႁႃ ႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ႁူဝ်ၶေႃႈ တႃႇတေထၢမ် မီးၼင်ႇပႃႈတႂ်ႈၼႆႉၶႃႈ။ ၵႂၢမ်းထၢမ်ၶေႃႈထီႉၼိုင်ႈၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉပဵၼ်ဝၼ်းမႃႉ။ ဝၼ်းမႃႉ မႃႉသမ်ႉပဵၼ်ၾႆး၊ ၼူၼႆႉပဵၼ်ၼမ်ႉ။ ၵမ်းၼႆႉ ၵွပ်ႈပိူဝ်ႈၼမ်ႉလႄႈၾႆး တိုၵ်ႉမႅၼ်ႈၵၼ် မိူၼ်ႁဝ်းဝႃႈၼၼ်ႉၼႃႇ။ ပေႃးပဵၼ်ၼၼ်ၼႆ မိူဝ်ႈၽုၵ်ႈဝၼ်းမႃႉ ၽူႈလႂ်ဢၼ်ၽႂ်သေဢမ်ႇဝႃႈၼႃႇ ၵိူတ်ႇပီတူဝ်သတ်းဢၼ်ပဵၼ်မႃႉၼႃႇႁႃႉ။ မႃႉလႄႈၼူ မႅၼ်ႈၵၼ်။ ၵွပ်ႈၼၼ် မီးသွင်တူဝ်သတ်း ဢၼ်လူဝ်ႇလႆႈမီးသတိ မိူဝ်ႈၽုၵ်ႈၼၼ်ႉ။ ၽႂ်ၵိူတ်ႇပီမႃႉ ၽႂ်ၵိူတ်ႇလိူၼ်မႃႉ ၽႂ်ၵိူတ်ႇဝၼ်းမႃႉ လႄႈၵေႃႈ ၽႂ်ၵိူတ်ႇယၢမ်းမႃႉ၊ ၽႂ်ၵိူတ်ႇပီၼူ ၽႂ်ၵိူတ်ႇလိူၼ်ၼူ ၽႂ်ၵိူတ်ႇဝၼ်းၼူ ၽႂ်ၵိူတ်ႇယၢမ်းၼူ။ သင်ဝႃႈၶႂ်ႈႁူႉဝႃႈ ၵိူတ်ႇပီသင် လိူၼ်သင် ဝၼ်းသင် ယၢမ်းသင် ပဵၼ်တူဝ်သတ်းသင်ၼႆၼႃႇ ၵေႃႈၵပ်းသိုပ်ႇၶဝ်ႈမႃးတီႈသိၼ်သႄလႆႈၶႃႈ။ ဢဝ်လႃႉ လမ်ႇလွင်ႈလိူဝ်ပိူၼ်ႈၼႆႉ မိူဝ်ႈၽုၵ်ႈပဵၼ်ဝၼ်းမႃႉ ယဝ်ႉၵေႃႈ ၼႆႉႁႃႉ မႃႉလႄႈၼူၼႆႉ မႅၼ်ႈၵၼ်။ ၽႂ်ၽူႈလႂ်ၵိူတ်ႇပဵၼ်ပီတူဝ်သတ်း ဢၼ်မႃႉလႄႈၼူ သွင်ပီၼႆႉ လူဝ်ႇလႆႈမီးသတိ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ ၼႃႇႁႃႉ။ မီးၸိူင်ႉၼၼ်ၼႃႇၶႃႈ ၵူႈမိူင်းလီ ဢဝ်တမ်းၼႆႉ။ ဢေႃႈၶႃႈ မိူဝ်ႈၽုၵ်ႈ ၵႂၢမ်းထၢမ်ၶေႃႈထီႉသွင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉပၢင်ႇလၢႆႇ ပဵၼ်ဝၼ်းထၢတ်ႈၼမ်ႉယႂ်ႇ။ တၢင်းၼိူဝ်သမ်ႉမီးၼမ်ႉ တၢင်းတႂ်ႈသမ်ႉမီးၾႆး။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်တီႈၼႃႇ ၾႆးၼႆႉတေလုၵ်ႉ ၵူၺ်းၵႃႈၼမ်ႉသမ်ႉမႃးႁႄႉဝႆႉ ၸိူင်ႉၼၼ်ၼႃႇ။ ပွင်ႇဝႃႈၶႃႈ ပွင်ႇဝႃႈ မိူဝ်ႈၽုၵ်ႈၼႆႉ ၸႂ်လမ် ၵူၺ်းဢမ်ႇၸၢင်ႈႁႅမ်၊ တေႃးသၵႄႈ ၵူၺ်းဢမ်ႇၸၢင်ႈလႃႇ။ မၼ်းမိူၼ်ၼင်ႇဝႃႈ လွင်ႈၶမ်ၸႂ်ၼႆႉ မီးၵူႈလွင်ႈလွင်ႈ မိူၼ်ၼင်ႇမၢၵ်ႇရပိူတ်ႇၼႃႇ မၼ်းတေရပိူတ်ႇ ၵူၺ်းမၼ်းဢမ်ႇၸၢင်ႈရပိူတ်ႇ။ မၼ်းမိူၼ်မၢၵ်ႇၾႆးၼႃႇ မၼ်းတေတႅၵ်ႇ ၵူၺ်းမၼ်းဢမ်ႇၸၢင်ႈတႅၵ်ႇ။ တေဢမ်ႇတႅၵ်ႇၵေႃႈ မိူၼ်တေတႅၵ်ႇ တေတႅၵ်ႇၵေႃႈ မၼ်းဢမ်ႇတႅၵ်ႇ။ ဢၼ်ၼၼ်ႉ ပွင်ႇဝႃႈႁင်ၶႃႈ ပွင်ႇဝႃႈ ၽုၵ်ႈၼႆႉ ၵူၼ်းၼႆႉတေမီးတေႃးသဢၼ်ၶမ်ၸႂ် တေမီးလွင်ႈဢၼ်ၶမ်ၸႂ်။ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းဢၼ်ၵူၼ်းၶမ်ၸႂ်ၶႃႈ။ ၶမ်ဢူၵ်းၶမ်ၸႂ် ဢမ်ႇၸၢင်ႈလၢတ်ႈတေႃႇၽႂ် ဢမ်ႇၸၢင်ႈဢုပ်ႇပၼ်ၽႂ်လႆႈထွမ်ႇ ဢမ်ႇၸၢင်ႈလၢတ်ႈပၼ်ၽႂ်လႆႈယိၼ်း ၼႆၼၼ်ႉၶႃႈၼေႃႈ။ မၼ်းပဵၼ်လွင်ႈဢၼ်တီႈ မၢင်ပွၵ်ႈမၢင်ၽဝ်ႇမၢင်လႂ် လီလၢတ်ႈႁႂ်ႈပိူၼ်ႈႁူႉ မၢင်ပွၵ်ႈၵေႃႈ မႃးဝူၼ်ႉၶိုၼ်း ပိူၼ်ႈႁူႉၵေႃႈ မိူၼ်လွၼ်ႉသိုဝ်ႈပၼ်ပိူၼ်ႈႁၼ်တၢင်းလင်ႁဝ်းၼႆ ႁဝ်းၵေႃႈဢမ်ႇလၢတ်ႈၵႂႃႇႁဵတ်းၼႆ။ မိူဝ်ႈၽုၵ်ႈပဵၼ်ဝၼ်းၸိူင်ႉၼၼ်ၶႃႈ ပဵၼ်ဝၼ်းတေႃးသယႂ်ႇႁႂ်ႈယဵၼ်ၵႂႃႇၼၼ်ႉၼႃႇ ပဵၼ်ဝၼ်းထၢတ်ႈၼမ်ႉယႂ်ႇၶႃႈ မိူဝ်ႈၽုၵ်ႈၼႆႉ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၵူၼ်းဢၼ်ႁႅင်းထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီယုပ်ႈယွမ်း ၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၼႃႇႁႃႉ ထုၵ်ႇလီသႂ်ႇသိူဝ်ႈၶူဝ်းသီလမ်ၶႃႈ သီသွမ်ႇၶႃႈ သီၾႃႉၶႃႈ ၼႃႇႁႃႉ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈၽီၵူၼ်းတင်းလၢႆ မီးမဵတ်ႉတႃႇႁၵ်ႉႁဝ်းၶႃႈ မီးမဵတ်ႉတႃႇၼႄၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶဵဝ်ၶႃႈ ၼႃႇႁႃႉ။ ၶဵဝ်ၼႆႉ ၶဵဝ်ဢွၼ်ႇဢွၼ်ႇလႄႈ ၶဵဝ်ၵႄႇၵႄႇလႄႈ ၶဵဝ်ၵၢင်ၵၢင်လႄႈ ဢဝ်သွၼ်ဝႃႈ ၶဵဝ်တူၺ်းတွင်ႉၵူၺ်းၼႃႇ တင်ႈတႄႇၼုမ်ႇတေႃႇထိုင်ၵႄႇ ၶဵဝ်ၸိူဝ်းၵေႃႈ သႂ်ႇလႆႈၵူႈသီၶႃႈၼႃႇ ပေႃးပဵၼ်ၶဵဝ်ၵေႃႈယဝ်ႉၼႃႇ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆမီးၼမ်ႉမျၢတ်ႈၼမ်ႉတွၼ်းၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီၼႃႇႁႃႉ ၼႅတ်ႉၶွင်ၶူးမိူင်းလီ ၼႅတ်ႉၶွင်သိၼ်သႄႇ တႄႉ ဢၼ်ၼၼ်ႉ ၼႅတ်ႉသုၼ်ႇတူဝ်ၼေႃႈ။ ဢၼ်ၼၼ်ႉၼႃႇ ဢူဝ်ႇၶေႇ ၼႃႇ ႁဝ်းၵူဝ်ၵၼ်ၼၼ်ႉၶႃႈ ဢဝ်လႃႉ ပေႃးၼၼ် မိူဝ်ႈၽုၵ်ႈၼႃႇႁႃႉ ထုၵ်ႇလီသႂ်ႇသိူဝ်ႈၶူဝ်းၼႃႇႁႃႉ ဢၼ်ပဵၼ်သီလိူင်ၶႃႈ ၼႃႇႁႃႉ ၵႂႃႇၼေႃႈ။ ငိုၼ်းမူတ်းယဝ်ႉ။ ဢေႃႈ ငိုၼ်းမူတ်းႁႃႉ။ ၼၼ်ႉလႄႈ ဢူဝ်ႇၶေႇ ဢူဝ်ႇၶေႇ ပိုတ်ႇဝၢႆႇၾၢႆႇၵေႃႈလႆႈၼေႃႈ။ ပိၵ်ႉၼႅတ်ႉၵၼ် ပိၵ်ႉၼႅတ်ႉၵၼ်။ မႃး မႃး တေတူၺ်းၸွမ်း ပီႈၼွင်ႉထၢမ်ၶဝ်ႈမႃး။ ဢူဝ်ႇၶေႇ ၼၼ်ႉလႄႈ ၼႃႇ ပေႃးၼၼ်ၼႆ မိူဝ်ႈၽုၵ်ႈ ၵွပ်ႈပိူဝ်ႈပဵၼ်ဝၼ်းထၢတ်ႈၼမ်ႉ ႁဝ်းဢဝ်လိၼ်ၵႂႃႇတပ်ႉဢဝ်ၶႃႈ။ ပေႃးၼၼ် မိူဝ်ႈၽုၵ်ႈ ထုၵ်ႇလီသႂ်ႇသီၵေႃႇၾီႇၼႆႉ သီလိူင်ၼႆႉ ယဝ်ႉၵေႃႈ သီသူမ်ႈမၢၵ်ႇၸွၵ်းၼႆႉၶႃႈ ၼႃႇႁႃႉ သီၶီႈလိၼ်တင်းသဵင်ႈၶႃႈၼေႃႈ။ မီးၸိူင်ႉၼႆၶႃႈ ၶူးမိူင်းလီ ၼႃႇႁႃႉ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း ႁၵ်ႉႁဝ်း မီးမဵတ်ႉတႃႇတီႈႁဝ်းၶႃႈ။ မိူဝ်ႈၽုၵ်ႈၼႃႇႁႃႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးတၢင်းၸၢၼ်းသိုဝ်ႈသိုဝ်ႈၶႃႈၼႃႇ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ၵႂႃႇတၢင်းၸၢၼ်းမိူၼ်ၵၼ်ၶႃႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉၼႃႇ ပေႃးၽႂ်ၵႂႃႇတၢင်းၸၢၼ်းၼႆႉ တေလႆႈသွင်တေႃႇ မိူၼ်ယိုဝ်းမၢၵ်ႇၵွင်ႈဢွၵ်ႇၵႂႃႇ ယိုဝ်းမၢၵ်ႇၵွင်ႈဢွၵ်ႇၵႂႃႇၼိုင်ႈႁူၺ်ႇ လႆႈၼူၵ်ႉသွင်တူဝ်ၼၼ်ႉၼေႃႈ။ ႁဝ်းသိၼ်သႄႇမိူင်းတႆး ၵတ်းမႃးမိူင်းထႆးသမ်ႉမႆႈၼႆႉၼႃႇ ၵတ်းမႆႈထိပ်ႇၵၼ် ထၢတ်ႈၽဵင်ႇ ပဵၼ်ဝတ်း။ ဢဝ်လႃႉ မၼ်းၵႆႉထၢမ်မၼ်းၵေႃႈ ထၢမ်ယဝ်ႉၶႃႈ ၶေႃႈထီႉၸဵတ်း။ ဢေႃႈ ၼၼ်ႉၼႃႇ ဢေႃႈ ၼၼ်ႉၶႃႈ။ ၵႂၢမ်းထၢမ်ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ လႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉပဵၼ်ဝၼ်းသဵင်ႈ။ ဝၼ်းသဵင်ႈၼႆႉ တီႈပွင်ႇၼႆႉ ပွင်ႇဝႃႈပဵၼ်ဝၼ်းဢွင်ႇမိၼ်။ ဝၼ်းဢွင်ႇမိၼ်ၼႆႉ မီးၽွၼ်းလီၸိူင်ႉၼႆ ဝႃႈႁဵတ်းၵၢၼ်ၵူႈလွင်ႈလွင်ႈၼႆႉ တေဢွင်ႇမိၼ်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၵၢၼ်သင်ၵေႃႈယဝ်ႉ ပေႃးတႄႇၸႃႉပထမၵေႃႇတင်ႈႁဵတ်းၼၼ်ႉ ၵၢၼ်ၼၼ်ႉၼႆႉ မၼ်းတေၵႂႃႇလႆႈ တေဢွင်ႇမိၼ်လႆႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ်ဢထိတ်ႉထၢၼ်ႇ ၽႃႇဝၼႃႇ တူၵ်းမၢၵ်ႇၼပ်ႉၵေႃႈလီ တေပဵၼ်ဝၼ်းတီႈႁဝ်းတေလႆႈသမႃႇထိလႆႈၼႃႇ။ ပဵၼ်ဝၼ်းတီႈႁဝ်းတေတႄႇၸႃႉ ၵႂႃႇႁဵၼ်းယဵပ်ႉၶူဝ်းၼႆႉ ၵႂႃႇႁဵၼ်းပၢႆးပိၺ်ႇၺႃႇသေလွင်ႈလွင်ႈ ၵေႃႈပဵၼ်ဝၼ်းလီမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈပဵၼ်ဝၼ်းလီတီႈႁဝ်းတေတႅင်ႇငၢၼ်းမင်ႇၵလႃႇသွင်ၵေႃႈလီၶႃႈ။ ၼႂ်းဝၼ်းၽုၵ်ႈၼၼ်ႉ တၢင်ႇၸၢဝ်းၶိူဝ်းၶႃႈ ပုတ်ႉထဝ်ႈတႄႉ ပႆႇဢွၵ်ႇဝႃႇတိူဝ်ႉ။ ၵမ်းၼႆႉသမ်ႉ ပဵၼ်ဝၼ်းလီၸိူင်ႉၶႃႈ ပဵၼ်ဝၼ်းလီတီႈႁဝ်းတေဢွၵ်ႇသိုၵ်းၶႃႈ။ မိူဝ်ႈၽုၵ်ႈ ပေႃးၽႂ်ဢွၵ်ႇတပ်ႉသိုၵ်းဢွၼ်တၢင်း ပိူၼ်ႈတေပႄႉၶႃႈၼႃႇ တေသိမ်းလႆႈတပ်ႉသိုၵ်းပိူၼ်ႈၼႃႇ ပေႃးဢွၵ်ႇတၢင်း။ မိူဝ်ႈၵွၼ်ႇ မိူဝ်ႈၽုၵ်ႈ ပဵၼ်ဝၼ်းတီႈႁဝ်းထုၵ်ႇလီၵႂႃႇႁႃသလႃႇ မိူၼ်ၸိူင်ႉသလႃႇပေႇတၢင်ႇ ၵေႃႈသလႃႇဝုၼ်ႇ သလႃႇမႃႉ သလႃႇမေႃႈယႃ သလႃႇတင်းသဵင်ႈၼႆႉၶႃႈၼေႃႈ။ ၵေႃႈယႃႇပေၵႂႃႇၸမ်လႆႈ ယႃႇပေၵႂႃႇၸမ်သၢၵ်ႈလႃႇ မၼ်းတေၺႃးလႃႇပွင်ႇမႃး ယႃႇႁႂ်ႈၵႂႃႇႁႃသလႃႇၼႃႇ တေပဵၼ်ၽွၼ်းလီ။ ယဝ်ႉၵေႃႈ မိူဝ်ႈၽုၵ်ႈ ပဵၼ်ဝၼ်းလီ တီႈႁဝ်းတေဢွၵ်ႇတႃႈဢွၵ်ႇတၢင်း ဢွၵ်ႇႁေႃဢွၵ်ႇႁိူၼ်းၼႃႇႁႃႉ ဝႃႈတေပဵၼ် ယၢႆႉတီႈယူႇတီႈၵိၼ်မႂ်ႇၼႃႇႁႃႉ ၵႂႃႇတူၺ်းႁွင်ႈဝႆႉယဝ်ႉ ၵႂႃႇတူၺ်းတီႈယူႇဝႆႉယဝ်ႉ လႄႈၶႂ်ႈယၢႆႉ ၶႂ်ႈလႅၵ်ႈလၢႆႈ ၶႂ်ႈပိၼ်ႇတီႈပိၼ်ႇတၢင်း မိူဝ်ႈၽုၵ်ႈ ပဵၼ်ဝၼ်းလီၶႃႈ။ ၼႂ်းၵၢၼ်တီႈတေယၢႆႉႁေႃ ယၢႆႉႁိူၼ်း ယၢႆႉႁွင်ႈ ယၢႆႉႁေႃ ယၢႆႉတီႈယူႇတီႈၵိၼ် ယၢႆႉတီႈယူႇတီႈယင်ႉ တီႈလိုဝ်ႈတီႈသဝ်းတီႈၼွၼ်းၼႃႇႁႃႉ။ ယဝ်ႉၵေႃႈ မိူဝ်ႈၽုၵ်ႈ ပဵၼ်ဝၼ်းလီၸိူင်ႉၶႃႈ ပဵၼ်ဝၼ်းလီတီႈႁဝ်းတေၶဝ်ႈႁပ်ႉတမ်ႇၼႅင်ႇ ၸွမ်းၼႆႉ ပဵၼ်ဝၼ်းလီတင်းသဵင်ႈဢႃႉၼေႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီႁၢင်ႈၼႆ မိူၼ်ႁဝ်းဝႃႈ မင်ႇၵလႃႇသွင် ပိုတ်ႇသႅင်ႇၶၢႆၶူဝ်းၼႆႉ ပိတ်ႉသႅင်ႇဝႆႉႁိုင်ၵၼ်လႄႈ မႃးပိုတ်ႇသႅင်ႇ တႄႇၸႃႉပိုတ်ႇမိူဝ်ႈၽုၵ်ႈၵေႃႈ တေၶၢႆလီၶႃႈၼေႃႈ။ ပိုတ်ႇၶၢႆသိူဝ်ႈၶူဝ်းတႆးၼႆႉ ပိုတ်ႇၶၢႆၵူႈလွင်ႈလွင်ႈ တေလီၶႃႈၼေႃႈ။ ၵူႈမဵဝ်းမဵဝ်းၶႃႈၵႃႈ ႁဝ်းဝႃႈပိုတ်ႇသႅင်ႇ ဢၼ်ႁဝ်းပိၵ်ႉဝႆႉႁိုင်လႄႈ မႃးပိုတ်ႇၶိုၼ်းၼၼ်ႉ ပိုတ်ႇမိူဝ်ႈၽုၵ်ႈတေလီၶႃႈ။ ပိုတ်ႇသႅင်ႇပိုတ်ႇလၢၼ်ႉ ဢမ်ႇၼၼ်ၵေႃႈ ႁဵတ်းပၢင်ၵုမ်လဵၵ်ႉလဵၵ်ႉ ပၢင်ၵုမ်ပီႈၼွင်ႉၼႆႉ ပိူၼ်ႈႁွင်ႉဝႃႈ ၸတ်းငၢၼ်းလဵင်ႉ ႁွင်ႉဢူၺ်းၵေႃႉမႃး ႁွင်ႉဢူၺ်းၵေႃႉမႃးၼႆႉ ႁွင်ႉပီႈၼွင်ႉႁဝ်းမႃးၼႆႉ ႁွင်ႉၵူၼ်းႁူႉၸၵ်းႁဝ်းမႃးၼႆႉ ႁွင်ႉၵူၼ်းၸမ်ၸႂ်ႁဝ်းမႃးၼႆႉ ဢမ်ႇၼၼ် ၵူၼ်းၼႂ်းႁေႃၼႂ်းႁိူၼ်းႁဝ်း ဢမ်ႇလႆႈယၢမ်ႈၵိၼ်ၶဝ်ႈၵိၼ်ၽၵ်းၸွမ်းၵၼ် ၽွမ်ႉၼႃႈၽွမ်ႉတႃ ပေႃးမိူဝ်ႈၽုၵ်ႈၼႃႇ ႁဵတ်းမူၵထႃႉၼႆႉ ႁဵတ်းၸိမ်ႉၸုမ်ႇၼႆႉ ႁဵတ်းမၢၼ်ႇလႃႇလဵင်ႉၵၼ်ၼႆႉၼႃႇ ႁဵတ်းမဵဝ်းဢၼ်မၼ်းၵိၼ်ၸွမ်းၵၼ်လႆႈတင်းၼမ်ၼၼ်ႉၼႃႇ ႁဵတ်းၶဝ်ႈၽိုၼ်းၶဝ်ႈသွႆး ၶဝ်ႈသဵၼ်ႈလဵင်ႉၵၼ်ၼႆႉ ၸွမ်းၼႆႉ ႁဵတ်းလဵင်ႉၵၼ်ၼႆႉၶႃႈ တေႁေႃႁိူၼ်းၼၼ်ႉ ဢွင်ႈတီႈၼၼ်ႉ တေႁၵ်ႉတေပႅင်းၵၼ်မႃးၶႃႈၼႃႇ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉၼႃႇ လိူဝ်သေႁပ်ႉတမ်ႇၼႅင်ႇၵေႃႈ မီးယၢင်ႇထႅင်ႈ ဝႃႈတေႁဵတ်းၶဵင်ႇသၢင်ႇ ပုတ်ႈတိူင်ႇၽႃႉဝၢၼ်ႈၽီ ဝႆႈၸဝ်ႈတီႈၸဝ်ႈတၢင်း ဝႆႈၸဝ်ႈဝၢၼ်ႈၸဝ်ႈမိူင်း ဝႆႈတဵဝလႃးႁေႃ တဵဝလႃးႁိူၼ်း ဝႆႈၶုၼ်ၽီၶုၼ်သၢင် ဢၼ်ပႂ်ႉႁေႃပႂ်ႉႁိူၼ်း ပႂ်ႉတူဝ်ပႂ်ႉၶိင်း ပႂ်ႉတီႈပႂ်ႉၼႃႈလိၼ်ႁိၼ်ၽႃ တင်းသဵင်ႈ ယူႇၼႂ်းၼမ်ႉၼႂ်းၼွင် ၼိူဝ်ႁူၺ်ႈၼိူဝ်လွႆ ၵၢင်တႃႈၵၢင်တၢင်း ဢမ်ႇၼၼ်ၵေႃႈၼႃႇ ၵႂႃႇဝႆႈထၢတ်ႈဝႆႈထမ်း တီႈထွတ်ႈတီႈမျၢတ်ႈ ဢၼ်ႁဝ်းယုမ်ႇယမ်ႁႂ်ႈၼပ်ႉထိုဝ်ၸွမ်းၼၼ်ႉ ၵႂႃႇဝႆႈၸဝ်ႈဝၢၼ်ႈၸဝ်ႈမိူင်း တိူင်ႇပၢင်ၶဝ် ႁိူဝ်ႈ ၵူႈလွင်ႈလွင်ႈ ဢၼ်ၶွင်ႈၶမ်ၸႂ်ၸွမ်းၼၼ်ႉ မၼ်းပွင်ႇၵႂႃႇလႆႈ ၸႅင်ႈၵႂႃႇလႆႈ လႅင်းၵႂႃႇလႆႈၸွမ်းၼၼ်ႉၼေႃႈ။ ပဵၼ်ဝၼ်းလီၸိူင်ႉၼႆၶႃႈ။ ပဵၼ်ဝၼ်းလီၸိူင်ႉထႅင်ႈ ပဵၼ်ဝၼ်းလီတီႈႁဝ်းထုၵ်ႇလီၵႂႃႇ ယူတ်းယႃယေႃးၵႃႇ ဢၼ်ႁဝ်းပဵၼ်တင်းသဵင်ႈၼႃႇ ဝႃႈတေပဵၼ်ၼႃႇ ဝၼ်းလီတီႈႁဝ်းတေ မႄးႁေႃမႄးႁိူၼ်း မႄးၶူဝ်းမႄးၶွင် ဢၼ်လႂ်မၼ်းလူဝ်ႇၶိုင်ပွင် ဢၼ်လႂ်မၼ်းယုၵ်းယၵ်း ဢၼ်လႂ်မၼ်းလႅဝ် ဢၼ်လႂ်မၼ်းလူႉ ဢၼ်လႂ်မၼ်းၵွႆ ဢၼ်လႂ်မၼ်းတႅၵ်ႇ ဢၼ်လႂ်မၼ်းၸတ်း ဢၼ်လႂ်မၼ်းယၢႆႈ ဢၼ်လႂ်မၼ်းပင်း ႁဝ်းမႄးၶႃႈလႄႈ မႄးၵပ်းၶႃႈလႄႈ မႄးပိၼ်ႇၶႃႈလႄႈ မႄးၼႃႇလီၵႃး မႃးထၢၼ်ႇသဵင်ၼႆႉၵေႃႈ သိုဝ်ႉမႃးပိၼ်ႇၶႃႈလႄႈၼႃႇ။ ယႃႇပေပွႆႇၼႃႇလီၵႃးဝႆႉၼၼ်ႉၶႃႈ။ ပိူၼ်ႈဝႃႈ ၼႃႇလီၵႃးထၢၼ်ႇသဵင်မၼ်း ၵႂႃႇတၢင်းၼႃႈၼႆ ငိုၼ်းၶမ်းၵေႃႈတေၶမ်ၼႆၶႃႈဝႃႈၼေႃႈ။ ပိူၼ်ႈၵၢပ်ႈပူႇပၼ်မွၼ်ႇ ပိူၼ်ႈလၢတ်ႈဝႆႉတႄႉ မီးၸိူင်ႉၼၼ်ၶႃႈ။ ယဝ်ႉၵေႃႈ ၵမ်းၼႆႉသမ်ႉ ၶုတ်းလိၼ်ၼႃႇ ပဵၼ်ဝၼ်းလီတီႈၶုတ်းလိၼ်ၵေႃႈလႆႈ ၼႂ်းဝၼ်းၽုၵ်ႈၼႆႉ တင်ႈတဵင်း ယဝ်ႉၵေႃႈၼႃႇ ပဵၼ်ဝၼ်းလီတီႈတေၽဝ်ၵူၼ်းတၢႆၼႆႉ ပႅတ်ႈၽီၼႆႉ ၽဝ်သူပ်းၼႆႉ ၽင်ၵူၼ်းတၢႆၼႆႉ ယဝ်ႉၵေႃႈ ပဵၼ်ဝၼ်းလီတီႈတေသဵၼ်ႈသၼ်ယႃးမၵ်းမၼ်ႈ ၶေႃႈမၼ်ႈၵႅၼ်ႇ လူင်းၶေႃႈမၢႆ ၸွမ်းၼၼ်ႉၼေႃႈ။ ယဝ်ႉၵေႃႈ ပဵၼ်ဝၼ်းလီ တီႈတေပူၵ်းသဝ်ၸွမ်တင်ႈသဝ်ဝႃႈ ဢမ်ႇၼၼ်ၵေႃႈ ပဵၼ်ဝၼ်းလီ တီႈတေၽုၵ်ႇတူၼ်ႈမႆႉ သွမ်ႈတူၼ်ႈမႆႉ ၽုၵ်ႇၽဵၵ်ႇၽၵ်း ၽုၵ်ႇၸိူဝ်ႉၽၵ်း ၸိူဝ်ႉမွၵ်ႇ ၸိူဝ်ႉမၢၵ်ႇတင်းသဵင်ႈ ပဵၼ်လွင်ႈလီၶႃႈ။ ၼႆႉပဵၼ်လွင်ႈလီ ဢၼ်ထုၵ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈ။ ပေႃးႁဵတ်းယဝ်ႉ တေပဵၼ်မင်ႇၵလႃႇၶႃႈ။ ပဵၼ်ၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ။ မီးၸိူင်ႉၼင်ႇၼႆ။ ၵႂၢမ်းထၢမ်ၶေႃႈထီႉ 9 ၶႃႈ။ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း မီးသင်ၽွင်ႈၶႃႈ။ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးၶေႃႈလဵဝ်ၼႃႇ ၶေႃႈလဵဝ်။ ဢမ်ႇထုၵ်ႇလီႁဵတ်း ၼႂ်းဝၼ်းမိူဝ်ႈၽုၵ်ႈၼႆႉၼႃႇႁႃႉ ဢမ်ႇထုၵ်ႇလီမီးလွင်ႈ ဢၼ်ပိူၼ်ႈႁွင်ႉပလိၵ်ႈ ဢမ်ႇၼၼ်ၵေႃႈ ၵူတ်ႇမၢႆ ၶတီႇၶႂၢမ်းၼၼ်ႉၼႃႇ။ ပေႃးၼၼ် မိူဝ်ႈၽုၵ်ႈ ဢမ်ႇလီမီးဢမူႉ ဢမ်ႇလီၵႂႃႇပိုတ်ႇဢမူႉ။ ပေႃးဝႃႈႁဝ်းၵႂႃႇပိုတ်ႇဢမူႉ ၵႂႃႇမီးဢမူႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆ ႁဝ်းတေၵၢၼ်ႉပိူၼ်ႈၶႃႈ။ ပေႃးၼၼ် မိူဝ်ႈၽုၵ်ႈ ၶေႃႈလဵဝ်ၵူၺ်းၶႃႈ လူဝ်ႇလႆႈမီးသတိၼၼ်ႉၶႃႈ ၶူးမိူင်းလီ။ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 10 ၶႃႈၼေႃႈ။ ထၢမ်ပုၼ်ႈတႃႇၽူႈယိင်း ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ်ၼၼ်ႉ လူဝ်ႇလႆႈဝႆႉသတိ ဝီႇရိယ ၸိူင်ႉႁိုဝ်ၽွင်ႈၶႃႈ ဝၼ်းမိူဝ်ႈၽုၵ်ႈၶႃႈ။ မီးသွင်မဵဝ်းၶႃႈ မိူဝ်ႈၽုၵ်ႈၼၼ်ႉၼႃႇ။ ၼိုင်ႈ ယႃႇပေၵႂႃႇတီႈလပ်းသိင်ႇ မိုတ်ႈမိုတ်ႈ တီႈလပ်းသိင်ႇ ယႃႇပေၵႂႃႇၶႃႈ။ မိူၼ်ၼင်ႇၵူဝ်းတင်းၼႆႉ တီႈၵဵပ်းၶူဝ်းၵဵပ်းၶွင်ၼႆႉ တီႈမၼ်းမီးသႅင်ၾႆးၶဝ်ႈထိုင် တီႈမၼ်းဢုပ်ႇယုပ်ႇဢၢပ်ႇယၢပ်ႇ တီႈၵဵပ်းၶူဝ်းၵဵပ်းၶွင်တင်းသဵင်ႈ ယႃႇပေၵႂႃႇၶႃႈ။ ၼႆႉၶေႃႈထူၼ်ႈၼိုင်ႈၵၼ်ၼႃႇ။ ၶေႃႈထူၼ်ႈသွင် ယႃႇပေၵႂႃႇၼွၼ်းတီႈယူႇမႂ်ႇ ယႃႇပေၵႂႃႇၼွၼ်းႁွင်ႈမႂ်ႇ ယႃႇပေၵႂႃႇၼွၼ်းတဵင်းမႂ်ႇ ယႃႇပေလႅၵ်ႈလၢႆႈၽူမ်ႇၶူဝ်းၼွၼ်းဢၼ်မႂ်ႇလႄႈၼွၼ်း။ ပေႃးပဵၼ်ၸိူင်ႉၼႆ ဢမ်ႇပေႃးၶႂ်ႈၶႅမ်ႉၶႃႈၼေႃႈ။ လုၵ်ႈၼႂ်းတွင်ႉမၼ်းၸၢင်ႈမီးၽေးလႆႈၶႃႈၼေႃႈ။ မႄႈၵေႃႈၸၢင်ႈယူႇဢမ်ႇလီၵိၼ်ဝၢၼ်လႆႈၸိူင်ႉၼႆၶႃႈ။ မီးၸိူင်ႉၼႆၼႃႇၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶွပ်ႈၶုၼ်းၶွပ်ႈၸႂ်ၶႃႈၼေႃႈ။ ၶွပ်ႈၸႂ်တီႈလႆႈပၼ်တၢင်းႁူႉၶႃႈ။ ပေႃႈမႄႈပီႈၼွင်ႉၶဝ်မိူၼ်ၵၼ်ၶႃႈ။ ၵူႈၵေႃႉၵူႈၵူၼ်း လႆႈဢဝ်တၢင်းႁူႉ လႅၵ်ႈလၢႆႈၸႂ်ႉတိုဝ်းၵႂႃႇ ဝၼ်းလႂ်ဝၼ်းၼၼ်ႉ ဢဝ်မိူဝ်းၵဵပ်းၸႂ်ႉပဵၼ်ၽွၼ်းလီၶႃႈ။ ႁဝ်းၶႃႈယုမ်ႇယမ်ဝႃႈ တေပဵၼ်ၽွၼ်းလီပၼ် ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၵူၼ်းယူႇၶႃႈ။ ၵွပ်ႈပိူဝ်ႈဝႃႈ မိူၼ်ၼင်ႇႁဝ်းၶႃႈသႂ်ႇသိူဝ်ႈၼႆႉၼႃႇ ႁဝ်းၶႃႈလၢတ်ႈမိူဝ်ႈၼႆႉ ပဵၼ်တႃႇၸႂ်ႉမိူဝ်ႈၽုၵ်ႈ တေသႂ်ႇသိူဝ်ႈသီသင် ႁႂ်ႈၵႃႉၶၢႆလီၼႃႇ။ ပိူၼ်ႈၸိူဝ်းပဵၼ်ပေႃႈၵႃႉမႄႈၵႃႉတႄႉ လီၸႂ်တႄႉတႄႉၶႃႈၼႆႉ။ ၶႃႈၵေႃႈလၢမ်းတူၺ်းတႄႉ တိုၼ်းလီၸႂ်ၶႃႈၼႃႇ။ မိူဝ်ႈၽုၵ်ႈတေလႆႈသႂ်ႇသိူဝ်ႈၶူဝ်းသီသင် တေႁႂ်ႈၵႃႉၶၢႆလီ။ မိူဝ်ႈၽုၵ်ႈၼႆႉ တေသႂ်ႇသိူဝ်ႈသီသင် ႁႂ်ႈပိူၼ်ႈႁၵ်ႉၼႃႇ ႁႂ်ႈပိူၼ်ႈႁၵ်ႉ မီးမဵတ်ႉတႃႇတီႈႁဝ်း။ မိူဝ်ႈၽုၵ်ႈတေၵႂႃႇတၢင်းလႂ် ႁႂ်ႈမီးသုၼ်ႇမီးလၢပ်ႈ ၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်း ဢၼ်ၼႆႉၵေႃႈပဵၼ်လွင်ႈလီတႄႉတႄႉၶႃႈ။ မိူဝ်ႈၽုၵ်ႈထုၵ်ႇလီ ၵေႃႇၸႃႉပထမ ႁဵတ်းလွင်ႈသင်တေလီၶႃႈ တေပဵၼ်မင်ႇၵလႃႇလီ လႄႈပၼ်ၽွၼ်းလီတႃႇတူဝ်ၶႃႈ။ ၸိူဝ်းၼႆႉၵေႃႈပဵၼ်ၽွၼ်းလီတႄႉတႄႉဝႃႈၶႃႈၼေႃႈ။ ၵူႈၶေႃႈၵူႈၵမ်းၶႃႈ တင်း 10 ၶေႃႈ လႆႈဝႃႈပဵၼ်ၽွၼ်းလီၶႃႈၼေႃႈ။ ၵေႃႈသိုပ်ႇသေၼႆႉၵေႃႈ ႁဝ်းၶႃႈတေယွၼ်းထၢမ် လွင်ႈတၢင်းႁူႉ တီႈၸိၼ်းသႄႇႁဝ်း ဢၼ်လႆႈလဵပ်ႈႁဵၼ်းမႃး ၵူႈလွင်ႈၵူႈပၢႆး ႁဝ်းၶႃႈတေယွၼ်းထၢမ်တူဝ်ၼပ်ႉၶႃႈ မိူဝ်ႈၼႆႉၼႃႇ။ မိူဝ်ႈၵူႈဝၼ်း ၵေႃႈထၢမ်မိူဝ်ႈဝႃးၶၢင်ႈဝႆႉ။ ဢေႃႈ မိူဝ်ႈဝႃးၵိုတ်းဝႆႉ ထုၵ်ႇၼီႈဝႆႉသွင်ၶေႃႈၶႃႈ။ မိူဝ်ႈဝႃးထုၵ်ႇၼီႈဝႆႉသွင်ၶေႃႈ ၵိုတ်းဝႆႉသွင်ၶေႃႈၶႃႈ မိူဝ်ႈဝႃး။ ၶေႃႈထီႉသွင် မိူဝ်ႈဝႃးၼၼ်ႉ မႃးပဵၼ်ၶေႃႈထီႉၼိုင်ႈ မိူဝ်ႈၼႆႉၵေႃႈ ၶေႃႈထၢမ်မီးယူႇဝႃႈ မီးမဵဝ်းသင်ၽွင်ႈ တီႈဢၼ်ၵူၼ်းႁဝ်းလူဝ်ႇတွင်းၵိုမ်း ဢမ်ႇလီလိုမ်းလႃးလႃးၼၼ်ႉ မီးသင်ၶႃႈၼႆၶႃႈ။ မီးယူႇ 10 ၶေႃႈၶႃႈ ဢၼ်ႁဝ်းထုၵ်ႇလီတွင်းၵိုမ်း ဢမ်ႇလီလိုမ်းလႃးလႃးၼၼ်ႉၶႃႈၼႃႇ။ ၶေႃႈထီႉၼိုင်ႈ ထႆးပိူၼ်ႈႁွင်ႉဝႃႈ ဢူတ်းထူၼ်းၶႃႈ။ ဢူတ်းထူၼ်း ဢၼ်ဝႃႈၼႆႉ တေပွင်ႇဝႃႈႁိုဝ်။ ယိူၼ်ႉၵၼ်ႈ။ ယိူၼ်ႉၵၼ်ႈ။ ၶေႃႈထီႉၼိုင်ႈၼႆႉ ႁဝ်းလူဝ်ႇမေႃယိူၼ်ႉၵၼ်ႈၼႃႇႁႃႉ။ ပေႃးႁဝ်းယိူၼ်ႉၵၼ်ႈလႆႈၼႆၼႆႉ တေႁဵတ်းႁႂ်ႈႁဝ်းၵၢမ်ႇလီၶႃႈ။ ၵၢမ်ႇလီၸိူဝ်းၶႃႈ။ မိူၼ်ၸိူင်ႉပေႃႈလဵင်ႉမႄႈလဵင်ႉ လႃႇႁဝ်းၼႃႇ ႁဝ်းယိူၼ်ႉၵၼ်ႈလႆႈ ဝႃႈၵႂႃႇလႃႇၶိုၼ်းပဵၼ်ၸိူဝ်းၶႃႈ။ ဢွၵ်ႇၵႂႃႇလႆႈမိူဝ်ႈၼႆႉ ၵဵပ်းၶူဝ်းမိူဝ်းလႄႈ ယဝ်ႉႁိုဝ်။ ၵူၺ်းၵႃႈ ပေႃးႁဝ်းယိူၼ်ႉၵၼ်ႈလႆႈၼႆႉ ငိုၼ်းႁဝ်းၵေႃႈယင်းတိုၵ်ႉလႆႈ ၵၢၼ်ႁဝ်းၵေႃႈယင်းတိုၵ်ႉမီး ၼၼ်ႉပွင်ႇဝႃႈၶႃႈ ယိူၼ်ႉၵၼ်ႈ။ ၽူဝ်မေးၼႆႉ ၽိတ်းထဵင်ၵၼ် ၽူဝ်လႃႈမေးထဵင် ၽူဝ်ပေႃႉမေးႁႅမ် ပေႃးပဵၼ်ၸိူင်ႉၼႆ ဢမ်ႇပႅတ်ႈၵၼ်ၼေႃႈႁိုဝ်လႃႇ။ ႁူဝ်ဢမ်ႇတႅၵ်ႇၵေႃႈၶႃႁၵ်း ဢမ်ႇယၵ်းၵေႃႈတွႆႇ ဢမ်ႇပွႆႇၵေႃႈပေႃႉ ပေႃးၼၼ်ၼႆႉ မၼ်းယၢႆႈဢဝ်လူး တႅၵ်ႇလူး။ ၵူၺ်းၵႃႈ ပေႃးၽူဝ်လႃႈ မေးၼိမ်ဝႆႉလႄႈ မေးလႃႈ ၽူဝ်တဵတ်ႈလႄႈ ပေႃးႁဝ်းမီးတၢင်းယိူၼ်ႉၵၼ်ႈၸိူင်ႉၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵၢမ်ႇလီ။ ပေႃးၼၼ် ၶေႃႈထူၼ်ႈၼိုင်ႈၼႆႉ ႁဝ်းလူဝ်ႇမေႃယိူၼ်ႉၵၼ်ႈ ယိူၼ်ႉၵၼ်ႈတေႃႇၵူႈလွင်ႈဢႃႈ လူဝ်ႇမေႃယိူၼ်ႉၵၼ်ႈ။ ၵူၼ်းၼၼ်ႉ ပႃးလၢႆတေႃးသယႂ်ႇ မိူၼ်ၵၼ်ၵူႈၵေႃႉ။ ၵူၺ်းၵႃႈ ၽႂ်တေမေႃယိူၼ်ႉၵၼ်ႈ ပေႃးၽႂ်ပဵၼ်ၵူၼ်းမီးၼမ်ႉယိူၼ်ႉၵၼ်ႈ ၼမ်လိူဝ်ၽႂ်ၼႆ ၵူၼ်းၵေႃႉၼၼ်ႉ တေၵၢမ်ႇလီၼႂ်းၸၢတ်ႈပၢၼ်မၼ်းၼၼ်ႉၼႃႇ။ ပေႃးၼၼ် ၶေႃႈထူၼ်ႈၼိုင်ႈ လူဝ်ႇမေႃယိူၼ်ႉၵၼ်ႈၶႃႈ ၼႃႇႁႃႉ။ ပေႃးယိူၼ်ႉၵၼ်ႈလႆႈပဵၼ်ၸိူင်ႉႁိုဝ် ႁဝ်းပဵၼ်လုၵ်ႈၼႆႉ လႃႇမႄႈ မႄႈပဵၼ်ရူၵ်ႈႁူဝ်ၸႂ် သျွၵ်ႉ တၢႆ။ ႁဝ်းပဵၼ်လုၵ်ႈထဵင်ပေႃႈ ပေႃႈပဵၼ်ရူၵ်ႈၵႂၢမ်းတၼ်း သဵၼ်ႈလိူတ်ႈသမွင်တႅၵ်ႇတၢႆ။ ပေႃးဢမ်ႇတၢႆသမ်ႉ ပဵၼ်ဢမၽိုၵ်းဢမၽၢတ်ႈ ၼွၼ်းၼိူဝ်တဵင်းတၢႆၽၢၵ်ႇ။ ဢမ်ႇတၢႆသဵင်ႈၵေႃႈ တၢႆၽၢၵ်ႇ တၢႆၽၢၵ်ႇ။ ပေႃးၼၼ်ၼႆ ၵူႈမဵဝ်းမဵဝ်းၶႃႈ ပေႃးဢမ်ႇမေႃယိူၼ်ႉၵၼ်ၼႆၼႆႉ ၼႂ်းၸၢတ်ႈပၢၼ်ႁဝ်းၼႆႉ မၼ်းဢမ်ႇၶိုၼ်ႈယႂ်ႇလႆႈ။ မၼ်းဢမ်ႇထူပ်းလႆႈ ဢၼ်ပိူၼ်ႈႁွင်ႉဝႃႈ ၵၢမ်ႇလီၼႆႉ ဢမ်ႇမီးဢႃႈ ဢမ်ႇႁၼ်ဢႃႈ။ ၵွပ်ႈၼၼ် ႁဝ်းလူဝ်ႇမေႃယိူၼ်ႉၵၼ်ၶႃႈၼႃႈ။ တၢင်းႁၵ်ႉမိူၼ်ၵၼ်ၶႃႈ၊ ႁၵ်ႉၵၼ် ၽိတ်းၵၼ် လႃႇၵၼ် သူပ်းလႆႈၶဵဝ်ႈၼႆႉ ၼိုင်ႈတိူဝ်ႉၵၼ်ယူႇ။ ၵူၺ်းၵႃႈ ၽႂ်တေယိူၼ်ႉၵၼ်လႆႈ မိူၼ်ၼွၼ်းလႃႇၵၼ် ၽိတ်းၵၼ် ပေႃးယိူၼ်ႉၵၼ်လႆႈၵေႃႈ ပႅတ်ႈၵၼ် ပၢႆႈၵၼ်၊ ပဵၼ်ၸူႉႁၵ်ႉၵၼ်ၵေႃႈ ယၢၼ်ၵၼ်။ ၵူၺ်းၵႃႈ ပေႃးယိူၼ်ႉၵၼ်လႆႈ မၼ်းတေယူႇၸွမ်းၵၼ်သုတ်းၸူဝ်ႈ လွင်ႈတၢင်းႁၵ်ႉ။ ပေႃးၼၼ် ၶေႃႈထူၼ်ႈၼိုင်ႈ လူဝ်ႇမေႃယိူၼ်ႉၵၼ်။ ဢမ်ႇလႆႈငိၼ်းၶႃႈ၊ ဢမ်ႇလႆႈငိၼ်းသဵင်။ ဢမ်ႇလႆႈငိၼ်းၶႃႈ။ ပိုတ်ႇသဵင်ႁႅင်းႁႅင်းၶႃႈၼေႃႈ။ ၸွင်ႇလႆႈငိၼ်းၶႃႈ။ ဢၼ်ၼႆႉ ပိၵ်ႉသဵင်ဝႆႉၶၢင်ႈၼႆႉ ဢမ်ႇၵဵဝ်ႇ။ ဢမ်ႇၵဵဝ်ႇၶႃႈ ဢမ်ႇၵဵဝ်ႇ၊ မၼ်းယူႇတီႈမႆးၶႃႈ။ ပီႈၼွင်ႉၶဝ် ၸွင်ႇလႆႈငိၼ်းသဵင်ၶႃႈ။ ပေႃးလႆႈငိၼ်းၼႆ ၶဵၼ်ၶဝ်ႈမႃးဝႃႈလႆႈငိၼ်း။ မီးပေႃႈမႄႈပီႈၼွင်ႉၶဝ် ၶဵၼ်ၶဝ်ႈမႃး ၸိုဝ်ႈဝႃႈ ၽိမ်းထူင်းၶမ်းၶႃႈ။ ၶဵၼ်မႃးဝႃႈ ဢမ်ႇလႆႈငိၼ်းၶႃႈ ၼႆဝႃႈ။ ပေႃးၼၼ်ၼႆ ပီႈၼွင်ႉၶဝ် လိူဝ်သေၼၼ်ႉ မီးၽႂ်ဢမ်ႇလႆႈငိၼ်းၽွင်ႈၶႃႈ။ ပေႃးၼၼ် ပဵၼ်ပၼ်ႁႃယႂ်ႇၵမ်းလဵဝ်ၶႃႈၼႆႉၼႃႇ။ ႁဝ်းထၢႆႇထွတ်ႈသူတ်းမႃး ပေႃးၸမ်တေယဝ်ႉလႄႈ ဢမ်ႇပႆႇလႆႈငိၼ်းၼႆၼႃႇ လွင်ႈယႂ်ႇၶႃႈၼႃႇ။ ပီႈၼွင်ႉႁဝ်းၵေႃႈလႆႈ ၸွင်ႇလႆႈငိၼ်းၶႃႈ ၶဵၼ်ၶဝ်ႈမႃး ႁႂ်ႈသိၼ်သႄႇ ပေႃးလႆႈႁူႉဢိတ်းၶႃႈဝႃႈ လႆႈငိၼ်း လႆႈငိၼ်းၼႆ သိၼ်သႄႇတေသိုပ်ႇလၢတ်ႈထႅင်ႈလႆႈၼႃႇ။ ပေႃးဢမ်ႇလႆႈငိၼ်းၵေႃႈ တေလႆႈၶပ်းၶိုင် ဢဝ်တူၵ်းၵိုင်ႇတူၵ်းၵၢင်ၼႆႉ။ ၸွင်ႇလႆႈငိၼ်းၶႃႈ ႁဝ်းတေပိုတ်ႇထွမ်ႇတူၺ်းထႅင်ႈၵမ်း ၸွင်ႇလႆႈငိၼ်း။ တႄႉလႄႈ တွင်ႈမီးဝႆႉၶေႃႈထူၼ်ႈၼိုင်ႈၵူၺ်းၶႃႈ။ ၸွင်ႇလႆႈငိၼ်းၼေႃႈ ၸွင်ႇၶဵၼ်ၶဝ်ႈမႃးလၢတ်ႈဢိတ်းၶႃႈ။ လႆႈငိၼ်းလီဢေႃႈ။ ဢေႃႈ လႆႈငိၼ်းလီယူႇၶႃႈၼေႃႈ။ ပေႃးၼၼ်ၼႆ ပႃးၵပ်းၶိူင်ႈၶဝ် ပႃးၵပ်းၶိူင်ႈၽိမ်းႁဝ်းၶႃႈၼေႃႈ။ လႆႈငိၼ်းဢေႃႈၶႃႈဝႃႈ။ ဢူဝ်ႇၶေႇဝႃႈ ဢူဝ်ႇၶေႇ။ ပေႃးၼၼ်ၼႆ ပီႈၽိမ်းႁဝ်း ၸွႆႈပိုတ်ႇသဵင်ႁႅင်းႁႅင်းဢိတ်းၶႃႈၼေႃႈ။ ပိုတ်ႇသဵင်လင်လင်ဢိတ်းၶႃႈ။ လႆႈငိၼ်းလီၶႃႈဝႃႈ။ ဢူဝ်ႇၶေႇ ယိၼ်းၸူမ်းဢေႃႈၶႃႈ တီႈၶဵၼ်ၶဝ်ႈမႃး မလီဝၼ်းၶဝ် မလီဝၼ်း သႅၼ်ၶျေႃးၶဝ် ၼၢင်းၶမ်းယိင်းၶဝ် ၸၢႆးထုၼ်း သပ်းပၢင်းၶဝ် မိူၼ် သီႁႃႉဢေႃးၸိင်ႇၶဝ် ဝႃႈတေပဵၼ် ၶမ်းလူႇ သၼ်လွႆတႆးၶဝ်ၼႃႇႁႃႉ ၶဵၼ်ၶဝ်ႈမႃးလႆႈငိၼ်းယူႇၶႃႈ။ ဝႃႈတေပဵၼ် ၵွၼ်းၶျႆး သႅင်ၸၼ် ဝႃႈတေပဵၼ် ၽီႈၸၢင်း ၽီႈၸိင်ႇ ဝႃႈတေပဵၼ် လူင်လၢႆးဝၢၼ်ႈၼႃး ဝႃႈတေပဵၼ် တေႃးၼႃႉ ဝူဝ်းထွင်ၼႃႇႁႃႉ ဝႃႈတေပဵၼ် ယိင်းယဵၼ်းၼႃႇႁႃႉ ဝႃႈတေပဵၼ် ၸူႉတိၵႃႇ ၵူတ်ႉၶမ်း ဝႃႈတေပဵၼ် ၸၢႆးပႃး ဝႃႈတေပဵၼ် သူၺ်ႇမိၼ်းၶဝ်ၼႆႉၼေႃႈ သူၺ်ႇမိၼ်းၶဝ်ၼႆႉ ဝႃႈတေပဵၼ် ပဵင်းၶမ်းၼႆႉ လႆႈၶဵၼ်ၶဝ်ႈမႃးဝႃႈ လႆႈငိၼ်းလီယူႇၶႃႈဢေႃႈ ၼႆၶႃႈဝႃႈၼေႃႈ။ ဢဝ်လႃႉႁႃႉ ဝႃႈတေပဵၼ် ၸိင်ႇၸိင်ႇ ဝႃႈတေပဵၼ် ၽွၼ်းလီ သႄႈသႆးၼႃႇ မႂ်ႇသုင်ၶႃႈ လႆႈငိၼ်းလီယူႇၶႃႈ။ ဢူဝ်ႇၶေႇ ႁဝ်းတေသိုပ်ႇၵႂႃႇ ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင်ၼႆႉ ႁဝ်းလူဝ်ႇမီးလွင်ႈသိုဝ်ႈယူဝ်းၶႃႈ။ ၶေႃႈထီႉၼိုင်ႈယင်း ဢူတ်းၶၢမ်ႇလႆႈ ဢူတ်းၶၢမ်ႇလႆႈ ၸၢတ်ႈပၢၼ်ၶိုၼ်ႈယႂ်ႇမႂ်ႇသုင်လႄႈ။ ၶေႃႈထီႉသွင်ၼႆႉ လူဝ်ႇမီးလွင်ႈသိုဝ်ႈယူဝ်း။ ပေႃႈမႄႈပီႈၼွင်ႉၵေႃႉလႂ် ဢၼ်သိၼ်သႄႇပႆႇလႆႈတူင်ႉတၵ်ႉၵေႃႈ ၶႂၢင်ႉဝႆႉၼိုင်ႈၶႃႈၼေႃႈ။ ၵေႃႈတူင်ႉတၵ်ႉ မႂ်ႇသုင်ၸွမ်းၵၼ်တင်းသဵင်ႈၶႃႈ။ ဝႃႈတေပဵၼ်သႅင်ႁွမ်ၵေႃႈ လႆႈငိၼ်းယူႇၶႃႈ ၼႆၶႃႈဝႃႈၼေႃႈ။ ယွမ်းเสียเธอ ไม่ยอมเสียใจ လႆႈငိၼ်းလီယူႇၶႃႈၼႆ မႂ်ႇသုင်ၶႃႈၼေႃႈ။ ဢဝ်လႃႉ ၶေႃႈထူၼ်ႈသွင်ၼႆႉ လူဝ်ႇဝႃႈၸိုင် လူဝ်ႇသိုဝ်ႈယူဝ်းၶႃႈ။ ၵူၼ်းႁဝ်းၼႆႉ ပေႃးသိုဝ်ႈယူဝ်းၼႆ တေႁဵတ်းႁႂ်ႈ ၵၢၼ်ၵႃႉၶၢႆႁဝ်း ပၢႆးမၢၵ်ႈမီးႁဝ်းၼႆႉ တေမၼ်ႈၵိုမ်းၶႃႈၼေႃႈ။ ပေႃးဢမ်ႇသိုဝ်ႈယူဝ်းၼႆ ပိူၼ်ႈၵႃႉၶၢႆၸွမ်းႁဝ်းပွင်ၵေႃႈ ပိူၼ်ႈလၢပ်ႇဢဝ် ပိူၼ်ႈလၢပ်ႇဢဝ် ပိူၼ်ႈၵႃႉၸွမ်းႁဝ်းထႅင်ႈၵေႃႈ ပုၼ်ႈတႃႇႁဝ်းတေၶိုၼ်ႈၸႂ် လွင်ႈပၢႆးမၢၵ်ႈမီး ပၢႆးမၢၵ်ႈမီးႁဝ်းတေမၼ်ႈၵိုမ်းၼၼ်ႉ ပဵၼ်ၵႃႈလႂ်ဢႃႈ။ ပိူၼ်ႈတႅၵ်ႇ ပိူၼ်ႈယၢႆႈ ပိူၼ်ႈဢွၵ်ႇၵႂႃႇတိၵ်းတိၵ်းဢႃႈ ပိူၼ်ႈမႃးၸမ်ႁဝ်းလႆႈဢႃႈ။ ပေႃးမၼ်းပဵၼ်ၸိူင်ႉၼၼ်ၼႆႉ ၵူၼ်းၵေႃႉလဵဝ်ၼႆႉ ၸွင်ႇတေယူႇလႆႈယူႇၼႂ်းၵမ်ႇၽႃႇၼႆႉ မၼ်းယူႇလႆႈၶႃႈ။ ၵၢၼ်ၵႃႉၶၢႆၼႆႉ မႃးႁဝ်းၵေႃႉလဵဝ် သိုဝ်ႉၵေႃႉလဵဝ် ၶၢႆၵေႃႉလဵဝ်ၼႆႉ မၼ်းမီးလၢႆလၢႆ ၶီႈလွၵ်ႇမွၵ်ႇတူဝ်းမၼ်း မၼ်းမီးလၢႆလၢႆ ၼမ်ႉတူဝ်းၼမ်ႉယွၼ်ႉမၼ်း ဢမ်ႇႁၼ်ၶႃႈလူး။ သိုဝ်ႉၵေႃႉလဵဝ် ၸႂ်ႉၵေႃႉလဵဝ် ၵိၼ်ၵေႃႉလဵဝ် ၸၢႆႇၵေႃႉလဵဝ်။ ႁဝ်းဢဝ်ၶူဝ်းမႃးၵေႃႈ ၶႂ်ႈပိူၼ်ႈမႃးသိုဝ်ႉ ၶႂ်ႈပိူၼ်ႈမႃး ႁဝ်းၵေႃႈတေလႆႈ ပိူၼ်ႈႁွင်ႉ ပိူၼ်ႈမႃးပၼ်ၼမ်ႉၸႂ်ႁဝ်း ႁဝ်းဢဝ်ၶူဝ်းဢၼ်ပိူၼ်ႈထုၵ်ႇလီၸႂ်ႉၼၼ်ႉ မႃးပၼ်ပိူၼ်ႈ ပိူၼ်ႈၵေႃႈ မႅၼ်ႈဢႃႈ ပိူၼ်ႈၵေႃႈမႃးပၼ်ၼမ်ႉၸႂ်ႁဝ်း ဢၼ်ၼၼ်ႉ ဢမျၢတ်ႈဢတူဝ်းၼႃႇ ၼမ်ႉၸႂ်ႁဝ်းၼႃႇ။ ပိူၼ်ႈမႃးသိုဝ်ႉမႃးၶၢႆၼၼ်ႉၵေႃႈ ၸွင်ႇတေယူႇလႆႈ။ ၵူၼ်းၵေႃႉယူႇၵေႃႉလဵဝ်ၼႂ်းၵမ်ႇၽႃႇဢမ်ႇလႆႈ။ ပေႃးၼၼ် လူဝ်ႇယူႇၸွမ်းၵူၼ်းတင်းၼမ်။ ပေႃးၼၼ် ႁဝ်းယူႇၸွမ်းၵူၼ်းတင်းၼမ် တေယူႇၸွမ်းၵၼ်လႆႈၸိူင်ႉႁိုဝ်လႃႇၼႃႇ။ ယူႇလႆႈၸွမ်းၵၼ် လွင်ႈသိုဝ်ႈယူဝ်းၶႃႈ။ ၵူၼ်းႁဝ်းၼႆႉ ပေႃးသိုဝ်ႈယူဝ်းၼႆ ပၢႆးမၢၵ်ႈမီးႁဝ်း ပၢႆးၵၢၼ်ႁဵတ်းၵၢၼ်သၢင်ႈႁဝ်း ၼႃႈႁေႃတေႃႇႁိူၼ်းႁဝ်း ငိုၼ်းၶမ်းႁဝ်း မၼ်းၵေႃႈတေမၼ်ႈၵိုမ်းၶႃႈဢေႃႈ။ မၼ်းတေမၼ်ႈၵႅၼ်ႇလႆႈၶႃႈဢေႃႈ ၼႃႇႁႃႉ။ ပေႃးၼၼ် ၶေႃႈထူၼ်ႈသွင် လူဝ်ႇမေႃသိုဝ်ႈယူဝ်းၶႃႈၼေႃႈ။ ပေႃးဢမ်ႇမေႃသိုဝ်ႈယူဝ်းၼႆ ပီႈၼွင်ႉၵၼ်ပႅတ်ႉၵၼ်ၼႆၵေႃႈ ၽၢတ်ႇၵၼ်ပဵၼ်ပီႈပဵၼ်ၼွင်ႉ။ မႄႈလႄႈလုၵ်ႈပႅတ်ႉၵၼ်ၼႆၼႃႇ မႄႈပႅတ်ႉလုၵ်ႈၼမ်ၼမ်ၵေႃႈ လုၵ်ႈၵေႃႈႁူႉတၼ်းမႄႈ၊ လုၵ်ႈပႅတ်ႉမႄႈၼမ်ၼမ်ၵေႃႈ ပဵၼ်ဝူတ်ႈ။ ၵွပ်ႈၼၼ်ၼႆႉ သြႃႇပႅတ်ႉတပႄး တပႄးၵေႃႈ တေဢမ်ႇယုမ်ႇယမ်၊ တပႄးပႅတ်ႉသြႃႇ သြႃႇၵေႃႈ တေမီးလွင်ႈသိူင်ႇသိမ်း ဝႃႈၼၼ်ၼႆ ၵူႈမဵဝ်းမဵဝ်းၶႃႈ။ လွင်ႈပႅတ်ႉလႅၼ်ၵၼ်ၼၼ်ႉ မၼ်းလီ။ ပေႃးၼၼ်ၼႆ ၶေႃႈထူၼ်ႈသွင် လူဝ်ႇမီးသင်ၶႃႈ။ ၶေႃႈထူၼ်ႈသွင် လူဝ်ႇသိုဝ်ႈယူဝ်း။ ပေႃးသိုဝ်ႈယူဝ်းလႆႈၼႆ ၼႂ်းၸၢတ်ႈပၢၼ်ႁဝ်းၼႆႉ လွင်ႈၵၢၼ်ႁဵတ်းၵၢၼ်သၢင်ႈ ပၢႆးမၢၵ်ႈမီးႁဝ်းၼႆႉ တေမၼ်ႈၵိုမ်းၶႃႈၼေႃႈ။ ပိူၼ်ႈၵေႃႈတေၶႂ်ႈႁဵတ်းၵေႃႉႁဝ်း ပိူၼ်ႈၵေႃႈၶႂ်ႈၵႃႉၶၢႆၸွမ်းႁဝ်း ၵွပ်ႈပိူဝ်ႈႁဝ်းသိုဝ်ႈယူဝ်းၼၼ်ႉၶႃႈၼေႃႈ။ ႁဝ်းဢမ်ႇပႅတ်ႉ ဢမ်ႇၸုပ်ႈ ဢမ်ႇလွၵ်ႇ ဢမ်ႇလႅၼ်ပိူၼ်ႈ ဢမ်ႇၵူင်ပိူၼ်ႈၼႃႇ ၵေႃႈတေပဵၼ်လွင်ႈလီၶႃႈၼေႃႈ။ ဢဝ်လႃႈ ၶေႃႈထူၼ်ႈသၢမ်ၶႃႈ ၼႃႇ ၶေႃႈထူၼ်ႈသၢမ်ၼႆႉ ႁဝ်းလူဝ်ႇမေႃ ၼႃႇ ႁႂ်ႈတူဝ်ၼႆႉ ၸေႃႇၸေႃႇသိူဝ်းသိူဝ်း ပွင်ႇဝႃႈၶႃႈ။ ပေႃးႁဝ်းဝႆႉတူဝ်ႁဝ်းၸေႃႇသိူဝ်းလႆႈၼႆ ၸၢတ်ႈပၢၼ်ႁဝ်းၼႆႉ ပိူၼ်ႈႁွင်ႉဝႃႈ ဢႃႇယုယိုၼ်းယၢဝ်း 120 ၶူပ်ႇၶဝ်ႈၼႆၶႃႈဝႃႈ။ ပဵၼ်ၸိူင်ႉ ဢႃႇယုယိုၼ်းယၢဝ်း 120 ၶူပ်ႇၶဝ်ႈ ၼႃႇ။ ပေႃးၼၼ် ႁဝ်းလူဝ်ႇဝႆႉၸၢတ်ႈပၢၼ်ႁဝ်းၼႆႉ မၼ်းပေႃးၸေႃႇၸေႃႇ ယႃႇပေတုၵ်ႉၶ ၶႂၢင်းၵႃႈ ဢၼ်သိၼ်သႄႇဝႃႈ ယႃႇပေတုၵ်ႉၶၼႆႉ မၼ်းၸႂ်ႈဝႃႈ ၵူၼ်းၵူႈၵေႃႉၼႆႉ လွင်ႈတုၵ်ႉၼႆႉ မီးၽႂ်မီးမၼ်း။ ၵူၺ်းၵႃႈ ႁဝ်းလူဝ်ႇမေႃဝႆႉတူဝ်ႁဝ်းၸေႃႇၽွင်ႈ ၼႃႇ။ ဝႆႉတူဝ်ၵျေႃႇၸႂ်ၵျေႃႇ။ ဝႆႉတူဝ်ၵျေႃႇၸႂ်ၵျေႃႇ။ ပေႃးမေႃဝႆႉတူဝ်ၵျေႃႇၸႂ်ၵျေႃႇၼႆၼႆႉ ပေႃးမေႃဝႆႉတူဝ်ၵျေႃႇၸႂ်ၵျေႃႇၼႆ ဢသၢၵ်ႈႁဝ်းတေယိုၼ်းယၢဝ်းၶႃႈၼေႃႈ။ ဢဝ်လႃႈ ၶေႃႈထူၼ်ႈသီႇ ႁဝ်းလူဝ်ႇဢွၵ်ႇဝႃႇဢွၵ်ႇႁႅင်းဢေႃႈ ပိူၼ်ႈႁွင်ႉဢွၵ်ႇၵမ်လင်းၵၢႆၼႃႇ။ ႁဝ်းလူဝ်ႇမေႃလဵၼ်ႈႁႅင်း ႁဝ်းလူဝ်ႇမေႃဢွၵ်ႇဝႃႇဢွၵ်ႇႁႅင်းၼႃႇ ႁဝ်းလူဝ်ႇဢွၵ်ႇၵမ်လင်းၵၢႆ ႁိူဝ်ႇလႆၶႆႈယွႆႉ။ ပေႃးမၼ်းပဵၼ်ၸိူင်ႉၼႆၼႆႉ လိူတ်ႈလူမ်းႁဝ်းလႄႇလီ မၼ်းသၢၼ်ႈလီ။ ပေႃးမၼ်းပဵၼ်ၸိူင်ႉၼႆ ပေႃးလိူတ်ႈလူမ်းလႄႇလီ လိူတ်ႈလူမ်းသၢၼ်ႈလီၼႆႉ ပဵၼ်ၸိူင်ႉႁိုဝ်ၶႃႈ မၼ်းၵေႃႈတေႁဵတ်းႁႂ်ႈပၢႆးယူႇလီၶွင်ႁဝ်းၼႆႉ မၼ်းၵႅၼ်ႇၶႅင်။ မၼ်းတေႁဵတ်းႁႂ်ႈပၢႆးယူႇလီႁဝ်းၼႆႉ မၼ်းၵႅၼ်ႇၶႅင် ယဝ်ႉၵေႃႈ ႁဝ်းဢမ်ႇပဵၼ်ယေႃးၵႃႇငၢႆႈ။ မိူၼ်သိၼ်သႄႇၵေႃႈ တူၺ်းၵုမ်ႇမႃးၸႅတ်ႈ ဢၢႆႈၸူဝ်ႈပၼ် ပေႃႈမႄႈပီႈၼွင်ႉၶဝ် တင်းဝၼ်းတင်းဝၼ်း ဢွၵ်ႇၵမ်လင်းၵၢႆၼႆႉ မီးၶၢဝ်းယၢမ်းၼႃႇ မႃးၼႃႇၼႆႉ ထၢတ်ႈမၼ်းလႄႇလီ။ ဢဝ်လႃႈ ဢမ်ႇပဵၼ်ၶႃႈ ၼႃႇ ၼင်ႇႁိုဝ်ပေႃႈမႄႈပီႈၼွင်ႉၶဝ် တေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်ၽူႈထွမ်ႇယိၼ်းၶဝ် တေထွမ်ႇသိၼ်သႄႇ တေလႆႈတၢင်းႁူႉၼမ်တၢင်းႁၢင်ႈၵွၼ်ႇ ထွမ်ႇသိၼ်သႄႇယဝ်ႉ တေလႆႈမီးလွင်ႈၵၢၼ်ယူႇၵၢၼ်သၢင်ႈၼႂ်း ၽဝၼႆႉ ႁိုင်ပေႃး ၸၢတ်ႈပၢၼ်ၼႆႉ ႁိုင်ပေႃးၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလိူဝ်ၵဝ်ႇလႆႈၼႆႉ သိၼ်သႄႇၵေႃႈ ပဵၼ်ၶႃႈ ဢၢႆၵၼ်ၼႆႉ မၼ်းတိူဝ်ႉလႄႈၶႃႈ။ ႁဝ်းလႆႈ ႁဝ်းတဵမ်ၸႂ်ၶႃႈၼေႃႈ။ မၼ်းၽုၵ်ႇႁၢႆဢႃႈ။ မၼ်းၽုၵ်ႇႁၢႆဢႃႈ ၼႃႇ။ ၵမ်းၼႆႉ ၶေႃႈထူၼ်ႈသီႇ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ႁဝ်းလၢတ်ႈၼၼ်ႉ ၶေႃႈထူၼ်ႈသီႇ ႁဝ်းလူဝ်ႇဢွၵ်ႇၵမ်လင်းၵၢႆၽွင်ႈ ႁိူဝ်ႇလႆၶႆႈယွႆႉၽွင်ႈ ယႃႇပေယူႇၼိမ်ၼိမ် ယႃႇပေယူႇလၢႆလၢႆၼႃႇ။ ၼႆႉ မၼ်းတေႁဵတ်းႁႂ်ႈပၢႆးၸၢမ်းမႃႇယေးႁဝ်းၼႆႉလီၶႃႈၼေႃႈ။ မၢင်ၵေႃႉထဝ်ႈၼႃႇ ပၢႆးယူႇလီယွပ်ႈယွမ်းၼႆႉၵေႃႈ လုၵ်ႈလၢၼ်ၸင်းဢႃႈ။ ပေႃးဝႃႈႁဝ်းထဝ်ႈ ႁဝ်းတိုၼ်းၵႅၼ်ႇၶႅင် ၸွႆႈတူဝ်ၵဝ်ႇလႆႈ ၸွႆႈတူဝ်ၸဝ်ႈၵဝ်ႇၼႆႉ ၶပ်ႉၶိုင်လႆႈၵူႈမဵဝ်း ၼႆ လုၵ်ႈလၢၼ်ၵေႃႈႁၵ်ႉ။ ဝၼ်းၼၼ်ႉၼႆႉ ႁဝ်းလူဝ်ႇတူၺ်းၸၢမ်းမႃႇယေးတူဝ် ဢွၵ်ႇၵမ်လင်းၵၢႆ ၸၢမ်းမႃႇယေးတူဝ်ၸဝ်ႈၵဝ်ႇ မီးဝႃႇမီးႁႅင်းၶႃႈၼေႃႈ။ ဢဝ်လႃႈ ၵမ်းၼႆႉ ၶေႃႈထူၼ်ႈႁႃႈ ႁဝ်းလူဝ်ႇလဵပ်ႈႁဵၼ်းသေႇသေႇ ႁဝ်းလူဝ်ႇႁဵၼ်းႁူႉသေႇသေႇ ပၢႆးပိၺ်ႇၺႃႇၼႆႉ မၼ်းမီးတီႈတိုၵ်း မိူၼ်တူၼ်ႈမႆႉၼၼ်ႉၼေႃႈ။ ပၢႆးပိၺ်ႇၺႃႇၼႆႉ တူၼ်ႈမႆႉၼႆႉ သႃႇဢုၵ်ႉပိူၼ်ႈဢဝ်တီႈလႂ်မႃးၶႃႈ။ ပပ်ႉလိၵ်ႈ ပိူၼ်ႈၵေႃႈၵႂႃႇဢဝ်တီႈမႆႉမႃးႁဵတ်း။ ၵွပ်ႈၼၼ်ၼႆႉ ပၢႆးပိၺ်ႇၺႃႇၵူၼ်းၵေႃႈ တႅၵ်ႈလႆႈတီႈတူၼ်ႈမႆႉ။ တူၼ်ႈမႆႉၼႆႉ 10 ပီ 20 ပီ 100 ပီ 1000 ပီ 10000 ပီ 100000 ပီ လၢၼ်ႉပီ ၵူတ်ႇပီ ပေႃးၽွမ်ႉၵၼ်တႅပ်း ၵႂႃႇယႃႉမၼ်းတၢႆၶႃႈ။ တူၼ်ႈမႆႉၼႆႉ မၼ်းၶိုၼ်ႈယႂ်ႇတိၵ်းတိၵ်း။ မၼ်းၼၼ်ႉပွင်ႇဝႃႈႁိုဝ်ၶႃႈ၊ ပွင်ႇဝႃႈ ၵူၼ်းႁဝ်းၼႆႉၵေႃႈဝႃႈ လူဝ်ႇမေႃလဵပ်ႈႁဵၼ်းတိၵ်းတိၵ်းဢေႃႈ၊ လူဝ်ႇႁဵၼ်းတိၵ်းတိၵ်း၊ လူဝ်ႇထွမ်ႇတိၵ်းတိၵ်း။ မိူၼ်ႁဝ်းသိၼ်သႄႇမႃးလၢတ်ႈၼႃႇ ယၢမ်ႈယိၼ်းယိၼ်းထွမ်ႇ ယၢမ်ႈယိၼ်းၵေႃႈထွမ်ႇ ပေႃးဢမ်ႇၵိၼ်လဝ်ႈ ဢမ်ႇလဝ်ႈလိုမ်း ဢမ်ႇထွမ်ႇၵေႃႈလိုမ်းဢေႃႈ။ တၢင်းႁူႉၼႆႉ ယၢမ်ႈ ၸွင်ႇယၢမ်ႈပဵၼ်ၶႃႈ။ ႁဝ်းယၢမ်ႈယိၼ်းၵႂၢမ်း ပေႃးဝႃႈမိူဝ်ႈၼႆႉ ႁဝ်းယၢမ်ႈယိၼ်းၵႂၢမ်းပုင်ႇၼိုင်ႈ မိူဝ်ႈ 5 ပီ 10 ပီတီႈယဝ်ႉ ပေႃးမိူဝ်ႈၼႆႉ ႁဝ်းမႃးထွမ်ႇၶိုၼ်း ဢေႈ ၵႂၢမ်းပုင်ႇၼႆႉၼႆႉ မိူၼ်ႁဝ်းယၢမ်ႈလႆႈယိၼ်းတီႈလႂ်ၼႆႉ ၵေႃႈၵမ်းတွင်းဢေႃႈ ၶဝ်ႁွင်ႉဝႃႈႁိုဝ် ၵေႃႈၵမ်းမိူၼ်လႆႈယိၼ်း မိူၼ်ပိူၼ်ႈပေႃႉႁၢင်ႈတူင်ႉ ပိူၼ်ႈႁွင်ႉဝႃႈ ဝီႇတီႇဢူဝ်ႇၼၼ်ႉ ဢေႈ ၼင် ပိူၼ်ႈႁွင်ႉၼင်လွင်ႈၼႆႉၼႃႇ ဝီႇတီႇဢူဝ်ႇႁူဝ်ၼႆႉၼႆႉ ႁဝ်းယၢမ်ႈ ငဝ်းတူင်ႉႁူဝ်ၼႆႉၼႆႉ ႁဝ်းယၢမ်ႈတူၺ်း ၵေႃႈၵမ်းတွင်းဝႃႈတူၺ်းတီႈလႂ် လွင်ႈလၢဝ်းၼႆႉ မိူၼ်တေတွင်းဝႆႉ ၵေႃႈၵမ်းတွင်းတႄႉ ၼၼ်ႉပွင်ႇဝႃႈႁင်ၶႃႈ မၼ်းမေႃလိုမ်းၶႃႈ မၼ်းမေႃလိုမ်း တၢင်းႁူဝ်ၼႆႉၼႃႇ။ ဢဝ်လႃႈ ၵမ်းၼႆႉ ၼႃႇ ႁဝ်းလူဝ်ႇလဵပ်ႈႁဵၼ်းသေႇသေႇ။ ပေႃးလဵပ်ႈႁဵၼ်း တေႁဵတ်းၸိူင်ႉႁိုဝ်ၶႃႈ၊ တေႁဵတ်းႁႂ်ႈႁဝ်းၶိုတ်းၵၢပ်ႈၶိုတ်းပၢၼ်။ ပေႃးပဵၼ်ပေႃႈပဵၼ်မႄႈ ၶႅၼ်းႁၢႆႉၶႃႈ ၵႃႈပၢၼ်တေႃႈလဵဝ်ၼႆႉ ပေႃးလုၵ်ႈမႃးထၢမ်ႁၢင်ႈတီႈပေႃႈတီႈမႄႈဝႃႈ ၼႆႉပေႃႈဢမ်ႇႁူႉ ဢၼ်ၼႆႉမႄႈဢမ်ႇႁူႉ လုၵ်ႈလၢၼ်ၼႆႉ ထၢင်ႇလဵၵ်ႉပေႃႈမႄႈၵမ်းလဵဝ်ၶႃႈ။ ဢူဝ်း ပေႃႈမႄႈၼႆႉ ဢမ်ႇၶိုတ်းၵၢပ်ႈ ဢမ်ႇၶိုတ်းပၢၼ်။ ထၢင်ႇလဵၵ်ႉမႃးၵမ်းလဵဝ်ၶႃႈၼႃႇ။ ပေႃးၼၼ် ႁဝ်းပဵၼ်ပေႃႈမႄႈၵၢပ်ႈပၢၼ်မႂ်ႇၼႆႉ ႁဝ်းလူဝ်ႇလဵပ်ႈႁဵၼ်းၵူႈၽၢႆႇၽၢႆႇ လဵပ်ႈႁဵၼ်းၵူႈလွင်ႈလွင်ႈ။ ပေႃးလုၵ်ႈယိင်းႁဝ်း လုၵ်ႈၸၢႆးႁဝ်း လၢၼ်ယိင်းႁဝ်း လၢၼ်ၸၢႆးႁဝ်း ထၢမ်ၶဝ်မႃးၼႆ ႁဝ်းၵႄႈလိတ်ႈလႆႈ။ ဢၼ်ၼႆႉၸိုဝ်ႈၶႃႈပေႃႈ ဢေႃႈ ဢၼ်ၼႆႉပဵၼ်ၸိူင်ႉၼႆဢေႃႈလုၵ်ႈၼႆ လုၵ်ႈၵေႃႈတေမီးတၢင်းယုမ်ႇယမ်ပေႃႈၶဝ်မႃး။ ဢူဝ်း ပေႃႈၵေႃႈလႆႈမီးၼမ်ႉႁူႉလိူဝ်ၵဝ်။ ဢၼ်ၼႆႉပဵၼ်ၸိူင်ႉၶႃႈမႄႈ ဢူဝ်း ပဵၼ်ၸိူင်ႉၼႆဢေႃႈလုၵ်ႈ မႄႈၵႄႈလႆႈၶေႃႈထၢမ် ဢၼ်လုၵ်ႈထၢမ်ၶဝ်မႃးၼၼ်ႉ လုၵ်ႈၵေႃႈတေဢမ်ႇၵႂႃႇထၢမ်ပိူၼ်ႈ လုၵ်ႈၵေႃႈတေဢမ်ႇၵႂႃႇယုမ်ႇယမ်ပိူၼ်ႈ လိူဝ်ဢၼ်ပေႃႈမႄႈၼႂ်းႁိူၼ်း။ ပေႃးၼၼ် လုၵ်ႈတေမီးတၢင်းယဵၼ်ႇငႄႈ လုၵ်ႈတေမီးလွင်ႈၵူဝ်ပေႃႈမႄႈ ႁႄပေႃႈမႄႈ ၵွပ်ႈသင် ပေႃႈမႄႈမီးၼမ်ႉႁူႉလိူဝ်လုၵ်ႈ။ ပေႃးႁဝ်းမီးၼမ်ႉႁူႉ လဵပ်ႈႁဵၼ်းသေသေၼႆ ႁဝ်းတေမီးၼမ်ႉႁူႉလိူဝ်လုၵ်ႈ။ ပေႃးမီးၼမ်ႉႁူႉလိူဝ်လုၵ်ႈၼႆ ႁဝ်းတေၵႄႈလိတ်ႈလႆႈၶေႃႈထၢမ်လုၵ်ႈၼၼ်ႉၼႆ လုၵ်ႈႁဝ်းတေယုမ်ႇယမ်ႁဝ်း ဢၼ်ပဵၼ်ပေႃႈမႄႈၼႆႉ။ ဢမ်ႇၸႂ်ႈဝႃႈယုမ်ႇယမ်ဝႃႈ ပေႃႈမႄႈၵႄႈၸူးလဵင်ႉႁဝ်းမႃး ၶဝ်တေဢမ်ႇယုမ်ႇၵၼ်ၼႃႇ။ ၶဝ်တေယုမ်ႇယမ်တီႈဝႃႈ ပေႃႈမႄႈႁဝ်းၼႆႉ မီးၼမ်ႉၵတ်ႉၶႅၼ်ႇတႄႉ ၵိုင်ႇတၢၼ်ႇပဵၼ်ပေႃႈမႄႈၶဝ်တႄႉတႄႉ ၶဝ်တေယုမ်ႇယမ်လူၺ်ႈတူဝ်လႄႈႁူဝ်ၸႂ်ၶဝ်ၵမ်းလဵဝ်။ ၵူၺ်းၵႃႈ ပေႃးၶဝ်ထၢမ်ပေႃႈမႄႈ ဢၼ်ၼႆႉပဵၼ်သင်ၶႃႈပေႃႈ ၼႆႉပဵၼ်သင်ၶႃႈမႄႈ ပေႃးႁဝ်းပဵၼ်ပေႃႈမႄႈ ႁဝ်းဢမ်ႇၵႄႈလိတ်ႈလႆႈ ၶေႃႈၵႂၢမ်းပၢၼ်ၵၢပ်ႈပၢၼ်မႂ်ႇ ၼႂ်းၾဵတ်ႉပုၵ်ႉၼႆႉ လၢႆႉၶိုၼ်ႈၼႆႉ ပဵၼ်ၸိူင်ႉၼၼ် လၢႆႉလူင်းပဵၼ်ၸိူင်ႉ ပေႃႈမႄႈဢမ်ႇတွပ်ႇလႆႈ ၵၢပ်ႈပၢၼ်မႂ်ႇၼႆႉ တူၵ်းသုမ်းယဝ်ႉၶႃႈ။ လုၵ်ႈလၢၼ်ႁဝ်းတေ ပေႃးဢုပ်ႇႁင်းၵႂႃႇပဵၼ်ပေႃႈမႄႈ မႄႈႁူႉၼႄႇ ပေႃႈဢမ်ႇႁူႉ ယႃႇပေမႃးလၢတ်ႈ ၶဝ်ထဵင်ႁဝ်းၵမ်းလဵဝ်ဢႃႈ။ ပေႃႈမႄႈဢမ်ႇႁူႉလွင်ႈၼႆ ယႃႇပေမႃးၸိမ် ယႃႇပေမႃးဝႃႈ ဢမ်ႇၶိုတ်းၵၢပ်ႈပၢၼ်ၼေႃႈ ပေႃႈမႄႈၶဝ်ၼႆႉၼႆ ႁဝ်းတေၺႃးၶေႃႈတွပ်ႇၶေႃႈထဵင်တင်းၵူႈၽၢႆႇၽၢႆႇ ႁဝ်းဢမ်ႇတၼ်းၶဝ် ႁဝ်းဢမ်ႇထဵင်ၶဝ်လႆႈ ႁဝ်းဢမ်ႇႁူႉတႄႉလူး။ ပေႃးၼၼ် ႁဝ်းလူဝ်ႇလဵပ်ႈႁဵၼ်းၵူႈမဵဝ်းမဵဝ်းၶႃႈၼေႃႈ ပၢႆးပိၺ်ႇၺႃႇၼႆႉၼေႃႈ။ ယွၼ်ႉၼၼ် လူဝ်ႇႁဵၼ်းသေသေ ႁဝ်းတေမီးၼမ်ႉႁူႉ ပေႃးမီးၼမ်ႉႁူႉ လုၵ်ႈလၢၼ်တေယဵၼ်ႇငႄႈ တေၵူဝ်ႁဝ်း ႁဝ်းတေထိင်းၶဝ်လႆႈ ဢေႃႈၼႃႇႁႃႉ။ ယဝ်ႉၵေႃႈ ႁဝ်းတေႁူႉတၼ်းၵၢပ်ႈပၢၼ် ႁဝ်းတေၶိုတ်းၵၢပ်ႈပၢၼ် ၶိုတ်းၵၢပ်ႈၶိုတ်းပၢၼ် ဢၼ်ပိူၼ်ႈႁွင်ႉဝႃႈ ၵူၼ်းထဝ်ႈဢၼ်ၶိုတ်းၵၢပ်ႈပၢၼ် ယဝ်ႉၵေႃႈ ပဵၼ်ၵူၼ်းထဝ်ႈဢၼ်တီႈလုၵ်ႈလၢၼ်ၼႆႉ သၢင်ႈလႄႈၼႃႇ လုၵ်ႈလၢၼ်ၵူဝ်ၼႃႇ လုၵ်ႈလၢၼ်ႁႄ လုၵ်ႈလၢၼ်ထွမ်ႇၵႂၢမ်း ယဝ်ႉၵေႃႈ ပဵၼ်ၵူၼ်းထဝ်ႈဢၼ်တီႈပိူၼ်ႈႁွင်ႉမီးၶုၼ်ႇၼၽၢပ်ႈ ပဵၼ်ၵူၼ်းထဝ်ႈဢၼ်မီးၼမ်ႉၵတ်ႉၶႅၼ်ႇတႄႉတႄႉ မိူၼ်ၼင်ႇလုင်းတၢင်းၵႄးၶဝ်ၸိူဝ်းၼႆႉၶႃႈၼႃႇ ပဵၼ်ၵူၼ်းထဝ်ႈဢၼ်မီးၼမ်ႉၵတ်ႉၶႅၼ်ႇ ၽႂ်ၵေႃႈယုမ်ႇယမ်ၶႃႈၼေႃႈ။ ၵူၼ်းႁဝ်းၵူႈဝၼ်းၼႆႉ ဢမ်ႇၸႂ်ႈယုမ်ႇယမ်တီႈဝႃႈ တူဝ်ယႂ်ႇၼႆႉ တူဝ်လဵၵ်ႉၼႆႉ တူဝ်သုင်ၼႆႉ တူဝ်ပွတ်းၼႆႉ ပိူၼ်ႈယုမ်ႇယမ်တီႈပိၺ်ႇၺႃႇဢေႃႈ။ ပေႃးမၼ်းမီးၼမ်ႉၵတ်ႉၼႆႉ ဢသၢၵ်ႈ 3 ၶူပ်ႇၵေႃႈ ပိူၼ်ႈယုမ်ႇယမ်ဢေႃႈ။ ဢထိၵႃႉၼႆႉ ႁဝ်းလူဝ်ႇမီးၼမ်ႉၵတ်ႉ လူဝ်ႇမီးပၢႆးပိၺ်ႇၺႃႇလီၶႃႈၼေႃႈ။ ၶေႃႈထူၼ်ႈႁူၵ်းၶႃႈ ၶေႃႈထူၼ်ႈႁူၵ်းၼႆႉ ႁဝ်းလူဝ်ႇမေႃဝႆႉတူဝ်ၵတ်းယဵၼ် ၸႂ်ၵတ်းယဵၼ်။ ဢၼ်ၼၼ်ႉပွင်ႇဝႃႈသင်ၶႃႈ။ ႁဝ်းလူဝ်ႇမေႃၼင်ႈသမႃႇထိၽွင်ႈ လူဝ်ႇမေႃႁဵတ်းသမႃႇထိၽွင်ႈ လူဝ်ႇမေႃၼင်ႈတြႃးၽွင်ႈ။ ပေႃးမီးသမႃႇထိ ႁဝ်းမီးၸႂ်ၼိမ်သမႃႇထိၼႆၼႆႉ ဢမ်ႇဝႃႈတေပဵၼ် လေႃးၽ ႁဝ်းၵေႃႈတေမေႃထိင်းလႆႈ၊ တေႃးသ ႁဝ်းၵေႃႈတေမေႃထိင်းလႆႈ။ လေႃးၽ တေႃးသ မေႃးႁ၊ လေႃးၽ တေႃးသ မေႃးႁ ႁဝ်းၼၼ်ႉ ႁဝ်းတေထိင်းလႆႈ ဢမ်ႇၼမ်ၵေႃႈၵႄႇ။ ပေႃးထိင်းလႆႈၼႆၼႆႉ ပေႃးဝႃႈ ၸဝ်ႈပေႃႈၵႆႉလႆႈလၢတ်ႈဝႃႈ လေႃးၽၸီး တုၵ်ႉၶၸီး၊ လေႃးၽၼႄး တုၵ်ႉၶၼႄး၊ လေႃးၽမၸီး တုၵ်ႉၶမၸီး ဝႃႈၼႆ ဝႃႈႁိုဝ်ၶႃႈ။ လေႃးၽၼမ်ၵေႃႈ တုၵ်ႉၶၼမ်၊ လေႃးၽၵႄႇၵေႃႈ တုၵ်ႉၶၵႄႇ၊ လေႃးၽၵေႃႈ တုၵ်ႉၶၼႆ။ ၵူၺ်းၵႃႈ လေႃးၽတႄႉ တေဢမ်ႇမီးၽႂ်ၼႃႇ ၸၢတ်ႈပၢၼ်ၼႆႉ လႆႈသေယၢၼ်းတႃႇႁဝ်းၸဝ်ႈၼႃႇ။ ဢဝ်လႃႈ တေႃးသၸီး တုၵ်ႉၶၸီး၊ တေႃးသၼႄး တုၵ်ႉၶၼႄးၼႆႉ တေႃးတၼေႃႈ၊ တေႃးသ တေႃးတ ႁဝ်းၵေႃႈလိုမ်းမွင် ၵိၼ်ၵပ်းၶဝ်ႈသဵင်ႈၵေႃႈ တၢၼ်းသိပ်းဢဝ် ၵမ်းၼႆႉ တေႃးသမၸီး တုၵ်ႉၶမၸီး ဝႃႈၼႆ။ ပေႃးမီးတုၵ်ႉၶၼမ် ပေႃးမီးတေႃးသၼမ်ၵေႃႈ တေတုၵ်ႉၶၼမ် ဢဝ်တုၵ်ႉၶ တေႃးသၵႄႇ တုၵ်ႉၶၵႄႇ၊ မီးတေႃးသၵေႃႈ မၼ်းတုၵ်ႉၶ။ ၼၼ်ႉပွင်ႇဝႃႈႁင်ၶႃႈ၊ ပွင်ႇဝႃႈ ၵူၼ်းၵူႈၵေႃႉမီးတေႃးသ မီးတေႃးသပဵၼ်ရႁၼ်းတႃႇ ရႁၼ်းတႃႇမီးတေႃးသၵၼ်ၼႃႇ ၵေႃႈၶဝ်ႁၢႆၵႂႃႇဝႆႉၼႃႇ။ ၵေႃႈၼႆႉ လေႃးၽ တေႃးသ မေႃးႁ မေႃးႁ ဢၼ်လွင်ႈၵၢင် လွင်ႈမဝ်း လွင်ႈၸႂ်တိတ်းၸႂ်ပႅၼ်ႇ တင်းသဵင်ႈၼၼ်ႉ ပေႃးမီးၼမ်ၵေႃႈ တုၵ်ႉၶၼမ်၊ လေႃးၽၸီး တုၵ်ႉၶၸီး၊ လေႃးၽၼႄး တုၵ်ႉၶၼႄး၊ လေႃးၽမၸီး တုၵ်ႉၶမၸီး ဝႃႈ။ ၵွပ်ႈၼၼ်ၼႆႉ ပေႃးမီးလေႃးၽၼမ် တုၵ်ႉၶၼမ်၊ လေႃးၽၵႄႇ တုၵ်ႉၶၵႄႇ၊ မီးလေႃးၽၼမ် တုၵ်ႉၶယဝ်ႉ။ ဢၼ်ႁဝ်းဝႃႈ ၶေႃႈထူၼ်ႈႁူၵ်း လူဝ်ႇလႆႈၽိုၵ်းသမႃႇထိ လူဝ်ႇလႆႈဝႆႉတူဝ်ၼိမ်ၸႂ်ၼိမ် ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈဢဝ်မႃးထိင်းၸွမ်းၼႆၶႃႈ။ လေႃးၽ တေႃးသ မေႃးႁၼႆႉ ႁႂ်ႈမၼ်းၵႄႇၵႄႇ တုၵ်ႉၶႁဝ်းတေဢမ်ႇမီးၼမ်။ ပေႃးမၼ်းပဵၼ်ၸိူင်ႉၼႆလႆႈၼႆ မၼ်းတေႁဵတ်းႁႂ်ႈၸၢတ်ႈပၢၼ်ႁဝ်းၼၼ်ႉ ၵတ်းယဵၼ်လႆႈၶႃႈၼေႃႈ။ ၼႂ်းၶေႃႈထူၼ်ႈႁူၵ်းၶႃႈၼေႃႈ။ ဢဝ်လႃႈ ၶေႃႈထူၼ်ႈၸဵတ်းၶႃႈ။ ၶေႃႈထူၼ်ႈၸဵတ်းၼႆႉၼႃႇႁႃႉ ႁဝ်းလူဝ်ႇလႆႈၵႆႉၶႃႈ။ ၵူၼ်းၵူႈၵေႃႉၼႆႉ ၵၢၼ်ၼႂ်းၵမ်ႇၽႃႇၼႆႉ မီးယူႇၵူႈတီႈဢႃႈၶႃႈၼႃႇ။ ၼႂ်းႁိူၼ်းၵေႃႈမီးၵၢၼ် ၼွၵ်ႈႁိူၼ်းၵေႃႈမီးၵၢၼ် ၼႂ်းၵမ်ႇၽႃႇၼႆႉ ယူႇတီႈလႂ်ၵေႃႈ မၼ်းတိုၵ်ႉမီးၵၢၼ်ႁပ်ႉႁွင်း ႁွင်းႁပ်ႉဝႆႉ ၵူႈၵၢၼ် ၵၢၼ်ၵူႈမဵဝ်းမဵဝ်းဢႃႈ။ လွင်ႈဢၼ်တီႈႁဝ်းႁဵတ်းပဵၼ်လႆႈၼၼ်ႉ ၵူႈမဵဝ်းမဵဝ်းဢႃႈ။ ၵူၺ်းၵႃႈ ႁဝ်းၵႆႉဢဝ်ၶၢၼ်ႉ ပေႃးဝႃႈႁဝ်းၶၢၼ်ႉၼႆတႄႉ 32 ၵၢၼ် မၼ်းမီးၵၢၼ်ႁၢင်ႈႁွင်းႁပ်ႉႁဝ်းၶႃႈ မီးၵၢၼ်ႁၢင်ႈႁပ်ႉႁွင်းႁဝ်းၶႃႈ ၵွပ်ႈႁဝ်းၶၢၼ်ႉ။ ၵူၺ်းၵႃႈ ပေႃးႁဝ်းၵႆႉၼႆၼႆႉ ႁဝ်းၵႂႃႇႁဵတ်းၵၢၼ်ႁၢင်ႈၵေႃႈလႆႈ ၵၢၼ်ႁၢင်ႈၵေႃႈလႆႈ သုတ်းတီႈႁဝ်းၵႆႉၼႃႇ။ မေႃၽိုၵ်းၽိုၵ်း မၼ်းတေမေႃမႃးၵူၺ်း မီးပႃးၵိူတ်ႇမႃး မေႃၵူႈမဵဝ်းၼႃႇ။ ၶပ်းၶိူင်ႈမိၼ် မီးပႃးၵိူတ်ႇမႃးၶပ်းလႆႈ ၵႂႃႇၽိုၵ်းဢဝ် ၶပ်းၵႃး မီးပႃးၵိူတ်ႇမႃးၶပ်းလႆႈ ၵႂႃႇၽိုၵ်းဢဝ်။ ၵွပ်ႈၼၼ်ၼႆႉ ႁဝ်းလူဝ်ႇၵႆႉ ၶေႃႈထူၼ်ႈၸဵတ်းၼႆႉ ပေႃးႁဝ်းၵႆႉၼႆၼႆႉ ႁဝ်းတေပဵၼ်သထေးဝၼ်းၼိုင်ႈၼႃႇၼေႃႈ။ ၵႆႉၼႃႇ ၵႆႉႁဵတ်းၶႃႈၵႃႈ ဢမ်ႇၸႂ်ႈၵႆႉလၢတ်ႈၶႃႈၼႃႇ။ ၵႆႉလၢတ်ႈၵေႃႈ ပေႃးလၢတ်ႈမႅၼ်ႈမဵဝ်း မိူၼ်ႁဝ်းသိၼ်သႄမႃး ၵႆႉလၢတ်ႈတင်းဝၼ်းတင်းဝၼ်းၼႆႉၵေႃႈ ပီႈၼွင်ႉႁဝ်း ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၼႆႉၵေႃႈပဵၼ်လွင်ႈလီၶႃႈၼေႃႈ။ ၵႆႉဢုပ်ႇၵႆႉလၢတ်ႈ ႁႂ်ႈမႅၼ်ႈတီႈမႅၼ်ႈတၢင်း ႁႂ်ႈမႅၼ်ႈမဵဝ်း ႁႂ်ႈမႅၼ်ႈလွင်ႈၸီႉလွင်ႈပွင်ႇတၢင်း ႁဵတ်းၼႆၵေႃႈ ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်လႆႈၶႃႈၼေႃႈ။ ၵမ်းၼႆႉ ၶေႃႈထူၼ်ႈပႅတ်ႇ ၶေႃႈထူၼ်ႈပႅတ်ႇၼႆႉ ပဵၼ်ၸိူင်ႉၶႃႈ။ ၶေႃႈထူၼ်ႈပႅတ်ႇၼႆႉ ႁဝ်းလူဝ်ႇမေႃႁၵ်ႉ လူဝ်ႇမေႃႁၵ်ႉ။ ႁဵတ်းသင်လႄႈဝႃႈ လူဝ်ႇမေႃႁၵ်ႉ။ မီးတၢင်းႁၵ်ႉဝႆႉၼႂ်းၵမ်ႇၽႃႇၼႆႉ တီႈတေႁဵတ်းႁႂ်ႈၼႃႈႁေႃတေႃႇႁိူၼ်းႁဝ်းမူၼ်းလီ၊ တီႈတေႁဵတ်းႁႂ်ႈမူႇၸုမ်းႁဝ်း မုၵ်ႉၸုမ်းႁဝ်း၊ တီႈတေႁဵတ်းႁႂ်ႈပႃႇတီႇႁဝ်း၊ တီႈတေႁဵတ်းႁႂ်ႈၸိူဝ်ႉၶိူဝ်းႁဝ်း ၽဝ်ႇၽၼ်းႁဝ်း ၵူၼ်းႁဝ်းၼႆႉ ႁႂ်ႈပေႃးၵတ်းယဵၼ်လႆႈၼႆႉ တၢင်းႁၵ်ႉၵေႃႈ ၽြႃးယေႇသုၶဝ် ဢၼ်ပဵၼ်ၶရိတ်ႉယၢၼ်ႇၶဝ်ၼၼ်ႉၵေႃႈ ဢဝ်တၢင်းႁၵ်ႉႁဵတ်း ထူဝ်းၼႃႈႁေ ၸင်ႇၵွႆႈပဵၼ်မႃးၶရိတ်ႉယၢၼ်ႇၶဝ်။ ပုတ်ႉထၽႃႇသႃႇႁဝ်းၵေႃႈ ပုတ်ႉထၽႃႇသႃႇႁဝ်းၼႆႉ ပုတ်ႉထႁဝ်းၼႆႉၵေႃႈ ဢဝ်မႅတ်ႉတႃႇတြႃး ၸီႉၵႂႃႇတၢင်းၼႃႈႁေလႄႈ ပဵၼ်မႃး ၽြႃးပဵၼ်ၸဝ်ႈၵေႃႈ မႅတ်ႉတႃႇတြႃး ၼိူဝ်ၽီသၢင်သတ်းၵူၼ်းႁဝ်းလႄႈ ႁေႃးတြႃးႁေ ၽူတ်ႇၽီသၢင်သတ်းၵူၼ်းႁဝ်းမႃး။ မၢင်ၵေႃႉၵေႃႈ ပေႃးပႃႇရမီႇၵေႃႈ ယႂ်ႇပဵၼ်ရႁၼ်းတႃႇ ၵႂႃႇၵေႃႈမီး။ သၵိတၵ ဢၼႃႇၵ ရႁၼ်းတႃႇၼႃႇ သေႃးတႃႇပၼ်ႇ ၸွမ်းၼႆႉ ၽႂ်ပႃႇရမီႇ ၽႂ်ပႃႇရမီႇၵႃႈ ၸွမ်းၼင်ႇၽႂ်ၼင်ႇမၼ်းလႆႈႁဵတ်းလႆႈသၢင်ႈဝႆႉၵေႃႈ ပူၼ်ႉၵႂႃႇၽႂ်မၼ်း။ ၵူၺ်းၵႃႈ ၵႃႈၸူဝ်ႈပႆႇပူၼ်ႉၼႆႉ လူဝ်ႇမီးမႅတ်ႉတႃႇ လူဝ်ႇမီးမႅတ်ႉတႃႇ။ ၵူၼ်းႁဝ်းၼႆႉ ပေႃးမီးမႅတ်ႉတႃႇတေႃႇၵၼ် ပေႃးမေႃႁၵ်ႉမေႃပႅင်းၵၼ်ၼႆတႄႉ ယူႇတီႈလႂ်ၵေႃႈ တိုၼ်းပဵၼ်ၼိပ်ႉပၢၼ်ႇ၊ ယူႇတီႈလႂ်ၵေႃႈ တိုၼ်းပဵၼ် မိူၼ်ႁဝ်းယူႇၼိူဝ်တွင်ႉၾႃႉ မိူၼ်ႁဝ်းယူႇၼိူဝ်ၵၢင်ႁၢဝ် မိူၼ်ႁဝ်းယူႇၼိူဝ်သဝၼ် ပိူၼ်ႈဝႃႈၼၼ်ၼႃႇ၊ မိူၼ်ႁဝ်းယူႇမိူင်းၽီဢႃႈ။ ပေႃးၼၼ် ၵူၼ်းႁဝ်းလူဝ်ႇမေႃႁၵ်ႉမေႃပႅင်းၵၼ် မီးတၢင်းႁၵ်ႉၵူၺ်းၶႃႈ။ မူႇတေၸင်းၵၼ်ၵႂႃႇ ယၢင်ႇႁဝ်းမႃးၼႂ်းၵမ်ႇၽႃႇ ထိုင် 100 ပီၵေႃႈ တႃႇလဵဝ် 75 ပီၵူၺ်း ပိူၼ်ႈမၵ်းမၼ်ႈၵၼ်ဝႆႉ။ ႁဝ်းယူႇယွမ်းၵၼ်ၼႆႉ မိူၼ်ၼၼ်ၵေႃႈ လပ်းတႃ မိုၼ်းတႃၵမ်ႉၵူၺ်း လႄႈ ဢသၢၵ်ႈႁဝ်း ပေႃးၵႃႈႁိုဝ်ၼႆ လပ်းတႃ မိုၼ်းတႃၵမ်ႉၵေႃႈ ၽၢတ်ႇၵၼ်ၼႃႇ။ တေၸင်းၵၼ်ၵႂႃႇယၢင်ႇၶႃႈ လူဝ်ႇမေႃႁၵ်ႉၵၼ်ၶႃႈၼေႃႈ။ မီးတၢင်းႁၵ်ႉၵူၺ်း တေႁဵတ်းႁႂ်ႈၵမ်ႇၽႃႇၼႆႉ ၵတ်းယဵၼ်လႆႈ။ ၵမ်းၼႆႉ ၶေႃႈထူၼ်ႈၵဝ်ႈၶႃႈ။ ၶေႃႈထူၼ်ႈၵဝ်ႈၼႆႉ ႁဝ်းလူဝ်ႇမီးလွင်ႈ ၵႂၢမ်းထႆးပိူၼ်ႈႁွင်ႉဝႃႈ ၸိင်းၸႂ်ၼႆဝႃႇ။ ၵႂၢမ်းတႆးမၼ်းတေဝႃႈႁိုဝ်ၶႃႈ။ ၵႂၢမ်းတႆးၵေႃႈ ႁဝ်းလူဝ်ႇမွၵ်ႇဝႃႈ ၸိင်းၸႂ်ၼႆႉ ၵႂၢမ်းတႆးဝႃႈႁိုဝ်ၶႃႈ။ ၶဵၼ်ၶဝ်ႈမႃးၶႃႈလူး။ ၶဵၼ်ၶဝ်ႈမႃး ၶဵၼ်ၶဝ်ႈမႃးၶႃႈလူး။ ၵႂၢမ်းတႆးၼႆႉ ၸိင်းၸႂ်ၼႆႉ မၼ်းၸိုဝ်ႈႁိုဝ်ၶႃႈ။ ၸိင်းၸႂ်ၼႆႉ ၵႂၢမ်းထႆးၼႆႉ ၵႂၢမ်းတႆးၼႆႉ ဝႃႈၸိုဝ်ႈႁိုဝ်ၶႃႈ။ ၽႂ်ႁူႉၵေႃႈ ၶဵၼ်ၶဝ်ႈမႃးၶႃႈလူး။ ဢဝ်လႃႈ ဢဝ်ၸိင်းၸႂ်ၵႂႃႇၵၼ်ၼႃႇ။ မီးၽႂ်ၶဵၼ်ၶဝ်ႈမႃးၶႃႈၼေႃႈ။ ပေႃးႁဝ်းမီးလွင်ႈ ၵတိသၸ်ႉၸႃႇၶႃႈၵႃႈ ၵတိသၸ်ႉၸႃႇ ဢဝ်လႄႈ ဝႃႈၼၼ်ၵေႃႈ ၸိင်းၸႂ်ၼၼ်ႉၼႃႇ ဢဝ်ၶႂ်ႈလၢတ်ႈတႄႉ ပေႃးႁဝ်းၸိင်းၸႂ်တေႃႇၵၼ် ပေႃးမီးၵတိသၸ်ႉၸႃႇတေႃႇၵၼ်ၼႆႉ မၼ်းပဵၼ်ၸိူင်ႉၶႃႈ မၼ်းတေပဵၼ် မၼ်းတေ မိူၼ်ႁဝ်းသၢၼ်ႁူဝ်ႉ သၢၼ်ႁၢဝ် သၢၼ်သႃႉ သၢၼ်သွင်းၼႆႉ ပေႃးသၢၼ်မႅၼ်ႈၸွမ်းတႃၼႆႉ မၼ်းတိုၵ်ႉပဵၼ်သႃႉ ပဵၼ်သွင်း ပဵၼ်ႁူဝ်ႉ ပဵၼ်ႁၢဝ်မႃးၵမ်းလဵဝ်။ ၵူၼ်းႁဝ်းၵေႃႈမိူၼ်ၵၼ်ၶႃႈ။ ပေႃးပိူၼ်ႈႁွင်ႉဝႃႈ သိုဝ်ႈသတ်းတေႃႇၵၼ် ပိူၼ်ႈသိုဝ်ႈသတ်းၼႆႉ မၼ်းၸႂ်ႈ မၼ်းပဵၼ်လွင်ႈၸိင်းၸႂ်ဢႃႈ။ လွင်ႈၸိင်းၸႂ်ၼႆႉ မိူၼ်ၸိူင်ႉဝႃႈ မၼ်းပဵၼ်လွင်ႈ သိုဝ်ႈယူဝ်းတေႃႇၵၼ်ၵေႃႈ ဝႃႈလႆႈယူႇၼေႃႈ။ တေဝႃႈၸိူင်ႉၼႆ ၵႂၢမ်းတႆးၼႆႉ မႃးလၢင်ႉတႆးႁဝ်းၼႆႉ သဵင်ႈဢိူဝ်ႈ ပေႃးၸိင်းၸႂ်တေႃႇၵၼ်ၼႃႇ မၼ်းတေႁဵတ်း ပိူၼ်ႈဝႃႈ မၼ်းသၢင်ႈမိတ်ႉတၽၢပ်ႈ။ မိတ်ႉတၽၢပ်ႈပဵၼ်ၸိူင်ႉၶႃႈ မၼ်းတေႁဵတ်းႁႂ်ႈပဵၼ်မႃး မူႇၸုမ်းဢၼ်လီ မုၵ်ႉၸုမ်းဢၼ်လီ ႁေႃႁိူၼ်းဢၼ်လီ။ ၵၢၼ်ႁဝ်းဝႃႈၸိင်းၸႂ်မႃးၼၼ်ႉ ႁဝ်းဢုပ်ႇလွင်ႈတႄႉ လၢတ်ႈလွင်ႈတႄႉ ႁဵတ်းလွင်ႈတႄႉ ဢၼ်လႂ်ႁဵတ်းလႆႈဝႃႈႁဵတ်းလႆႈ ဢၼ်လႂ်ႁဵတ်းဢမ်ႇလႆႈဝႃႈႁဵတ်းဢမ်ႇလႆႈၼႃႇ။ ပေႃးဝႃႈႁဝ်းဢုပ်ႇလွင်ႈတႄႉ ဝႃႈလွင်ႈတႄႉ ႁဵတ်းလွင်ႈတႄႉ ယဝ်ႉၵေႃႈလူဝ်ႇဝူၼ်ႉလွင်ႈတႄႉၸွမ်း ဝူၼ်ႉလွင်ႈတႄႉ ႁဵတ်းလၢတ်ႈလွင်ႈတႄႉ ႁဵတ်းလွင်ႈတႄႉ ပဵၼ်မႃးဢၼ်တႄႉၼႆ မဵဝ်းၼႆႉၶႃႈ ပိူၼ်ႈတေယုမ်ႇယမ်ႁေ ပိူၼ်ႈတေ ႁဝ်းတေႁဵတ်းၵေႃႉၵၼ်လႆႈ ႁဵတ်းၵေႃႉၵၼ်လႆႈၸိူင်ႉၶႃႈ။ ၵေႃႈႁဝ်းပဵၼ်ၵူၼ်းဝူၼ်ႉတႄႉ လၢတ်ႈတႄႉ ႁဵတ်းတႄႉ ပဵၼ်မႃးဢၼ်တႄႉမၼ်းၼႆ ဢၼ်ယူႇၸမ်ႁိမ်းႁွမ်းႁဝ်းၵေႃႈ ပိူၼ်ႈတေယုမ်ႇယမ်ႁဝ်း။ ပေႃးပိူၼ်ႈယုမ်ႇယမ်ႁဝ်းၼႆ ႁဵတ်းၵၢၼ်သင်ၵေႃႈပဵၼ်တႄႉၶႃႈၼႆ ပဵၼ်ၸိူင်ႉၼႆၶႃႈၼေႃႈ။ ဢဝ်လႃႈ ၶေႃႈထူၼ်ႈ 10 ၶႃႈ လွင်ႈလီၼႃႇ။ ၵူၼ်းၵူႈၵေႃႉၵေႃႉၼႆႉ လူဝ်ႇမီးလွင်ႈလီၸပ်းတူဝ်ဝႆႉ၊ လူဝ်ႇမေႃဝူၼ်ႉလီ လူဝ်ႇမေႃလၢတ်ႈလီ ယဝ်ႉၵေႃႈ လူဝ်ႇမေႃႁဵတ်းလီ။ ပေႃးဝူၼ်ႉလီ လၢတ်ႈလီ ႁဵတ်းလီလႆႈၼႆၼႆႉ သွၼ်ဝႃႈ ႁဝ်းမီးထမ်ႇမတြႃးၼႂ်းၸႂ်ႁဝ်းယဝ်ႉ။ ပေႃးမီးထမ်ႇမတြႃးၼႂ်းၸႂ်ၼႆ လွင်ႈလီလီၼႂ်းၸႂ် ပၢၼ်ၼၼ်ႉ ႁဝ်းတေထူပ်းၺႃး ႁဝ်းတေတူၺ်းႁၼ် မီးၸိူင်ႉၼႆၼႆၶႃႈ။ ၶူးမုၼ်လီ 10 ၶေႃႈ ဢၼ်တီႈႁဝ်းလူဝ်ႇလႆႈႁဵတ်းလႆႈၶိုင်ပွင်ၼႃႇၶႃႈၼေႃႈ။ ဢဝ်ၶႃႈ ၵမ်းတႄႉတႄႉၶႃႈ ၵေႃႈ သိုပ်ႇ ၽိူၵ်ႇၸိုၼ်ႈၶၢဝ်သႂ် မႅၼ်ႈၼေႃႈၶႃႈ။ ၸိင်းၸႂ်ၼႆႉ ၽိူၵ်ႇၸိုၼ်ႈၶၢဝ်သႂ်ၼႆႉ မွင် ဝႃႈၸိုဝ်ႈႁၢင်ႈၼႆႉ ၸၢႆးၵႃႇဝီႇဢႃႈ ၸၢႆးၵႃႇဝီႇ မိူင်းၵိုင်ဢႃႈ ဝႃႈႁိုဝ် မိူင်းၶုၼ် မိူင်းၶုၼ်ဢႃႈ ဢမ်ႇႁူႉၼႃႇ ဢဝ်လႃႈ ၶႂၢင်ႉၼႆႉၶႃႈ ၽိူၵ်ႇၸိုၼ်ႈၶၢဝ်သႂ် မႅၼ်ႈၼႃႇ။ ပေႃးႁဝ်းမီးၸႂ်ၽိူၵ်ႇၸိုၼ်ႈၶၢဝ်သႂ်ၼႆၼႆႉတႄႉ ၽႂ်လႂ်ၵေႃႈ တိုၵ်ႉၶႂ်ႈယူႇၸမ် ၽႂ်လႂ်ၵေႃႈ တိုၵ်ႉၶႂ်ႈၵေႃႉတူၺ်းၸဝ်ႈပေႃႈၶႃႈလႄႈ။ မၼ်းၸဝ်ႈၼႆႉ မီးၸႂ်မႅတ်ႉတႃႇ ၼိူဝ်ၽီသၢင်သတ်းၵူၼ်းႁေ မီးၸႂ်ၽိူၵ်ႇၸိုၼ်ႈၶၢဝ်သႂ် မီးၸႂ်သိုဝ်ႈသိုဝ်ႈယူႇၼႆ ၵႂႃႇတၢင်းလႂ်ၵေႃႈ ဝၼ်းၵိူတ်ႇမၼ်းၸဝ်ႈ ၵူႈပီၵူႈပီၼႆႉ ႁဝ်းၼႆႉ ပဵၼ်ၸႃႇတိမိူင်းၽူင်းၶႃႈၼႃႇ။ မၼ်းၵိူတ်ႇမႃးၸဝ်ႈၵူႈပီ ၵူႈပီၼႆႉ မိူင်းၽူင်းၼႆႉ သဵၼ်ႈတၢင်းၼႆႉ လုၵ်ႉတႃႈၶီႈလဵၵ်းၵႂႃႇမိူင်းၽူင်းၼႆႉ 20 မိၼိတ်ႉ ဝႆးသုတ်းဢႃႈ ၼႃႈ ၶပ်းပုင်ႇၸၢတ်ႈ ပုင်ႇၸၢတ်ႈၼႆႉ။ ၵူၺ်းၵႃႈ ပေႃးဝၼ်းၵိူတ်ႇမၼ်းၸဝ်ႈၼႆႉတႄႉ ပႆၶၢႆယင်းႁွတ်ႈဝႆးလိူဝ်ဢၼ်ၶီႇၵႃးၶဝ် တူၺ်းလူး ၽီၵေႃႈပၢင်း ၵူၼ်းၵေႃႈပၢင်း ၸဝ်ႈၼႃႈမၼ်းၸဝ်ႈၼႆႉ။ ဢူဝ်ႈ တူၺ်းၶႃႈလူး ပေႃးမီးၸႂ်ၽိူၵ်ႇၸိုၼ်ႈၶၢဝ်သႂ်ၼႆႉ တူၺ်းလူး ၵူၼ်းႁဝ်းၼႆႉ ဝၼ်းၼၼ်ႉ ၵူၼ်းၵူႈၵေႃႉလူဝ်ႇမီးၸႂ်ၽိူၵ်ႇၸိုၼ်ႈၶၢဝ်သႂ်မိူၼ် တူၺ်းဢဝ်ၸဝ်ႈပေႃႈပဵၼ်ဢၢႆႇတေႃႇ တူၺ်းဢဝ်ၸဝ်ႈပေႃႈပဵၼ်တူဝ်ယၢင်ႇၶႃႈၼေႃႈ။ ပေႃးမီးၽိူၵ်ႇၸိုၼ်ႈၶၢဝ်သႂ်ၼႆႉ ၽႂ်လႂ်ၵေႃႈတိုၼ်းၶႂ်ႈၵေႃႉ ၽႂ်လႂ်ၵေႃႈတိုၼ်းၶႂ်ႈယူႇၸမ်ၶႃႈ။ ၸၢႆးၸၢမ်ၶိူဝ်းၶႃႈဝႃႈ ၸၢႆးၸၢမ်ၶိူဝ်းၶႃႈဝႃႈ ဢူဝ်ႈ ၸိုဝ်ႈလီထွမ်ႇၵႂႃႇၶႃႈၼေႃႈ။ တူၺ်းၼႃႈတႃတေလေႃႇဝႆႉၶႃႈယဝ်ႉ။ ဢဝ်လႃႈ တေႃႇၶေႃႈထၢမ်မႃးၼႃႈ။ ဢဝ်ၶႃႈ မႂ်ႇသုင်ၶႃႈ။ ၵမ်းၼႆႉ ၶေႃႈထၢမ်ၶေႃႈထီႉသွင်ၶႃႈ။ မဵဝ်းလီလီ ၼႂ်းၸၢတ်ႈပၢၼ်ၵူၼ်းႁဝ်းၼၼ်ႉ ဢမ်ႇသိုဝ်ႉဢမ်ႇၶၢႆလႄႈ လႆႈမႃးၼၼ်ႉ မီးမဵဝ်းသင်ၽွင်ႈၼႆၶႃႈ။ ဢေႃႈ ဢၼ်ဢမ်ႇသိုဝ်ႉဢမ်ႇၶၢႆလႆႈမႃးလၢႆလၢႆၶႃႈ။ မဵဝ်းလီလီ ၼႂ်းၸၢတ်ႈပၢၼ်ႁဝ်းၼၼ်ႉ ဢမ်ႇသိုဝ်ႉဢမ်ႇၶၢႆလႄႈ လႆႈမႃးၼၼ်ႉ မီးမဵဝ်းသင်ၽွင်ႈၼႆၶႃႈ။ ဢေႃႈ မီးယူႇၵဝ်ႈၶေႃႈၶႃႈၼေႃႈ။ ၵဝ်ႈၶေႃႈ ထွမ်ႇတူၺ်းၶႃႈၼေႃႈ။ ဢမ်ႇသိုဝ်ႉဢမ်ႇၶၢႆလၢႆလၢႆၵေႃႈ ႁဝ်းလူဝ်ႇႁဵတ်းဢဝ်လႄႈ လႆႈမႃးၼၼ်ႉၼႃႇႁႃႉ။ မီးယူႇၵဝ်ႈၶေႃႈ ၵဝ်ႈၶေႃႈ မီးသင်လၢႆလၢႆၶႃႈၼႃႇႁႃႉ။ ၼိုင်ႈ လူဝ်ႇမေႃၵွတ်ႇၵၼ်ၼႃႇ လူဝ်ႇမေႃၵွတ်ႇၵၼ်ၼႆႉၼႃႇ လူဝ်ႇမေႃၵွတ်ႇၵၼ်ၼႃႇ ၵွတ်ႇၵၼ်တင်းၽႂ်ၵေႃႈယဝ်ႉၼႃႇ။ ပေႃးၵွတ်ႇၵၼ်ၼႆႉ မၼ်းမီးႁူင်းယႃတီႈၼိုင်ႈၼႃႇႁႃႉ။ ၵူၼ်းထဝ်ႈၵေႃႉၼႆႉၼႆႉ တေတၢႆလီလီဢႃႉ ထႃႈၸႂ်ဢွၼ်ႇၼႃႇ ထႃႈၸႂ်ဢွၼ်ႇဢွၼ်ႇၼႃႇ တေတၢႆဢႃႉ ပဵၼ်ၵူၼ်းၸၢႆးၶႃႈၼႃႇ တေတၢႆဢႃႉ။ ၶဝ်ၼႆႉ မေးမီးယူႇၶႃႈၼႃႇ ၵူၺ်းၵႃႈ မေးၼႆႉ ဢမ်ႇတွၼ်ႉၵွၼ်ႇႁႂ်ႈပွၵ်ႈ တႅင်ႇငၢၼ်းၵၼ်မႃး ၶၢဝ်းတၢင်းဢသၢၵ်ႈ 60 ပီ ၵွတ်ႇၵၼ်ႁႂ်ႈပွၵ်ႈ။ ၽူဝ်ၼႆႉ ထႃႈၸႂ်လဵၵ်ႉၼႃႇ တေတၢႆလီလီဢႃႉ ၶၢင်ႈဢိတ်းၵႂႃႇ တွၵ်ႇတႅၵ်ႇ တွၵ်ႇတႅၵ်ႇ ႁူဝ်ၸႂ်ၼႆႉ တေသဵင်ႈဢႃႉ။ ၵေႃႈမီးမေႃယႃ ဢၼ်ပဵၼ်မႄႈယိင်းၵေႃႉၼိုင်ႈ လဝ်ႈဝႆႉဢႃႉ ပႃးတႄႇတၢင်းလဝ်ႈႁႃႉ တႄႉၵေႃႈဢမ်ႇႁူႉၵွၼ်ႇၼႃႇ ၵေႃႈလဝ်ႈဝႆႉဢႃႉ။ ၵမ်းၼႆႉသမ်ႉ မၼ်းႁဵတ်းၸိူင်ႉတီႈၵူၼ်းထဝ်ႈၵေႃႉၼႆႉလႃႇၼႆ မၼ်းၵႂႃႇၵွတ်ႇမၼ်းၼေႃႈ။ ၼႆ ႁၢႆၶႅၼ်းဝႆးဝႆး ပိူၼ်ႈဢုပ်ႇပိူၼ်ႈလၢတ်ႈထၢင်ႇတႄႉ ဢမ်ႇႁူႉၼႃႇ ၵေႃႈၵႂႃႇၵွတ်ႇၵၼ်လႄႈၵေႃႈ ဢဝ်ဢၼ်ႁဝ်းထွမ်ႇမႃး သႃႇရၶတီႇတႄႉဝႃႈ ၵွတ်ႇလၢႆလၢႆၵေႃႈ ဢမ်ႇလၢတ်ႈၵႂၢမ်းၼႂ်းၶေႃးၶဝ်ဝႃႈၼႃႇ ၵွတ်ႇလၢႆလၢႆၵေႃႈ ပေႃးၵႂႃႇယႃၵူၼ်းထဝ်ႈၼႆႉ ၵႂႃႇၸဵတ်ႉၶီႈၸဵတ်ႉယဵဝ်ႈ ၵႂႃႇ ၶႂ်ႈၶူဝ်းပၼ်ၼၼ်ႉၵေႃႈ ၵွတ်ႇ ႁဵတ်းၼႆဝႆႉဢိတ်း ပေႃးႁဵတ်းၼၼ်ၼႃႇ ပေႃးမႃးယႃၵူၼ်းထဝ်ႈၵေႃႉၼႆႉၼႆႉ မၼ်းၵွတ်ႇႁဵတ်းၼၼ် ပႃးတီႈတီႈၵွတ်ႇၼၼ်ၼႆႉ ၶၢဝ်းတၢင်းလိူၼ်ၼိုင်ႈဝႃႈၼႆ ၵူၼ်းထဝ်ႈၵေႃႉၼႆႉ ထၢတ်ႈၸႂ်ၶိုၼ်ႈမႃး ၽိုင်ႈ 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 ၽိုင်ႈၼႆ ၶၢဝ်းတၢင်း 3 လိူၼ် ၵူၼ်းထဝ်ႈၵေႃႉၼႆႉ လုၵ်ႉပႆၶႃလႆႈ ပွၵ်ႈၶိုၼ်းလႆႈၶႃႈ။ ၵမ်းၼႆႉ မေးမၼ်းၼႆႉ ယွင်ႈဢၢမ်းပႅတ်ႈလႄႈဝႃႈ ၵွပ်ႈသင် ၵူၼ်းထဝ်ႈၵေႃႉၼႆႉ တေတၢႆလီလီလႄႈ ၽူဝ်ၼႆႉ တေတၢႆလီ ႁဵတ်းသင်လႄႈ မၼ်းမီးထၢတ်ႈၸႂ်ၶိုၼ်ႈမႃး လႄႈ ပေႃးၶိုၼ်းႁၢႆလႆႈၸိူင်ႉၼႆၼႆႉ ဢၼ်ပဵၼ်ၽယႃးပၢၼ်းၵေႃႉၼႆႉ ၵႂႃႇထၢမ်မေးမၼ်းဝႃႈ သူယူႇႁိူၼ်းၼႆႉ သူဢဝ်ၵၼ်မႃး ၶၢဝ်းတၢင်း 60 ပီမိူင်းၼႆႉ ၸွင်ႇသူယၢမ်ႈၵွတ်ႇၵၼ်ႁႂ်ႈပွၵ်ႈႁႃႉၼႆ။ မေးဝႃႈ ဢိူဝ်ႈၶႃႈ မေးဝႃႈ ႁဝ်းဢမ်ႇတွၼ်ႉၵွတ်ႇၵၼ်သေပွၵ်ႈ မၼ်းၶႂ်ႈၵွတ်ႇ ဢိူဝ်ႈ ၵူၺ်းၵႃႈ ႁဝ်းဢမ်ႇၵွတ်ႇ။ ၽယႃးပၢၼ်းဝႃႈ တီႈမၼ်းႁၢႆၼႆႉ ၸွင်ႇႁူႉမၼ်းႁၢႆၵွပ်ႈသင် ဢမ်ႇၸႂ်ႈယႃ ယႃတိုၼ်းလီၶႃႈ။ ဢမ်ႇၸႂ်ႈဝႃႈ ယႃတိုၼ်းလီ ၸိူင်ႉၼၼ်ၸႃႉ ဢမ်ႇၸႂ်ႈဝႃႈ ယႃမၼ်းလီၶႃႈ။ ဢမ်ႇၸႂ်ႈဝႃႈ လွင်ႈသမ်ႉၶဵမ်မၼ်းၵႄႈၶႃႈ။ ဢမ်ႇၸႂ်ႈဝႃႈ လွင်ႈဢႃႇႁႃႇရမၼ်းတဵမ်ထူၼ်ႈၶႃႈ။ ထၢတ်ႈၸႂ်မၼ်းၶိုၼ်ႈမႃး ပၢႆးၸႂ် ပၢႆးၸႂ်မၼ်းၶိုၼ်ႈမႃး ၵွပ်ႈပိူဝ်ႈၵွတ်ႇပၼ်ၵူႈဝၼ်းဢေႃႈၼႆဝႃႈ ဝၼ်းလႂ် ၵွတ်ႇပၼ်ၵူႈဝၼ်းဢေႃႈၼႆ ဝၼ်းသွင်သၢမ်ပွၵ်ႈ ယဝ်ႉၵေႃႈ မၼ်းၽိုၼ်ႉၶိုၼ်ႈမႃးလႆႈ ဢဝ်ၼႆႉၵႂႃႇ မၼ်းယၢပ်ႇႁင်ၼႆဝႃႈ ပေႃးသူပွၵ်ႈႁိူၼ်းယဝ်ႉ ႁႂ်ႈၵွတ်ႇပၼ်ၵူႈဝၼ်းၼႃႇ ႁႂ်ႈၵွတ်ႇၵၼ်ၵူႈဝၼ်းၼႃႇၼႆဝႃႈ။ တင်ႈတႄႇဝၼ်းၼၼ်ႉ တေႃႇထိုင်တေႃႈလဵဝ်ၼႆႉ ၵူၼ်းထဝ်ႈၵေႃႉၼႆႉၼႆႉ ဢသၢၵ်ႈ 90 ပီပၢႆ ၶဝ်ၵွတ်ႇၵၼ်ၵူႈဝၼ်းၶႃႈ။ တေၼွၼ်းၵွတ်ႇၵၼ်ၼိုင်ႈပွၵ်ႈ လုၵ်ႉၸဝ်ႉမႃးၵွတ်ႇၵၼ်ၼိုင်ႈပွၵ်ႈ ၵၢင်ဝၼ်းၵွတ်ႇၵၼ်ၼိုင်ႈပွၵ်ႈ ႁဵတ်းၼႆၵူႈဝၼ်းၶႃႈ။ ဢသၢၵ်ႈၶဝ်ယၢဝ်းၼႃႇၶႃႈ ထၢတ်ႈၸႂ်မၼ်းလီၼၼ်ႉၶႃႈၼႃႇ။ ပေႃးၼၼ်ၼႆ ၵွတ်ႇၶႃႈ ဢမ်ႇလူဝ်ႇသိုဝ်ႉ ဢမ်ႇလူဝ်ႇၶၢႆ လၢႆလၢႆၵေႃႈၶႃႈ။ ၵူၼ်းႁဝ်းလူဝ်ႇမေႃၵွတ်ႇၵၼ်ၶႃႈၼေႃႈ။ ဝႃႈလူဝ်ႇပဵၼ်ၽူဝ်ပဵၼ်မေးၵေႃႈၶႃႈ ၽႂ်ၵေႃႈလႆႈ မႄႈလုၵ်ႈ ပေႃႈမႄႈ ၽူဝ်မေး ၽႂ်ၵေႃႈ ႁဝ်းလူဝ်ႇမေႃၵွတ်ႇၶႃႈ။ မၼ်းလူဝ်ႇလၢတ်ႈပဵၼ်ၶေႃႈၵႂၢမ်းၶႃႈ။ ၵွတ်ႇႁႂ်ႈလၢႆလၢႆၵေႃႈၼႆႉ မၼ်းသၢၼ်းၶဝ်ႈပႅဝ်ၸႂ်ပုၼ်ႉဢေႃႈ ဢရသႃႇမၼ်းၼႆႉၼႃႇ။ ၶေႃႈထူၼ်ႈၼိုင်ႈၶႃႈ ၵွတ်ႇ။ ၶေႃႈထူၼ်ႈသွင်ၶႃႈ တူၺ်းၶမ်းၽြႃးပဵၼ်ၸဝ်ႈၶႃႈလူး။ ၶမ်းၽြႃးပဵၼ်ၸဝ်ႈၼႆႉ ယူႇၼႂ်းၵျွင်းၼႆၵေႃႈ ယုမ်ႉဝႆႉၼႆၶႃႈၼေႃႈ ၵၼ်တွၼ်ႈတေႃႇ သူပ်းမၼ်းၸဝ်ႈၼႆႉ ယုမ်ႉယူႇသေႇသေႇ။ ပေႃးႁဝ်းၵႂႃႇၼႂ်းၵၢၼ်ၼႂ်းၸွင်း ႁဝ်းၵႂႃႇဝႆႈၵႂႃႇသႃၼႆႉ ႁဝ်းတူၺ်းမုင်ႈႁၼ်ၼႃႈမၼ်းၸဝ်ႈၼႆႉ ၸႂ်ပေႃးလီ မႃးၸႂ်ပေႃးၵီႈ ပေႃးထၢၼ်ႇလူင်ႁိုဝ်လႃႇ။ ပေႃးၼၼ်ၼႆ ၵူၼ်းႁဝ်း ယုမ်ႉၶႃႈ ယုမ်ႉ လူဝ်ႇမႃးယုမ်ႉ။ ပေႃးၶႂ်ႈလႆႈယုမ်ႉပိူၼ်ႈၼၼ်ႉၼႆ ယုမ်ႉပၼ်ပိူၼ်ႈတၢင်းၼႆၼေႃႈ ပိူၼ်ႈဝႃႈဝႆႉ။ ပေႃးၼၼ် ၶေႃႈထူၼ်ႈသွင် ဢမ်ႇသိုဝ်ႉဢမ်ႇၶၢႆလၢႆလၢႆၼႆ ယုမ်ႉၶႃႈ။ ႁဝ်းလူဝ်ႇမေႃယုမ်ႉပၼ် ဢၼ်ပိူၼ်ႈႁၼ်ႁဝ်းၼၼ်ႉ ဢၼ်ပိူၼ်ႈႁၼ်ႁဝ်းၼၼ်ႉ ႁဝ်းႁၼ်ၽႂ်ၵေႃႈယဝ်ႉ လုၵ်ႈဢွၼ်ႇၵေႃႈယဝ်ႉ ၵူၼ်းထဝ်ႈၵေႃႈယဝ်ႉ ယုမ်ႉၶႃႈ။ ဢမ်ႇၽိတ်းသင်ၶႃႈၼႃႇ ယုမ်ႉၼႆႉ ၽႂ်ဢမ်ႇဢဝ်တၢႆၶႃႈ ယုမ်ႉ။ ၽႂ်မႃးတၢႆၵၼ်ၼႃႇ။ သိၼ်သႄၼွၼ်းလပ်း ယင်းယုမ်ႉၶႃႈ။ ဢမ်ႇၽိတ်းၵူတ်းမၢႆ။ ဢမ်ႇၽိတ်းၵူတ်းမၢႆၶႃႈ။ ဢမ်ႇၽိတ်းမၢႆမီႈ ဢမ်ႇၽိတ်းပလိၵ်ႈၶႃႈၼေႃႈ ယုမ်ႉၼႆႉ ၽႂ်မႃးတၢႆ။ သိၼ်သႄၼႆႉ ၼွၼ်းလပ်းလၢႆလၢႆ ယင်းယုမ်ႉၶႃႈ။ မီးတႆးၵေႃႉသိၼ်သႄဝႃႈ ၽၼ်ႁၢင်ႈလႃႇၼႆႉ ၽၼ်ႁၼ်ၵႂႃႇသၢဝ်ႁႃႉ ႁဵတ်းသင်လႄႈ ယုမ်ႉ ဝႃႈၼႆ ၼွၼ်းလပ်းယင်းယုမ်ႉ ဢမ်ႇၸႂ်ႈၶႃႈ။ ႁဝ်းသိၼ်သႄ ၽိုၵ်းယုမ်ႉမႃးဢႃႈ ၽိုၵ်းယုမ်ႉမႃးတဵမ်လဵၵ်ႉဢႃႈ ၽိုၵ်းယုမ်ႉမႃးတဵမ်လဵၵ်ႉဢႃႈ။ ၵမ်းၼႆႉ ၼႃႈသိၼ်သႄၼႆႉ ပဵၼ်ၸိူင်ႉၶႃႈ ၼွၼ်းလပ်းၵေႃႈ ယင်းယုမ်ႉမႃးၼႃႇၼေႃႈ။ သိၼ်သႄဢမ်ႇၸႂ်ႈဝႃႈ တင်ႈၸႂ်ယုမ်ႉၶႃႈ မၼ်းယုမ်ႉႁႅင်းၵူၺ်းမၼ်း။ သူပ်းသိၼ်သႄၼႆႉ ပေႃးၽႂ်မုင်ႈႁၼ်ၼႆ မၼ်းယုမ်ႉယုမ်ႉ ဢမ်ႇၸႂ်ႈၶႃႈ မၼ်းယုမ်ႉႁႅင်းၵူၺ်းမၼ်း ဢမ်ႇၸႂ်ႈဝႃႈ တင်ႈၸႂ်ယုမ်ႉ။ ၵွပ်ႈပိူဝ်ႈမၼ်း ၼိူဝ်ႉမၼ်းၼႆႉ မၼ်းၸၼ်ဝႆႉတဵမ်လဵၵ်ႉဢႃႈၶႃႈ မၼ်းၽိုၵ်းမႃးတဵမ်လဵၵ်ႉဢႃႈ။ ၵွပ်ႈၼၼ် သူပ်းသိၼ်သႄၼႆႉ မၼ်းယုမ်ႉဝႆႉသေသေ တူၺ်းၶႃႈလႄႈ ၼႆႉ သိၼ်သႄတေဝႆႉယူဝ်းယူဝ်းပၼ်တူၺ်း သူပ်းသိၼ်သႄယုမ်ႉသေသေ ၼႆ သိၼ်သႄဢမ်ႇႁတ်းၵႂႃႇယုမ်ႉတေႃႇၽႂ်ၼႆ ၵူဝ်ပိူၼ်ႈမဝ်း။ သိၼ်သႄၸင်ႇၵွႆႈယူႇၵေႃႉလဵဝ် ၵိၼ်ၽၵ်းၶဵဝ် ယူႇႁွင်ႈၶဵဝ်ၶဵဝ် ယူႇၵေႃႉလဵဝ်ၼႆႉ ၼႃႇႁႃႉ။ သိၼ်သႄပႆႇမီးမေး ပႆႇမီးၸူႉ ပႆႇမီးၵေႃႉႁၵ်ႉ ပေႃးၽႂ်ၶႂ်ႈႁူႉၸၵ်းၵေႃႈ တၵ်ႉမႃးလႆႈထႅင်ႈၼေႃႈ။ ဢဝ်လႃႉ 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 ဢဝ်ၸဝ်ႈပေႃႈမႄႈယိင်းၵၼ်ၼေႃႈ တၵ်ႉမႃးၼႆႉ ဢမ်ႇဝၢင်းၵေႃႈ ဢမ်ႇဝၢင်းၵေႃႈ ဢဝ်လႃႉ။ ပေႃးၼၼ် ႁဝ်းလူဝ်ႇယုမ်ႉၵႃႈ ႁဝ်းလူဝ်ႇယုမ်ႉပၼ်ၵၼ်ၼေႃႈ။ ၵမ်းၼႆႉ ၶေႃႈထူၼ်ႈသၢမ်ၶႃႈ။ ၶေႃႈထူၼ်ႈ ပေႃးႁဝ်းယုမ်ႉပၼ်ၵၼ်ၼႆ ဝၼ်းၽူၼ်တူၵ်းၵေႃႈ ယင်းပဵၼ်ဝၼ်းလႅတ်ႇဢွၵ်ႇၼႃႇ၊ ဝၼ်းလႅတ်ႇဢွၵ်ႇမႂ်ႇမႂ်ႇၵေႃႈ ယင်းပဵၼ်ဝၼ်းၵတ်းယဵၼ် ပဵၼ်ၶိင်ႇၼၢဝ်ၶႃႈၼႃႇ။ ဢၼ်ၼၼ်ႉႁဝ်းဝႃႈ ထၢတ်ႈသၢၼ်းၶဝ်ႈၼႂ်းၸႂ်ၶႃႈ မၼ်းပဵၼ်ၸိူင်ႉၼၼ်ၶႃႈ။ တူၺ်းလႄႈ ပေႃးၵႂႃႇႁၼ်ၽႂ်သေၵေႃႉ သၢဝ်ႁၢင်ႈလဝ်းၶႅၼ်းလီ မၢဝ်ႇႁၢင်ႈလီၶႅၼ်းၵျႃႉၶႃႈၼေႃႈ၊ ပေႃးယုမ်ႉသႂ်ႇၼႂ်း ဢႃႇရူမ်ႇႁူဝ်ၸႂ်ၼႆႉ ၵီႈတူဝ်ၼႆႉ ပေႃးတေမိၼ် ၸႂ်ပီႈၵေႃႈလႆႈမိၼ် မိူၼ်ၼင်ႇၼူၵ်ႉၼၢင်းဢႅၼ်ႇ ဝႃႈၼၼ်ၼႆ ၸိုဝ်ႈၶႃႈ ယုမ်ႉၶႃႈၼေႃႈ။ ၶေႃႈထူၼ်ႈသွင် ယုမ်ႉ၊ ၶေႃႈထူၼ်ႈသၢမ် ပဵၼ်ၸိုဝ်ႈၶႃႈ။ ၶေႃႈထူၼ်ႈသၢမ် ႁဝ်းလူဝ်ႇမေႃၸုပ်ႇၵၼ်ၼေႃႈ။ ၵႂႃႇၸုပ်ႇပႂ်ႉလႆႈဢမ်ႇလႆႈၼႃႇ၊ ၵမ်းၼႆႉ လုၵ်ႈၵူၺ်း မွၵ်ႈမီၽႅၼ်ႇတႃႇမႃး ၼႆႉ လူဝ်ႇမေႃၸုပ်ႇ တူၺ်းတူၺ်း ၸုပ်ႇၵႃႈၵႃႈ ဢၼ်ႁဝ်းၸုပ်ႇလႆႈ လူဝ်ႇမေႃၸုပ်ႇၵၼ်ၶႃႈ။ ၵေႃႉႁၵ်ႉၵၼ်ၼႃႇ ၼႃႇ မႄႈၸုပ်ႇလုၵ်ႈၵေႃႈ လုၵ်ႈၸုပ်ႇမႄႈ ၸိူင်ႉၼႆၶႃႈၼေႃႈ ၼႃႇႁႃႉ။ ဢၼ်ၼၼ်ႉၵေႃႈ ႁဝ်းလူဝ်ႇမေႃၸုပ်ႇၵၼ် လူဝ်ႇမေႃႁွမ်ၵၼ် ၼႆၼႆၶႃႈၼေႃႈ လူဝ်ႇမေႃၸုပ်ႇၵၼ် ၼႆၼႆၶႃႈ ႁဝ်းလူဝ်ႇမေႃၸုပ်ႇၵၼ်။ ပေႃးၸုပ်ႇၵၼ်ၼႆၼႆႉ ၼႃႈႁေႃတေႃႇႁိူၼ်းႁဝ်း မၼ်းတေၵတ်းယဵၼ်မႃး တေလီမႃး မၼ်းတေမၼ်ႈၵႅၼ်ႇမႃး မၼ်းတေမၼ်ႈၵႅၼ်ႇ မၼ်းတေမၼ်ႈၵိုမ်းမႃး။ ပေႃးၼၼ် ၵူၼ်းၼၼ်ႉၼႆႉ ၶေႃႈထူၼ်ႈသၢမ် လူဝ်ႇမေႃၸုပ်ႇၵၼ်ၶႃႈၼေႃႈ။ ၸုပ်ႇၼႆႉ ၸမ်ၸုပ်ႇ ၵႆၵႆၸုပ်ႇၵေႃႈလႆႈ ႁဵတ်းၼႆပၼ်ၵေႃႈလႆႈၼႃႇ။ ဢူဝ်ႇၶေႇ ပေႃးၼၼ် လူဝ်ႇမေႃၸုပ်ႇၵၼ်ၶႃႈၼေႃႈ ၶေႃႈထူၼ်ႈသၢမ်။ ယဝ်ႉၵေႃႈ ၶေႃႈထူၼ်ႈသီႇၶႃႈ။ ၶေႃႈထူၼ်ႈသီႇ ၸိုဝ်ႈ ၶေႃႈထူၼ်ႈသီႇ လူဝ်ႇမေႃၶူဝ်ၶႃႈ ၶူဝ် လူဝ်ႇမေႃၶူဝ်။ ပေႃးၶဝ်ဢုပ်ႇလွင်ႈလီၶူဝ် ႁဝ်းၵေႃႈလူဝ်ႇမေႃၶူဝ်၊ ႁဝ်းဢုပ်ႇလွင်ႈလီၶူဝ်ၵေႃႈ လူဝ်ႇမေႃၶူဝ်ၵူၺ်း။ ဢမ်ႇၼၼ်ၵေႃႈၼႃႇႁႃႉ ႁဝ်းလူဝ်ႇမေႃယူႇၸွမ်းၵူၼ်းၼႆလႄႈ လူဝ်ႇမေႃလၢတ်ႈလွင်ႈလီၶူဝ်၊ လူဝ်ႇမေႃဢုပ်ႇလွင်ႈလီၶူဝ်၊ လူဝ်ႇမေႃႁဵတ်းလွင်ႈလီၶူဝ် ၼႃႇႁႃႉ။ ပေႃးၼၼ် မိူၼ်ႁဝ်းသိၼ်သႄၶူဝ်ၼႆႉၼႃႇ ဢုပ်ႇမႃးတဵမ်ၸဝ်ႉတေႃႇၼိူဝ်လႄႈ သိၼ်သႄၵမ်းၵမ်းၶူဝ် ဢမ်ႇၸႂ်ႈသိၼ်သႄယွင်ႇၶႃႈၼေႃႈ၊ သိၼ်သႄ ဢၼ်သိူဝ်းၸႂ်ၼၼ်ႉၼႃႇ သိၼ်သႄလႆႈလၢတ်ႈၼမ်ႉႁူႉပၼ်ပီႈၼွင်ႉႁဝ်းထွင်ႇ။ ပေႃးၼၼ်ၼႆ ၶေႃႈထူၼ်ႈသီႇ လူဝ်ႇမေႃၶူဝ်၊ ပေႃးၶူဝ်လႆႈၼႆၼႆႉ ၼိုင်ႈ ပိူၼ်ႈႁွင်ႉဝႃႈ သမွင်ၼႆႉ တေသင်ႇ တေလင်ႇသၢၼ်ဢႅၼ်ႇတူဝ်ႇၾိၼ်ႇၼႃႇ။ ဢႅၼ်ႇတူဝ်ႇၾိၼ်ႇၼႆႉ တေႁဵတ်းႁႂ်ႈ လိုပ်ႈပႅတ်ႈယေႃးၵႃႇႁၢႆႉ ယဝ်ႉၵေႃႈ တေႁဵတ်းႁႂ်ႈ ဢသၢၵ်ႈႁဝ်းၼႆႉယၢဝ်း။ ပေႃးၼၼ်ၼႆ ႁဝ်းလူဝ်ႇမေႃၶူဝ်ၼေႃႈ။ ပေႃးၶူဝ်ၼႆႉ ယိၼ်းသဵင်ၶူဝ်တင်းလၢႆၼႆႉတႄႉ ၵႃႈၼၼ်ႉပဵၼ်တီႈၸေႃႇ ၵွပ်ႈပိူဝ်ႈၸေႃႇလႄႈၶူဝ်ၼၼ်ႉၼႃႇ၊ ႁႆႈလႄႈၶူဝ် တုၵ်ႉၶလႄႈၶူဝ်ၼႆႉ မီးၽႂ်ၶႃႈ၊ မီးၵႃႈၸေႃႇၸႂ်လႄႈၶူဝ်ၵူၺ်း။ ပေႃးၼၼ်ၼႃႇ ၶေႃႈထူၼ်ႈသီႇ လူဝ်ႇမေႃၶူဝ်ၼႆၶႃႈၼေႃႈ။ ၶေႃႈထူၼ်ႈႁႃႈၼႃႇႁႃႉ၊ ၶေႃႈထူၼ်ႈႁႃႈၼႆႉ လူဝ်ႇမေႃႁၵ်ႉ၊ ႁၵ်ႉပီႈ ႁၵ်ႉၼွင်ႉ ႁၵ်ႉပေႃႈ ႁၵ်ႉမႄႈၼႃႇ၊ ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉၽႃႇသႃႇ ႁၵ်ႉသႃႇသၼႃႇ ႁဝ်းလူဝ်ႇမေႃႁၵ်ႉ ႁၵ်ႉၵူႈလွင်ႈလွင်ႈ။ ပေႃးမေႃႁၵ်ႉၼႆတႄႉ လွင်ႈႁၵ်ႉၼႆႉၵေႃႈ ဢမ်ႇလႆႈသိုဝ်ႉ ဢမ်ႇလႆႈၶၢႆၶႃႈ၊ ပၼ်လၢႆၵၼ်လႆႈဢႃႈ လွင်ႈႁၵ်ႉၼႃႇႁႃႉ။ ၶေႃႈထူၼ်ႈ လၢႆၶေႃႈၼႆႉ ႁႃႈၼေႃႈ။ ၶေႃႈထူၼ်ႈႁူၵ်း ၶေႃႈထူၼ်ႈႁူၵ်းၼႆႉ ႁဝ်းလူဝ်ႇမီးဢူၺ်းၵေႃႉလီ၊ ႁဝ်းလူဝ်ႇမီးဢူၺ်းၵေႃႉ။ ၵၢၼ်မီးဢူၺ်းၵေႃႉၼႆႉ ဢမ်ႇလူဝ်ႇဢဝ်ငိုၼ်းၶမ်းၵႂႃႇသိုဝ်ႉၶႃႈၼႃႇ။ ႁဝ်းလူဝ်ႇမေႃဢုပ်ႇ ႁဝ်းလူဝ်ႇမေႃလၢတ်ႈ ႁဝ်းလူဝ်ႇမေႃယုမ်ႉ ႁဝ်းလူဝ်ႇမေႃၶူဝ် မိူၼ်ႁဝ်းလၢတ်ႈမႃးတၢင်းလင်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆ ႁဝ်းၵေႃႈမီးဢူၺ်းၵေႃႉလီဢႃႈ။ ပေႃးႁဝ်းလူဝ်ႇမီးဢူၺ်းၵေႃႉ ၶေႃႈထူၼ်ႈႁူၵ်းၼႆႉ ပေႃးမီးဢူၺ်းၵေႃႉၼႆၼႆႉ ဢူၺ်းၵေႃႉၼႆႉ မၼ်းဢမ်ႇလူဝ်ႇသိုဝ်ႉ ဢမ်ႇလူဝ်ႇၶၢႆ မၼ်းပၼ်လၢႆၵၼ် ဢူၺ်းၵေႃႉၼႆႉ ပၼ်လၢႆၸိူဝ်ႉၶႃႈ။ ၵေႃႈမိူၼ်ၸိူင်ႉႁဝ်းလၢတ်ႈမႃး ႁဝ်းၶေႃႈတီႈပူၼ်ႉမႃးၼၼ်ႉၼႃႇ ၵႂႃႇႁဵတ်းၸွမ်းၶွင်ၵေႃႈ တေလႆႈတႄႉၵေႃႈလီၶႃႈ။ ၶေႃႈထူၼ်ႈၸဵတ်း ႁဝ်းလူဝ်ႇမီးသင်ၶႃႈ၊ ႁဝ်းလူဝ်ႇမီးၵႂၢမ်းၸမ်တီႈလီၶႃႈ။ တွင်းဢၼ်လီလီဝႆႉ ဢၼ်လီဢမ်ႇတွင်း။ ပေႃးၼၼ် ႁဝ်းလူဝ်ႇမေႃတွင်းၶႃႈ၊ လူဝ်ႇမေႃမၵ်းမၼ်ႈ လူဝ်ႇမေႃမၢႆတွင်း လူဝ်ႇတွင်းၵိုမ်း ဢမ်ႇလီလိုမ်းလွင်ႈလီၵၼ်ၼေႃႈ။ ႁဝ်းလူဝ်ႇတွင်းဢၼ်လီလီ ၼမ်ႉၵႂၢမ်းလီလီ ပၢႆးပိၺ်ႇၺႃႇဢၼ်လီလီ ၵႂၢမ်းႁူႉသိုၵ်းဢၼ်လီလီ လွင်ႈဢုပ်ႇလၢတ်ႈဢၼ်လီလီ။ ပေႃးၼၼ် ႁဝ်းလူဝ်ႇမေႃတွင်း၊ ပေႃးတွင်းလႆႈ လွင်ႈတွင်းၼႆႉ ဢမ်ႇလူဝ်ႇသိုဝ်ႉ ဢမ်ႇလူဝ်ႇၶၢႆ မၼ်းႁဝ်းတွင်းၵေႃႈလႆႈလၢႆမႃးၵူၺ်းၼႃႇႁႃႉ။ ဢဝ်လႃႉ ၽိမ်ႇၼတႃႇ သိၼ်သႄသူတ်ႇၼႃႇ ၶႂ်ႈႁူႉၸၵ်းၵေႃႈ တၵ်ႉၶဝ်ႈမႃးၵၼ်ၼေႃႈ ယဝ်ႉလႄႈၼၼ်ႉ။ ဢဝ်လႃႉ ဢဝ်လႃႉ ၶုၼ်ၶေႃႁၢင်ၼႆႉ ၽိမ်ႇၼတႃႇ ပၼ်ႁူဝ်ၸႂ်မႃး လိုမ်းႁိုင်မူတ်း။ ဢဝ်လႃႉ ဢဝ်လႃႉ ၶေႃႈၸဵတ်း ၶေႃႈၸဵတ်းၼေႃႈ။ ဢဝ်မႃး ၶေႃႈထီႉပႅတ်ႇၶႃႈ။ ၶေႃႈထီႉပႅတ်ႇ ႁဝ်းလူဝ်ႇၼႃႇႁႃႉ လူဝ်ႇၸိုဝ်ႈ ႁဝ်းလူဝ်ႇမေႃႁဵတ်းႁႂ်ႈၼႃႈႁိူၼ်းႁဝ်းမူၼ်းလီ ၼႃႈႁိူၼ်းႁဝ်းၼႆႉ တဵမ်ထူၼ်ႈလီ။ ၵွပ်ႈၼၼ် ၸိူင်ႉႁိုဝ်ၶႃႈ ၼႃႈႁိူၼ်းမူၼ်းလီ ၼႃႈႁိူၼ်းတဵမ်ထူၼ်ႈလီၼႆႉ ဢမ်ႇသိုဝ်ႉဢမ်ႇၶၢႆလႆႈၶႃႈ။ ႁဝ်းလူဝ်ႇမေႃၶိုင် ၶပ်းၶိုင်ဢဝ်ၶႃႈ။ ၸွမ်းၼႆႉၼႆႉ လႆႈလၢႆလၢႆ ႁဵတ်းလၢႆလၢႆ မၼ်းဢမ်ႇလူဝ်ႇသိုဝ်ႉ ဢမ်ႇလူဝ်ႇၶၢႆ ႁဝ်းလူဝ်ႇမေႃႁဵတ်း ႁဝ်းလူဝ်ႇၶပ်းၶိုင် ၶပ်းၶိုင်မိူၼ်ၼင်ႇႁဝ်း ႁူၵ်းၶေႃႈတီႈဝႃႈပူၼ်ႉမႃးၼၼ်ႉ ၼႃႈႁိူၼ်းႁဝ်းၵေႃႈတေမူၼ်းလီလႆႈၼႃႇ။ ပေႃးၼၼ်ၼႆၸိုင် ပေႃးၼႃႈႁိူၼ်းမူၼ်းလီယဝ်ႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ဢမ်ႇလႆႈသိုဝ်ႉ ဢမ်ႇလႆႈၶၢႆပၼ်လၢႆၵူၺ်းၶႃႈ တေလီၶႃႈ ၵၢၼ်ၸၢတ်ႈပၢၼ်ၼႆႉ။ ၶေႃႈသုတ်း ၶေႃႈထီႉၵဝ်ႈ ၶေႃႈသုတ်းထၢႆႉၶႃႈၼေႃႈ။ ၶေႃႈထီႉၵဝ်ႈ ၶေႃႈသုတ်းထၢႆႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၼွၼ်းလပ်းၶႃႈ။ လူဝ်ႇၼွၼ်းလပ်းပၼ်ဢိမ်ႇဢိမ်ႇတဵမ်တဵမ် 6 တေႃႇထိုင် 8 ၸူဝ်ႈမူင်းၼႆႉ လူဝ်ႇၼွၼ်းပၼ်မၼ်းၵူႈဝၼ်းၼႆႉၼေႃႈ။ ၽူင်းၼႆႉ လူဝ်ႇသၢင်ႈပၼ်ၵူႈဝၼ်းၶႃႈ။ ၼွၼ်းၵူၼ်းႁဝ်းၵေႃႈ လူဝ်ႇသၢင်ႈၽူင်းပၼ် သၢင်ႈၽူင်းၵူၼ်း သၢင်ႈၽူင်းၵူၼ်းပဵၼ်ၸိူင်ႉႁိုဝ်ၶႃႈ။ ၵေႃႈၼွၼ်းလပ်းၼႃႇၶႃႈၼႃႇ။ ႁဝ်းလူဝ်ႇၼွၼ်းလပ်းဢိမ်ႇဢိမ်ႇတဵမ်တဵမ် ပီးပီးသၢၼ်းသၢၼ်းၼႃႇ 6 တေႃႇထိုင် 8 ၸူဝ်ႈမူင်းၼႃႇ။ ပေႃးၼွၼ်းလပ်းလႆႈလီလီၸိူင်ႉၼႆၸိုင်ၼႆ ဢၼ်ၼႆႉ ဢမ်ႇသိုဝ်ႉဢမ်ႇၶၢႆၶႃႈ လၢႆလၢႆၵူၺ်း။ ပၢႆးယူႇလီၵေႃႈလႆႈ လွင်ႈၵူႈမဵဝ်းမဵဝ်း မၼ်းတေတဵမ်ထူၼ်ႈ။ ပေႃးၼၼ်ၼႆၸိုင်ၼႆ ၼွၼ်းလပ်းၶႃႈၼႃႇႁႃႉ။ ၼႂ်းၵဝ်ႈၶေႃႈ တီႈဢမ်ႇသိုဝ်ႉဢမ်ႇၶၢႆလၢႆလၢႆၶႃႈၼႆႉၼႃႇ ၶူးမိူင်းလီၼႃႇႁႃႉ။ ဢဝ်လႃႉ ၶူးမိူင်းလီ ဢေႃႈ ၶႃႈ ၶႂ်ႈထၢမ်မၢင်သိၼ်သႄၼႃႇၶႃႈ။ ၵမ်းၼႆႉ တွၼ်ႈတၢင်းႁူႉ တၢင်းႁူႉၼမ် တၢင်းႁၼ်ၵႂၢင်ႈ တႄႉယဝ်ႉၵႂႃႇယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ သိုပ်ႇသေၼႆႉၵေႃႈ တေလႆႈထွမ်ႇ လွင်ႈတူဝ်ၼပ်ႉၶႃႈ လွင်ႈႁႅင်းတူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ လွင်ႈထၢတ်ႈႁႅင်းတူဝ်ၼပ်ႉ တူဝ်ၼပ်ႉ ထၢတ်ႈႁႅင်းတူဝ်ၼပ်ႉ တေပၼ်ဢၵျူဝ်းၸွႆႈၵူၼ်းႁဝ်း ၸိူင်ႉႁိုဝ်ၼႆ ႁဝ်းၶႃႈတေယွၼ်းထၢမ်ၸိၼ်းသႄ ႁႂ်ႈၸိၼ်းသႄပဵၼ်ၵူၼ်းလၢတ်ႈၶႃႈ မိူဝ်ႈၼႆႉၶႃႈ။ ႁဝ်းၶႃႈတေယွၼ်းထၢမ် လွင်ႈတူဝ်ၼပ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၸိူဝ်းဢၼ်မီးၽူင်း ၵေႃႈ တူၺ်းမၢႆၽူင်း ႁင်းၽႂ်ႁင်းမၼ်းၶႃႈၼေႃႈ။ တူၺ်းမၢႆၽူင်းၽႂ်မၢႆၽူင်းမၼ်း ၸွင်ႇမၼ်းမီးဢၼ်မိူၼ်ၸိၼ်းသႄလၢတ်ႈၼၼ်ႉၶႃႈၼႆၼေႃႈ။ တူၺ်းၸွမ်းၵၼ်ၶႃႈ ထွမ်ႇၸွမ်းၵၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁဝ်းၶႃႈမီးၵႂၢမ်းထၢမ်ၶေႃႈထီႉၼိုင်ႈၵေႃႈ ႁဝ်းၶႃႈတေထၢမ်ဝႃႈ တူဝ်ၼပ်ႉ ဢၼ်တေႁဵတ်းၸွႆႈႁႂ်ႈၵူၼ်းႁဝ်းမီးပၢႆးမၢၵ်ႈမီးလီ ၶိုၼ်ႈယႂ်ႇမႂ်ႇသုင်လႄႈ ဢမ်ႇၵႃး ႁဵတ်းႁႂ်ႈၽီသၢင်သတ်းၵူၼ်းမီးမဵတ်ႉတႃႇၼိူဝ်ႁဝ်းၼၼ်ႉ ႁဝ်းတေလႆႈၸႂ်ႉမၢႆၼပ်ႉၸိူဝ်းလႂ်ၶႃႈ ၼႆ ႁဝ်းၶႃႈထၢမ်ၸိူင်ႉၼႆၶႃႈၼေႃႈ။ ဢေႃႈ ဢူဝ်ႇၶေႇ မီးၸိူင်ႉၼႆၶႃႈ။ ၼႂ်းၽူင်းႁဝ်းၼၼ်ႉၶႃႈၼႃႇ။ ဢူဝ်ႈ ၶူးမိူင်းလီ သိူဝ်ႈၶူးမိူင်းလီၼႆႉၵွႆး။ ၵွႆး မၼ်းၵူဝ်သီ။ မၼ်းၵူဝ်သီ။ ၵေႃႈယုၵ်ႉၶႃမၼ်း။ ဢူဝ်ႈ ဢူဝ်ႇၶေႇ လႆႈလႆႈ ဢူဝ်ႇၶေႇ ဢဝ်ၼႃႇႁႃႉ မီးတူဝ်ၼပ်ႉၼႆၶႃႈ။ ၼႃႇႁႃႉ။ ၼႃႇႁႃႉ ၵမ်းမႃးပေႃးလူင်းၵႂႃႇႁၼ်ႉၼႃႇ။ ၼႃႇႁႃႉ။ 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 ဢူဝ်ႇၶေႇ ၸွမ်းၼႆႉၼႆႉ မီးငိုၼ်း ၼႃႇ မီးငိုၼ်း ယဝ်ႉၵေႃႈ ဢၸုၼ်းလီ ၼႃႇ ပေႃးၼၼ်ၸိုင် ၼႃႇ ၸွင်ႇႁၼ်ၼႆၶႃႈ ၸွင်ႇႁၼ်ၼေႃႈ တူၺ်းၼႆၶႃႈ။ ထွမ်ႇၵေႃႈလႆႈၶႃႈ ဢၼ်ၼႆႉႁဝ်းၶဵၼ်ဝႆႉၵေႃႈ ထွမ်ႇဝႆႉ ၼႃႇႁႃႉၼႆႉ။ လၢတ်ႈလႄႈ 232 ၼႃႇ တူဝ်ၼပ်ႉဢၼ်ပဵၼ် 232 လူဝ်ႇၸပ်းၵၼ်ၸိူင်ႉၼႆၶႃႈၼႃႇ သၢမ်တူဝ် ၼႂ်းမၢႆၽူင်းဢၼ်ၼၼ်ႉၼႃႇ 232 249 324။ 4233232391234 ၼႃႇ။ ၵမ်းၼႆႉ ပေႃးထၢမ်ဝႃႈ မၼ်းလူဝ်ႇယူႇတတ်းသိုဝ်ႈလႂ်လႄႈတေလီ ၼႃႇ။ ပေႃးသင်ပဵၼ်လႆႈၵႂႃႇၶဝ်ဢႃႈ ၸွင်ႇတေၶဵၼ် ဝႃႈမၼ်းတွင်းဢႃႈ။ ဢၼ်ၼႆႉၵွၼ်ႇ။ ဢူဝ်ႇၶေႇ ဢၼ်ၼႆႉၼေႃႈ။ ဢဝ်လႃႈ ပေႃးၼၼ်ၼႆ ပေႃးမီးလဵၵ်ႈၵုမ်ႇၼႆႉ ဢၼ်ပဵၼ် 23224932423323239 ပေႃးမီးတူဝ်ၼပ်ႉၸိူင်ႉၼႆၼႆၸိုင်ၼႆ ဢၼ်ၼႆႉ တေဢမ်ႇလူဝ်ႇၸႂ်ႉယႃဢၸုၼ်ႇၶႃႈၼႃႇ။ ဢၸုၼ်ႇႁႅင်းလီၶႃႈ ၼႃႇႁႃႉ။ မဵတ်ႉတႃႇ။ ယဝ်ႉၵေႃႈ တေႁဵတ်းႁႂ်ႈမွၵ်ႇၼႃႈမွၵ်ႇတႃၵီႈႁေ တေႁဵတ်းႁႂ်ႈၸိူင်ႉၶႃႈ။ ပေႃးႁဝ်းၶၢႆၶူဝ်း ၶၢႆၶွင်ဢွၼ်ႊလၢႆႊ ၶၢႆၵူႈမဵဝ်းမဵဝ်းၼႆႉ ပိူၼ်ႈတေၶႂ်ႈသိုဝ်ႉၶူဝ်းသိုဝ်ႉၶွင်ႁဝ်းၶႃႈ ၼႃႇႁႃႉ။ မၼ်းတေသိုဝ်ႉငၢႆႈ မၼ်းတေၶၢႆငၢႆႈ မိူၼ်ၼင်ႇ ဢူၵ်းၼင်ႇၸႂ်ႁဝ်းၶႃႈ ၼႃႇႁႃႉ။ ၵွပ်ႈပိူဝ်ႈမဵတ်ႉတႃႇမၼ်းႁႅင်းလီ ၼႃႇ တၢင်းႁၵ်ႉၵေႃႈလီ ၵူၼ်းၵမ်ႉထႅမ်ၵေႃႈလီ ၵွပ်ႈပိူဝ်ႈတၢင်းႁၵ်ႉလီလႄႈ ၵူၼ်းၶႂ်ႈၵမ်ႉထႅမ်။ ပေႃးၵူၼ်းၵမ်ႉထႅမ်ၼႆၼႆႉ ပၢႆးမၢၵ်ႈမီးၵေႃႈၶိုၼ်ႈယႂ်ႇ။ ဢၼ်ၼၼ်ႉပွင်ႇဝႃႈႁင် တေမီးငိုၼ်း ဢၸုၼ်ႇလီ ၼႃႇ။ ပေႃးၼၼ်ၼႆ တူဝ်ၼပ်ႉဢၼ်တေမီးငိုၼ်း ဢၸုၼ်ႇလီၼႆႉ မီး 232249324232323 လႄႈၵေႃႈ 239 တွင်းဝႆႉၶႃႈၼေႃႈ။ ပေႃးၼႂ်းမၢႆၽူင်းၽႂ်မီးသၢမ်တူဝ် ၸိူင်ႉၼႆ ၸပ်းၵၼ်ဝႆႉ သုတ်းလႂ်သုတ်းၼိုင်ႈ ၼႂ်းႁူၵ်းသုတ်းၼႆႉ ႁဝ်းသိၼ်သႄႇၵေႃႈ ယိၼ်းၸူမ်းၸွမ်းၶႃႈ။ ပေႃးဢမ်ႇမီး ပေႃးၶႂ်ႈမီးငိုၼ်းလႄႈ ဢၸုၼ်ႇလီ ႁႃတူဝ်ၼပ်ႉသၢမ်တူဝ် ၸပ်းၵၼ်ၸိူင်ႉၼႆ ၼႂ်းႁူၵ်းသုတ်းၼႆႉၶႃႈလႄႈ ၼႃႇႁႃႉ။ ဢဝ် ၶူးမိူင်းလီ ႁဝ်းၶႂ်ႈထၢမ်မၢင်ထႅင်ႈၶႃႈ။ ဢေႃႈၶႃႈ ၵေႃႈ ၵေႃႈထၢမ် မၢႆတူဝ်ၼပ်ႉၼႆႉ ၸႂ်ႉလႆႈ မၢႆၽူင်းမၢၼ်ႈ မၢႆၽူင်းႁင်ၵေႃႈ ယွမ်းပဵၼ်မၢႆၽူင်းၼႆႉ မၢႆၽူင်းမၢၼ်ႈ မၢႆၽူင်းတႆး မၢႆၽူင်းထႆး မၢႆၽူင်းၶႄႇ ၵလႃး ၸႂ်ႉလႆႈမူတ်းၶႃႈၼေႃႈ။ ဢဝ်လႃႈ ၸႂ်ႉလႆႈ မိူၼ်ၵၼ် မိူၼ်ၵၼ်ၵူႈမိူင်းၶႃႈ။ ဢေႃႈၶႃႈ ၼႂ်းၵမ်ႇၽႃႇၼႆႉ မိူၼ်ၵၼ်ၶႃႈၼေႃႈ။ ၵမ်းၼႆႉ ၵႂၢမ်းထၢမ်ထႅင်ႈၶေႃႈထီႉသွင်ၶႃႈ။ ႁဝ်းၶႃႈတေထၢမ်ပုၼ်ႈတႃႇ ပီႈၼွင်ႉၸိူဝ်းပိူၼ်ႈပဵၼ်သထေးယူႇယဝ်ႉၶႃႈ၊ ပဵၼ်သထေး ပဵၼ်သထေးထႅင်ႈ မီးထႅင်ႈၼၼ်ႉ ၵူၼ်းၸႃႉဢၼ်ၶၢႆၼႃႈလိၼ်ၶႃႈ၊ ၵူၼ်းၵႃႉၶၢႆတီႈလိၼ် ၶၢႆၼႃႈလိၼ်၊ ဢမ်ႇၼၼ်ၵေႃႈ ၵူၼ်းႁဵတ်းႁိူၼ်းသေၶၢႆ ႁဵတ်းႁေႃတႄႇၶၢႆ ႁဵတ်းႁူင်းႁႅမ်းၶၢႆၸိူဝ်းၼၼ်ႉ။ ဢေႃႈၶႃႈ။ ႁဵတ်းႁိူၼ်းၶၢႆၸိူဝ်းၼၼ်ႉ ႁႂ်ႈၵၢၼ်မၢၵ်ႈမီးၶဝ် ၶိုၼ်ႈယႂ်ႇမႂ်ႇသုင် ႁႂ်ႈၵၢၼ်ငၢၼ်းၶဝ်ဢွင်ႇၼၼ်ႉ တေလႆႈၸႂ်ႉမၢႆၽူင်းၸိူင်ႉႁိုဝ်လၢႆလၢႆၶႃႈ။ ဢေႃႈ မၢႆၽူင်းၼႆႉၶႃႈ။ ဢဝ်ဝႃႈ ၼႃႇႁႃႉ ဢၼ်ၼႆႉၵမ်း ၼေႃႈ ဢၼ်ၼႆႉ ၵႃႉၶၢႆ ၼႃႈလိၼ် ဢၼ်ၼႆႉ တႃႇၵူၼ်းၵႃႉၶၢႆၼႃႈလိၼ်ၶႃႈၼေႃႈ၊ ၵႃႉၶၢႆၼႃႈလိၼ် ႁဵတ်းႁေႃတႄႇ ၵႃႉၶၢႆႁေႃၶၢႆႁိူၼ်းၼၼ်ႉၼႆၼေႃႈ၊ ႁဵတ်းႁိူၼ်းၼႆၶၢႆ ၼႃႇ။ ဢဝ်လႃႈၶႃႈ။ ႁိူၼ်းၸပ်းၵၼ်သီႇတူဝ်ၸိူင်ႉၼႆၶႃႈၼႃႇ။ ႁိူၼ်းၸပ်းၵၼ်သီႇတူဝ်ၸိူင်ႉၼႆၼႃႇႁႃႉ။ ဢၼ်ၼႆႉၼႆႉၼႃႇႁႃႉ ပဵၼ် 8782 ၵေႃႈလီၼႃႇႁႃႉ။ 7879 ၵေႃႈလီ၊ 7895 ၵေႃႈလီ၊ 7896 ၵေႃႈလီ၊ ဢမ်ႇၼၼ်ၵေႃႈ 8789 ၵေႃႈလီ။ ႁိူၼ်းယူႇၼႂ်းႁႃႈသုတ်းၼႆႉ သုတ်းလႂ်သုတ်းၼိုင်ႈၵေႃႈလႆႈ ႁိူၼ်းၸပ်းၵၼ်သီႇတူဝ်ၸိူင်ႉၼႆ ၸွႆႈလႆႈယဝ်ႉၶႃႈ။ ဢၼ်ၼႆႉပွင်ႇဝႃႈ မၼ်းၸၼ်ဢဝ်ငိုၼ်းၵွၼ်ႈယႂ်ႇၶဝ်ႈမႃးၼႃႇ။ မၼ်းၸၼ်ဢဝ်ငိုၼ်းၵွၼ်ႈယႂ်ႇၶဝ်ႈမႃးႁေၼႆ တေသိုဝ်ႉၼႃႈလိၼ် တေသိုဝ်ႉႁိူၼ်းၼိုင်ႈလင်ၼႆႉ ပေႃးဢမ်ႇမီးငိုၼ်းဢၢၼ်ႇႁူဝ်ပၢၵ်ႇသႅၼ် ႁဵင်သႅၼ်ၼႆ ၸွင်ႇတေသိုဝ်ႉလႆႈၶႃႈလႃႇ။ ပေႃးၼၼ်ၼႆ ငိုၼ်းၵွၼ်ႈယႂ်ႇ ဢၼ်ၼႆႉၶႃႈ ဢၼ်ၼႆႉမၼ်းတေၸၼ်ငိုၼ်းၵွၼ်ႈယႂ်ႇၶဝ်ႈမႃး။ ပေႃးငိုၼ်းၵွၼ်ႈယႂ်ႇၶဝ်ႈမႃးၼႆ ပွင်ႇဝႃႈၶႃႈ ပွင်ႇဝႃႈႁဝ်းၶၢႆလႆႈၶႃႈၼႃႇ ၼႃႇ။ ပေႃးၸႂ်ႉမၢႆၽူင်းၸိူင်ႉၼႆ မၼ်းတေၸၼ်ဢဝ်ငိုၼ်းၵွၼ်ႈယႂ်ႇၶဝ်ႈမႃး ယဝ်ႉၵေႃႈတေႁဵတ်းႁႂ်ႈဢၼ်ႁဝ်းၶပ်းၶိုင်ယူႇၼၼ်ႉ ဢၼ်ၼႆႉမၼ်းမႅၼ်ႈၸွမ်းၼႃႈၵၢၼ်ၶႃႈၼေႃႈ။ ပေႃးၽႂ်ၵႃႉၶၢႆၼႃႈလိၼ်ယူႇ ၵႃႉၶၢႆႁေႃၶၢႆႁိူၼ်းယူႇ ၸႂ်ႉမၢႆၽူင်းၸိူင်ႉၼႆၶႃႈ ၼႃႇႁႃႉ။ ၵႃႉၶၢႆႁဵတ်းႁေႃတႄႇၸိူင်ႉၼႆ ၶႂ်ႈႁႂ်ႈၵူၼ်းမႃးသေႇသေႇ ဢဝ်မၢႆၽူင်းၼႆႉမႃးၸႂ်ႉၶႃႈ ၼႃႇႁႃႉ။ ဢၼ်ၼႆႉမႅၼ်ႈၸွမ်းၼႃႈၵၢၼ် ဢၼ်ႁဝ်းသိၼ်ၸႂ်လၢတ်ႈၼႆႉ ၼႃႇ။ ပေႃးၼၼ်ၼႆၸိုင်ၼႃႇ ၼႆႉမၼ်းတေႁဵတ်းၸိူင်ႉၶႃႈ တေႁဵတ်းႁႂ်ႈမီးလုၵ်ႈၼွင်ႉတပႄးလီၼႃႇ။ လုၵ်ႈၼွင်ႉတပႄးၵေႃႈ ပဵၼ်ၵူၼ်းဢၼ်တီႈမၼ်းယင်ႉမႃးလိုဝ်ႈမႃးၼွၼ်းမႃးသိုဝ်ႉၼႃႇ ၼၼ်ႉၼႃႇ ပိူၼ်ႈႁွင်ႉလုၵ်ႈၼွင်ႉတပႄး ပိူၼ်ႈႁွင်ႉပရိဝႃႇရ ၵူၼ်းတင်းၼမ် ၶဝ်ႈမႃးႁႃႁဝ်း။ ယဝ်ႉတေႁဵတ်းၸိူင်ႉၶႃႈ တေလႆႈငိုၼ်းဢၼ်တီႈထၢင်ႇလႆႈလႆႈမႃး ယူႇၼႂ်းၼမ်ႉၵေႃႈၽူး ယူႇၼႂ်းႁူးၵေႃႈဢွၵ်ႇ မႃးထွၵ်ႇပၼ်ႁဝ်း။ ယဝ်ႉၵေႃႈပဵၼ်ၸိူင်ႉႁိုဝ် သင်ဝႃႈၵႃႉၶၢႆၸိုင်ၼႆၵေႃႈ ၶၢႆလီ ၶၢႆလီၼႃႇ ၼႃႇ ၶၢႆလီၼႃႇ။ မႅၼ်ႈၸွမ်းၼႃႈၵၢၼ်ၼႃႇၶႃႈ မႅၼ်ႈၸွမ်းၵူၼ်းဢၼ်ပိုတ်ႇၵုမ်ႇပၼီႇႁဵတ်းၵၢၼ်ယႂ်ႇၸွမ်းၼၼ်ႉၼေႃႈ မၢႆၽူင်းၼႆႉ ၼႃႇႁႃႉ။ ၽႂ်ႁဵတ်းၵၢၼ်ယႂ်ႇ ပိုတ်ႇၵုမ်ႇပၼီႇယႂ်ႇၼႃႇ ဢမ်ႇၼၼ်ၵေႃႈ လူဝ်ႇ ႁဝ်းမီးတပႄးၼမ် ႁဝ်းလူဝ်ႇထိင်းတပႄးႁဝ်း ၸွမ်းၼႆႉ ၸႂ်ႉမၢႆၽူင်းၸိူင်ႉၼႆၶႃႈ ၼႃႇႁႃႉ။ ၵူၺ်းၵႃႈ ႁႂ်ႈမီးသတိၶေႃႈလဵဝ်ၵူၺ်းၶႃႈ ထိင်းတေႃးသ ဢၢႆႈ ပိူၼ်ႈဝႃႈ ထိင်းဢႃႇရူမ်ႇႁႂ်ႈမၼ်းယူႇ ပေႃးထိင်းဢႃႇရူမ်ႇယူႇၵေႃႈ ဢူဝ်ႇၶေႇဢႃႉ။ ၵွပ်ႈပိူဝ်ႈၸိူင်ႉၼႆ မၼ်းတူဝ်ယႂ်ႇၸႂ်ယႂ်ႇ မၼ်းပဵၼ်ၽယႃးၵမ်းလဵဝ်ၼႃႇၼႆႉ မၼ်းပဵၼ်ၽယႃး ၽယႃးၼၢၵ်ႈ ၽယႃးမင်းၵွၼ်းလူင်ၵမ်းလဵဝ်ၼႆႉ ၼႃႇႁႃႉ ပဵၼ်ႁူဝ်ပူႇပိူၼ်ႈၵမ်းလဵဝ်ၼႃႇ မႃႇၾီးယႃးၵမ်းလဵဝ် ပဵၼ်ပႃၵမ်းလဵဝ်။ ၼၼ်ႉပွင်ႇဝႃႈ ပေႃးၽႂ်ၵႃႉၶၢႆၼႃႈလိၼ်ၼႃႇ ယူႇတွင်ႇၵျီး ၼမ်ႉၸၢင် မိူင်းတႆး ပွတ်းလႂ်ၵေႃႈလီ ပေႃးၽႂ်ၵႃႉၶၢႆၼႃႈလိၼ် သိုဝ်ႉၶၢႆတီႈလိၼ် ၵႃႉၶၢႆႁေႃၶၢႆႁိူၼ်း ႁဵတ်းႁိူၼ်းႁႂ်ႈၶၢႆ ႁဵတ်းမူႇဝၢၼ်ႈႁႂ်ႈၶၢႆ ႁဵတ်းႁူဝ်တႄႇ ႁႂ်ႈပိူၼ်ႈမႃးၸဝ်ႈ ႁႂ်ႈပိူၼ်ႈမႃးသိုဝ်ႉ ပိူၼ်ႈမႃးယၢင်ႈ ႁႂ်ႈပိူၼ်ႈမႃးလိုဝ်ႈ ပိူၼ်ႈမႃးၼွၼ်း ၶႂ်ႈမီးၶႅၵ်ႇသေႇသေႇ ၶႂ်ႈၵူၼ်းမႃးသိုဝ်ႉၼႃႈလိၼ်ႁဝ်း လႆႈငိုၼ်းၼမ် လႆႈငိုၼ်း လႆႈၼမ်ႉမႅၼ်ႈၼမ်ႉတူဝ်းၼမ်ၼမ် ၶႂ်ႈလႆႈငိုၼ်းၶမ်းၼမ်ၼမ် ၼႆၶႃႈ။ ၸႂ်ႉမၢႆၽူင်းၼႆႉ 8782 ႁႂ်ႈမီးၼႂ်းၽူင်းဢၼ်ၼၼ်ႉၶႃႈၼေႃႈ ၼႃႇ 7879 7895 7896 ဢမ်ႇၼၼ်ၵေႃႈ 8789 ၸိူင်ႉၼႆၶႃႈ။ ပေႃးပဵၼ်ၸိူင်ႉၼႆၸိုင် ၼႃႈၵၢၼ်ႁဝ်းႁဵတ်းဝႆႉၼႆႉ တိုၼ်းတေဝႃႈ ၶိုၼ်ႈယႂ်ႇမႂ်ႇသုင် တႄႉတႄႉဝႃႈဝႃႈ ၵမ်းလဵဝ်ၶႃႈၼေႃႈ။ ဢဝ်ၶႃႈ ၵူႈမိူဝ်ႈလီ ဢဝ် ၽႂ်ထၢႆႇဝႆႉၵေႃႈ ထၢႆႇဝႆႉၶႃႈၼေႃႈ။ ဢဝ်ၶႃႈ မူတ်းဝေးလႃး။ ပိုတ်ႇထႅင်ႈပႆ။ ဢဝ်ၶႃႈ ၼႃႇႁႃႉ။ ၶိုၼ်းတူၺ်းၶိုၼ်းတၢင်းလင်လႆႈၶႃႈ။ ပေႃႈမႄႈပီႈၼွင်ႉၶဝ် ၶိုၼ်းၵေႃႈၶိုၼ်းတၢင်းလင်ဢႃႈၼႃႇ ၵေႃႈၵူတ်းသျႄးဝႆႉၼႂ်းၶွင်ၽႂ်ၶွင်မၼ်းၼႃႇ ၼႂ်းၶိူင်ႈၽႂ်ၶိူင်ႈမၼ်း ၵူတ်းသျႄးဝႆႉ။ ပေႃးၵူတ်းသျႄးဝႆႉၼႆ ပေႃးၶႂ်ႈတူၺ်းၶိုၼ်း မိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းၶိုၼ်းပိုတ်ႇတူၺ်းၶိုၼ်းလႆႈတႃႇသေႇ ႁဝ်းၶႃႈၶိုၼ်းၽုၺ်ႇတူၺ်းၶိုၼ်းလႆႈတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈၵူတ်းသျႄးဝႆႉၼႂ်းၶိူင်ႈၽႂ်ၶိူင်ႈမၼ်းၶႃႈၼႃႇ။ လူဝ်ႇတူၺ်းၶိုၼ်းတၢင်းလင်ၵေႃႈငၢႆႈၶႃႈၼႃႇ။ ပေႃးလူဝ်ႇၵႂႃႇသိုဝ်ႉၼႆ ႁဝ်းလႆႈတူၺ်းသိုဝ်ႉၶႃႈၼႃႇ ၵူတ်းသျႄးဝႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေထၢမ်ထႅင်ႈၶေႃႈၶႃႈ။ ႁဝ်းၶႃႈတေထၢမ်တွၼ်ႈပၼ်ပေႃႈမႄႈပီႈၼွင်ႉၶဝ်ထႅင်ႈၶေႃႈၼိုင်ႈ။ ၶေႃႈထီႉသၢမ် ႁဝ်းၶႃႈတေထၢမ်ဝႃႈ မၢႆၽူင်း ႁႂ်ႈၶဝ်ႈၸွမ်းၼႃႈၵၢၼ်ၵူႈလွင်ႈလွင်ႈ ၼႃႈၵၢၼ်ၵူႈမဵဝ်းမဵဝ်း ႁႂ်ႈမီးလွင်ႈဢွင်ႇမၢၼ် ႁႂ်ႈတူဝ်ၼပ်ႉၼႆႉ ၸွႆႈၼင်ႇတၢင်းလူဝ်ႇႁဝ်း ႁႂ်ႈၸႂ်ႉႁၢင်ႈၵေႃႈ ႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်း ႁႂ်ႈမႅၼ်ႈၸွမ်း တၢင်းႁဵတ်းဢၢၼ်းႁဝ်း ၼႃႈၵၢၼ်ႁဝ်းၼၼ်ႉ ႁႂ်ႈမႅၼ်ႈၵူႈလွင်ႈလွင်ႈ ၵူႈမဵဝ်းမဵဝ်းၶႃႈၼေႃႈ။ ႁဝ်းၶႃႈတေထၢမ်တီႈၸႄႈၶႃႈ။ ၶႅၼ်းတေႃႈ သိုပ်ႇလၢတ်ႈပၼ်လွင်ႈ မၢႆၽူင်းၸိူဝ်းဢၼ်တေမႅၼ်ႈၵူႈလွင်ႈလွင်ႈ ၵူႈမဵဝ်းမဵဝ်းၶႃႈ။ မၢင်ၵူၼ်းမၢင်ၵေႃႉၵေႃႈ လႆႈႁဵတ်းၵၢၼ် 1 ဝၼ်း 1 တီႈ 1 ဝၼ်း 1 မဵဝ်း 1 လိူၼ် 1 မဵဝ်း ႁပ်ႉၸၢင်ႈ ၵိၼ်ၸၢင်ႈပိူၼ်ႈၵႂႃႇ ၸိူဝ်းၼႆႉၵေႃႈမီးၶႃႈၼေႃႈ။ ၵမ်ႈၽွင်ႈၵေႃႈ မၢင်ၵေႃႉၵေႃႈ ၵႃႉၶၢႆႁေ မၢင်ၵေႃႉၵေႃႈ ႁဵတ်းၵၢၼ်ၼႆႉ ႁႂ်ႈမႅၼ်ႈၸွမ်းၵူႈၶိင်ႇၵူႈယၢမ်းၼႃႇၶႃႈ မၢႆၽူင်းဢၼ်ၼႆႉၶႃႈ။ ဢူဝ်ႇၶေႇ မီးၸိူင်ႉၼႆၶႃႈ။ ၼႃႇ ဢဝ်လႃႈၼႃႈ ၸႃႉဢၼ်တီႈႁပ်ႉမဝ်တႃးသီဝႃႈ ႁပ်ႉမဝ်ၵေႃႇသၢင်ႈဝႃႈ ၼႃႈႁႃႉ ထွမ်ႇတူၺ်းၶႃႈၼႃႈ။ ၸႃႉဢၼ်ႁပ်ႉမဝ်တႃးသီဝႃႈ ႁပ်ႉမဝ်ၵေႃႇသၢင်ႈဝႃႈ ႁဵတ်းၵၢၼ်မႄႈဝၢၼ်ႈဝႃႈ ၼႃႈႁႃႉ ဢမ်ႇၼၼ်ၵေႃႈ ပဵၼ်ၽူႈႁပ်ႉမဝ်ဝႃႈ ၼႃႈ ၸွမ်းၼႆႉ ၼႃႈႁႃႉ ၵူၼ်းယဵပ်ႉၶူဝ်းဝႃႈ ၵူၼ်းယဵပ်ႉၶူဝ်း ၼႃႈ ၵူၼ်းၶၢႆၶူဝ်းတႆးဝႃႈ ၵူၼ်းၶၢႆၶိူင်ႈသမ်ႇဢၢင်းဝႃႈ ၶၢႆၶွင်ဢွၼ်ႇလၢႆးဝႃႈ ၶၢႆၶရိမ်းဝႃႈ ၶၢႆၵႃႉၶၢႆၵူႈလွင်ႈလွင်ႈၶႃႈၼေႃႈ။ ၵႃႉႁဵတ်းလၢၼ်ႉဢႃႁၢၼ်ဝႃႈ ၸွမ်းၼႆႉ ပိုတ်ႇလၢၼ်ႉဢႃႁၢၼ် ၸွမ်းၼႆႉ ၼႃႈႁႃႉ ဢၼ်ၼၼ်ႉပဵၼ်ၽၼၵ်ႉငၢၼ်းသိုပ်ႇဝႃႈ ၸွမ်းၼႆႉ။ ဢဝ်လႃႈၶႃႈ ဢၼ်ၼႆႉမၼ်းတေႁဵတ်းႁႂ်ႈၼႃႈၵၢၼ်ႁဝ်း ဢၼ်ၼႆႉ မၵ်းမၼ်ႈၼႃႈၵၢၼ် ၵူၺ်းၵႃႈၼႃႈၵၢၼ်ၼႆႉ ပေႃးဝႃႈမီးမၢႆၽူင်း တူဝ်ၼပ်ႉ ၸွမ်းဢၼ်ၼင်ႇႁဝ်းၸႅၼ်ႇဝႆႉၼၼ်ႉၼႆႉ တေၶိုၼ်ႈယႂ်ႇမႂ်ႇသုင်ၶႃႈ။ ဝႃႈတေပဵၼ်ၸိူင်ႉၶႃႈ ၵွပ်ႈပိူဝ်ႈတူဝ်ၼႆႉၼႆႉ မၼ်းပဵၼ်တူဝ်ၼပ်ႉဢၼ်တီႈမၼ်းၸွႆႈႁႂ်ႈၸၢတ်ႈပၢၼ်ႁဝ်းၼၼ်ႉ ၶိုၼ်ႈယႂ်ႇမႂ်ႇသုင် ၸွႆႈႁႂ်ႈၸၢတ်ႈပၢၼ်ႁဝ်းၼၼ်ႉ ဢွင်ႇမၢၼ် ၸွႆႈႁႂ်ႈပေႃးၵႃႉၶၢႆၼၼ်ႉၵေႃႈ ဢၼ်မၼ်းလႆႈယွတ်ႈၶၢႆမၼ်းၼမ်။ ယဝ်ႉသင်ဝႃႈႁဝ်းဢုပ်ႇလၢတ်ႈတၢင်းၼႆႉၵေႃႈ ၵႂၢမ်းလၢတ်ႈႁဝ်းၼၼ်ႉ မၼ်းပဵၼ်ၵႂၢမ်းပိယဝႃႇၸႃႇ မၼ်းပဵၼ် မီးၸၢၵ်ႈသူပ်းၸၢၵ်ႈၵႂၢမ်းႁေ ယဝ်ႉၵေႃႈ ပေႃးမီးမၢႆၽူင်းၸိူင်ႉၼႆၸိုင် ႁဵတ်းသင်လႄႈဝႃႈ ၵူၼ်းဢၼ်ႁဵတ်းၵၢၼ်ၵေႃႇသၢင်ႈဝႃႈ ႁပ်ႉမဝ်ဝႃႈ တႃးသီဝႃႈ ႁိုဝ် ၸႂ်ႉမၢႆၽူင်း ဢၼ်တူဝ်ၼပ်ႉဢၼ်တီႈႁဝ်းၶဵၼ်ဝႆႉၼႆႉ ၵွပ်ႈပိူဝ်ႈမၼ်းတေႁဵတ်းႁႂ်ႈႁဝ်းၵႆႉ မၼ်းတေႁဵတ်းႁႂ်ႈႁဝ်းၵႆႉ ယဝ်ႉၵေႃႈတေႁဵတ်းႁႂ်ႈႁဝ်းၶတ်းၸႂ် ယဝ်ႉၵေႃႈတေမီးဢၼ်ပၢႆးဝူၼ်ႉ ဢၼ်ၶိုတ်းၵၢပ်ႈ ၼႃႇ ပဵၼ်ဢၢႆႇတီးယႃး မၼ်းတေၸွႆႈႁႂ်ႈၼႃႈၵၢၼ်ႁဝ်းၼၼ်ႉ မၼ်းပေႃးၵႂႃႇလႆႈၸွမ်းတိုဝ်ႉတၢင်း ၸွမ်းသဵၼ်ႈတၢင်းဢၼ်ႁဝ်းဝၢင်းဝႆႉၼႃႇႁႃႉ။ မၼ်းတေမီးပျႃႉသၼႃႇပၼ်ႁႃသင်ၼႆ ၼႂ်းမၢႆၽူင်းၼၼ်ႉ လူဝ်ႇလႆႈမီးတူဝ်ၼပ်ႉဢၼ်ပဵၼ် 365 ၼႃႇ 356 359 536 635 656 639။ ပေႃးမီးမိူၼ်ၼင်ႇႁဝ်းၶပ်ႉၸႅၼ်ႇဝႆႉ ႁူၵ်းၶျုတ်ႉၼႆႉ ႁႂ်ႈၸပ်းၵၼ်သၢမ်တူဝ် သၢမ်တူဝ် ၶျုတ်ႉလႂ်ၶျုတ်ႉၼိုင်ႈၼႃႇ။ ၵေႃႈပေႃးယူႇၼႂ်းမၢႆၽူင်းၵေႃႈ ယိၼ်းၸူမ်းၸွမ်းၶႃႈ။ သူၸဝ်ႈၼႆႉ တေဢွင်ႇမိၼ်ၼႃႇ ႁူႉဢမၢတ်ႈ တိုၼ်းတေၶိုၼ်ႈယႂ်ႇမႂ်ႇသုင်ဢႃႉၼေႃႈ ၼင်ႇၼႃႈၵၢၼ်သူၸဝ်ႈႁဵတ်းၼၼ်ႉၼႃႇႁႃႉ။ ဢဝ်လႃႈၶႃႈ ဢၼ်ၼႆႉပဵၼ် ဝၢႆးမႃး သိၼ်သႄတေႁဵတ်းဢွၵ်ႇသႃႇဢူၵ်းၶႃႈၼေႃႈ။ ပေႃးၶႂ်ႈလႆႈၵေႃႈ ၸွင်ႇၶဝ်ႈမႃးၶႃႈ။ သႃႇဢူၵ်းတူဝ်ၼပ်ႉ ပၢႆးသိၼ်သႄၶႃႈၼေႃႈ။ ပၢႆးသိၼ်သႄၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ တေပဵၼ်ဝႃႈ ၼႃႈၵၢၼ်သင် လူဝ်ႇၸႂ်ႉမၢႆၽူင်းၸိူင်ႉႁိုဝ်၊ ၼႃႈၵၢၼ်သင် လူဝ်ႇၸႂ်ႉမၢႆၽူင်းၸိူင်ႉႁိုဝ်၊ တူဝ်ၼပ်ႉမီးဝႆႉၸိူင်ႉၼႆ သိၼ်သႄတေဢွၵ်ႇမၢႆ တေဢွၵ်ႇသႃႇဢူၵ်းၸိူင်ႉၼႆဢွၵ်ႇမႃးၶႃႈ။ ဝႃႈ ႁဝ်းႁဵတ်းၼႃႈၵၢၼ်ႁပ်ႉမဝ်ၵေႃႇသၢင်ႈၼႆႉ လူဝ်ႇၸႂ်ႉမၢႆၽူင်းသင်ဢေႈ၊ တူဝ်ၼပ်ႉမၼ်းလူဝ်ႇမီးသင်ဢေႈ၊ ႁဝ်းႁဵတ်းသၢင်ႈတႃးသီ လူဝ်ႇၸႂ်ႉမၢႆၽူင်းသင်ဢေႈ၊ တူဝ်ၼပ်ႉမီးသင်ဢေႈ။ ဢမ်ႇၼၼ်ၵေႃႈ ႁဝ်းပဵၼ်သၢင်ႈသိူမ်သူၺ်ႇၼႃႇ ပဵၼ်ၽၼၵ်ႉငၢၼ်းသိုပ်ႇၼႆႉ မႃးႁဵတ်းမႄႈဝၢၼ်ႈၼႆႉ လူဝ်ႇၸႂ်ႉမၢႆၽူင်းၸိူင်ႉႁိုဝ်ဢေႈ၊ ႁႂ်ႈမႄႈလဵင်ႉႁၵ်ႉႁဝ်းဢေႈ ၼႃႇ။ ႁဝ်းတေႁဵတ်းၽၢတ်ႉ ႁဝ်းမႃးပိုတ်ႇႁပ်ႉႁဵတ်းၽၢတ်ႉသပွတ်ႉ လွႆးငိုၼ်းၸွမ်းၼႆႉ မၼ်းတေၸႂ်ႉမၢႆၽူင်းၸိူင်ႉႁိုဝ်ဢေႈ၊ ႁႂ်ႈပိူၼ်ႈမႃးတီႈႁဝ်းၼမ်ၼမ်ဢေႈ။ ဢမ်ႇၼၼ်ၵေႃႈ ၼႃႇ ႁဝ်းတေၶၢႆၶရိမ်း ၶၢႆၶွင်ဢွၼ်ႊလၢႆႊၼႆႉ ႁဝ်းတေၸႂ်ႉမၢႆၽူင်းၸိူင်ႉႁိုဝ်ဢေႈ၊ ႁႂ်ႈပိူၼ်ႈသိုဝ်ႉတီႈႁဝ်းၼမ်ၼမ်ဢေႈ။ ဢမ်ႇၼၼ်ၵေႃႈ ႁဝ်းပိုတ်ႇသႅင်ႇၶၢႆၶူဝ်းတႆးၼႆႉ ႁဝ်းတေၸႂ်ႉမၢႆၽူင်းၸိူင်ႉႁိုဝ်ဢေႈ၊ ႁႂ်ႈပိူၼ်ႈမႃးသိုဝ်ႉၶူဝ်းတႆးၼမ်ၼမ်ဢေႈ။ ႁဝ်းတေႁဵတ်း ႁဝ်းတေပိုတ်ႇသႅင်ႇယဵပ်ႉၶူဝ်းတႆး မႄးၶူဝ်းတႆးၼႆႉ ႁဝ်းတေၸႂ်ႉမၢႆၽူင်းၸိူင်ႉႁိုဝ်ဢေႈ၊ ပေႃးႁဵတ်းၵႂႃႇလႄႈ ႁႂ်ႈပိူၼ်ႈၸိူၵ်ႈၸႂ်ဢေႈၼႆ။ ၸွမ်းၼႆႉၶႃႈ သိၼ်သႄတေႁဵတ်းဢွၵ်ႇသႃႇဢူၵ်းၶႃႈ။ ပေႃးၽႂ်ၶႂ်ႈလႆႈၸွင်ႇၶဝ်ႈမႃးၶႃႈၼေႃႈ၊ သိၼ်သႄတေႁဵတ်းဢွၵ်ႇသႃႇဢူၵ်းၼႃႇႁႃႉ။ သိၼ်သႄႁဵတ်းႁႂ်ႈမႅၼ်ႈၸွမ်းၼႃႈၵၢၼ်ၵေႃႉလႂ်ၵေႃႉၼၼ်ႉ မႅၼ်ႈၸွမ်းၼႃႈၵၢၼ်ၽၢႆႇလႂ်ၽၢႆႇၼၼ်ႉ သိၼ်သႄတေႁဵတ်းဢွၵ်ႇမႃးၶႃႈ။ လိူဝ်သေၼၼ်ႉၵေႃႈ သိၼ်သႄတေႁဵတ်းသႃႇဢူၵ်း ဢၼ်တီႈပေႇတၢင်ႇၸဵတ်းလုၵ်ႈဝၼ်း ဢၼ်တီႈ ဢၼ်ပၢႆးသိၼ်သႄႁဵတ်းဢွၵ်ႇမႃးၶႃႈ။ ဝၢႆးသေၼၼ်ႉၵေႃႈ သိၼ်သႄတေႁဵတ်းသႃႇဢူၵ်း ဢၼ်ပဵၼ် လွင်ႈ 12 တူဝ်သတ်းဢွၵ်ႇမႃးထႅင်ႈႁေ သိၼ်သႄတေႁဵတ်းဢွၵ်ႇမႃး ၵူႈ မႃးပဵၼ်မဵဝ်းပဵၼ်မဵဝ်းဝႆႉၶႃႈ။ ပေႃးၶႂ်ႈလႆႈၵေႃႈ ၸွင်ႇၶဝ်ႈမႃးၶႃႈၼေႃႈ။ ဢၼ်ပဵၼ်မၢႆၽူင်းၼႆႉ ဢဝ်ၼႆႉၵႂႃႇ ၵူႈဝၼ်းၵူႈဝၼ်းၼႆႉ ပေႃးဝႃႈ မီးၵၢၼ်ၼင်ႇၵိုတ်းၵိုတ်းၶွင်ၶွင်ၶမ်ၶမ်ၼႆႉ သိၼ်သႄလိူဝ်သေဢဝ် 10 ၶေႃႈၼၼ်ႉႁေ ယဝ်ႉၵေႃႈ တေဢဝ်မႃးတွၼ်ႈပေႃႈမႄႈပီႈၼွင်ႉၶဝ်ၵူႈဝၼ်းၼႃႇ။ သိၼ်သႄတေမႃးလၢတ်ႈလွင်ႈမၢႆၽူင်းၼႆႉၶႃႈၼႃႇ။ မၢႆၽူင်းပၢႆးသိၼ်သႄ တေပဵၼ်ၼႆၶႃႈၼေႃႈ။ သိၼ်သႄတေမႃးလၢတ်ႈလွင်ႈမၢႆၽူင်းၼႃႇ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီ မႅၼ်ႈၸွမ်းၼႃႈၵၢၼ် ၵပ်းသိုပ်ႇမႃးလႆႈတီႈသိၼ်သႄၶႃႈၼေႃႈ။ သိၼ်သႄတေဢဝ်ပၼ် ႁႃပၼ်မၢႆၽူင်း ဢၼ်မႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၼႃႇႁႃႉ ၸိုဝ်ႈဝႃႈ လၢႆးၵၢၼ်သိၼ်သႄၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 11 10 လိူၼ် ပီ 2562 ၶႃႈၼေႃႈ။ ၼႃႇ ယဝ်ႉၵေႃႈ ၼႃႇ ဢွၵ်ႇလၢႆးၵၢၼ်ၵူႈဝၼ်းဝၼ်းၶႃႈ ၼႃႇလီႇ 8 မူင်း 8 မူင်းၵၢင်ၶမ်ႈၶႃႈၼေႃႈ။ ယဝ်ႉၵေႃႈ ထၢမ်ပၼ်ႁႃၵူႈလွင်ႈလွင်ႈၵေႃႈ ထၢမ်ပဵၼ်ၶူးမိူင်းလီၶႃႈ။ ၵႄႈလိတ်ႈပၼ်ႁႃ ၸႅင်ႈၸႅင်ႈလႅင်းလႅင်းၵေႃႈ ၵႄႈလိတ်ႈပဵၼ်သိၼ်သႄၶႃႈၼေႃႈ။ ဢဝ်လႃႈၶႃႈ ၵွပ်ႈပိူဝ်ႈဝႃႈ ထၢမ်မၢႆၽူင်းၼႆႉ ပေႃးဝႃႈထၢမ်ၶဝ်ႈမႃး ႁႂ်ႈၶူးမိူင်းလီတွပ်ႇပၼ်ၸိူင်ႉၼၼ်ၼႆ သူၸဝ်ႈႁူႉၵူၺ်းၶႃႈၼႄႇ။ သူၸဝ်ႈၵႂႃႇႁႃၵေႃႈ ပဵၼ်လွင်ႈယၢပ်ႇၶႃႈ ၽူင်းၼႆႉ မၢႆၽူင်းၼႆႉ။ ႁိုဝ် ပေႃးမႅၼ်ႈၸွမ်းၼႃႈၵၢၼ်သူၸဝ်ႈၼႆ ၸွင်ႇသူၸဝ်ႈတေႁႃလႆႈႁိုဝ်။ ဢမ်ႇႁူႉၶႃႈ သူၸဝ်ႈဢမ်ႇႁူႉ။ ႁူႉၵေႃႈတေမီး ၵူၺ်းၵႃႈ မၼ်ႈၸႂ်ႁႃႉဝႃႈႁူႉတႄႉ ၼႃႇ။ ပေႃးၼၼ် ပေႃးထၢမ်ၶဝ်ႈမႃးၶႃႈ သိၼ်သႄတေလိူၵ်ႈပၼ် ႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉၼႃႇ။ ပေႃးၵႂႃႇၸႂ်ႉႁိုဝ် ပေႃးၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် သူၸဝ်ႈထၢမ်မၢႆၽူင်းၶဝ်ႈမႃးၼႆ ႁူႉဝႃႈမၼ်းလီ ႁူႉဝႃႈမၼ်းလီ သူၸဝ်ႈႁူႉၵူၺ်းၼႃႇၵေႃႈ သူၸဝ်ႈဢမ်ႇလႅၵ်ႈလၢႆႈၼႆၵေႃႈ မၼ်းၵေႃႈဢမ်ႇႁၢႆၶႃႈ။ မိူၼ်ႁဝ်းပဵၼ်မရဵင်းၼႆႉ ႁဝ်းႁူႉဝႃႈပဵၼ်မရဵင်း ႁဝ်းဢမ်ႇၵႂႃႇယႃၵေႃႈ ဢမ်ႇႁၢႆၶႃႈ။ ပေႃးၼၼ်ၼႆႉ သူၸဝ်ႈၼႃႇ မၢႆၽူင်းၼႆႉ ပဵၼ်ၸိူင်ႉၼႆ မၢႆၽူင်းၼႆႉ မိူၼ်ၼင်ႇၼၼ်ၼႆၶႃႈဢေႃႈ။ ႁဝ်းၸႂ်ႉမၢႆၽူင်းၼႆႉတူၺ်းၶႃႈလႄႈ ႁဝ်းဢမ်ႇႁၼ်တူဝ်ၵေႃႈ ၵႂႃႇသႅတ်ႉႁႃၵၼ်လႆႈ။ သႅတ်ႉႁႃၵၼ်ၸိူင်ႉ သႅတ်ႉႁႃၵၼ်ၼႆႉ မၼ်းၵႂႃႇၸွမ်းလူမ်းၵူၺ်းၶႃႈၼႃႇ၊ ၵႂႃႇၸွမ်းလူမ်း ၵႂႃႇၸွမ်းဢႃႇၵၢတ်ႇသႃႇၵူၺ်းၶႃႈၼႃႇ။ ပဵၼ်ၸိူင်ႉၶႃႈ မၼ်းမိူၼ်ၼင်ႇၼမ်ႉ မၼ်းမိူၼ်ၼင်ႇၸိူင်ႉၼႆၶႃႈဢေႃႈ။ ႁဝ်းပိူင်တႅၵ်ႈ မိူၼ်ၼင်ႇႁိူဝ်းသၢင်ႇၽေႃး ၼႃႇႁႃႉ၊ မိူၼ်ၼင်ႇႁိူဝ်းသၢင်ႇၽေႃးၼႆႉ ၶိုၼ်ႈဢလၢမ်ႇမႃး ၼႃႇႁႃႉ ၼႃႇႁႃႉ။ ပၵ်းထူင်းၼႆႉ ပေႃးၽိုၼ်ယႂ်ႇယႂ်ႇ ၼႃႇႁႃႉ။ သၢႆၼႆႉ ၼႃႇ ၼႃႇ ၵူၼ်းၸၼ်ႁိူဝ်းမီးၼႆၵႃႈ။ ဢဝ်လႃႈ ၼႆႉပဵၼ်ႁိူဝ်းသၢင်ႇၽေႃးၶႃႈၼေႃႈ။ ဢၼ်ၼႆႉသွၼ်ႇဝႃႈ ပဵၼ်ႁိူဝ်းသၢင်ႇၽေႃးဢေႃႈၵၼ်ၼႃႇ။ ၼႃႇ ႁဵတ်းၸိူင်ႉႁိုဝ်ပဵၼ်ႁိူဝ်းသၢင်ႇၽေႃးလႆႈ ႁဵတ်းၼႆလႄႈ။ ဢဝ်လႃႈ ၼႆႉလႄႈ ႁိူဝ်းသၢင်ႇၽေႃး ၼႆႉပဵၼ်ၽၢင်လႄႈၼႆႉ။ ၼႃႇႁႃႉ ဢၼ်ၼႆႉသမ်ႉပဵၼ်ၼမ်ႉ ၼမ်ႉပၢင်ႇလၢႆႇလူင်။ ဢၼ်ၼႆႉသမ်ႉပဵၼ်လူမ်းလူင်။ ပဵၼ်ႁိုဝ်ၶႃႈ။ ႁိူဝ်းသၢင်ႇၽေႃးၼႆႉ မိူၼ်ၼင်ႇမၢႆၽူင်းဢေႃႈ။ လူမ်းမၼ်းၼႆႉ မိူၼ်ၼင်ႇဢႃႇၵႃႇသဢေႃႈ၊ မိူၼ်ၼင်ႇသၼ်ယၢၼ်းမၼ်းၼႆႉ လူမ်းမၼ်းၼႆႉ ၼႃႇႁႃႉ။ မၢႆၽူင်းလီဢမ်ႇလီ ဢၼ်ဝႃႈၼႆႉၵေႃႈ မိူၼ်ၼင်ႇႁိူဝ်းလမ်းၼိုင်ႈၼႆႉ။ ဢၼ်ၼမ်ႉၼႆႉၶႃႈလူးၼႆႉ ၼမ်ႉၼႆႉ ဢၼ်မိူဝ်ႈႁဝ်းယူႇၼႂ်းၵမ်ႇၽႃႇၼႆႉ ပေႃးၼူၵ်ႉယၢင်ႇၼၼ်ႉ ပိူၼ်ႈဝႃႈမီးဢပုမ်ႇ ဢပုမ်ႇဝႃႈ ၼူၵ်ႉၼႆႉ ပေႃးမိၼ်ၵၼ်ၼိူဝ်ၵၢင်ႁၢဝ်သုင်သုင် မၼ်းတူၺ်းမၼ်းၼႂ်းၵမ်ႇၽႃႇၼႆႉ လိၼ်မိူင်းႁဝ်းၼႆႉ မိူၼ်ၼင်ႇၵွၼ်ႈၶီႈၵႃးႁႅင်ႈၼႆႉ ၽူႈၼိူဝ်ၼမ်ႉယွင်ႈယွင်ႈၼႆၵူၺ်းၶႃႈၼႃႇ။ မၼ်းတေလူင်းမႃးယဵပ်ႇမိူင်းၵူၼ်းၼႆႉ ၽိူဝ်ႇမႃးၸမ်ၽႅဝ်ၼႆႉ ႁူဝ်း မိူင်းၵူၼ်းၼႆႉ ၵၢင်ႈၵႂႃႇထၢၼ်ႇၼႆႉ ၼႆပဵၼ်ၼၼ်။ ၼႆႉပွင်ႇဝႃႈႁင်ၶႃႈ ပွင်ႇဝႃႈ မၼ်းမိူၼ်ၼင်ႇႁိူဝ်းလမ်းၼိုင်ႈ လွႆးၼိူဝ်ၼမ်ႉ။ ႁိူဝ်းလမ်းၼႆႉၼႆႉ မိူၼ်မၢႆၽူင်း၊ လူမ်းၼႆႉ မိူၼ်ၼင်ႇသၼ်ယၢၼ်းမၼ်း၊ ၼမ်ႉၼႆႉ မိူၼ်ၼင်ႇႁဝ်းယူႇၼႂ်းၵမ်ႇၽႃႇၼႆႉ ၼႃႇ ၼမ်ႉၼႆႉ ဢုမ်ႈၵမ်ႇၽႃႇဝႆႉတင်းသဵင်ႈ။ ၼၼ်ႉပွင်ႇဝႃႈ ဢိူဝ်ႈၶႃႈ ၵမ်းၼႆႉ ႁိူဝ်းသၢင်ႇၽေႃးၼႆႉ မီးသိမ်းထူဝ်းရသပ်း၊ သိမ်းထူဝ်းရသပ်းၼႆႉ ဢူဝ်ႇၶေႇ မီးသိမ်းထူဝ်းရသပ်း။ ပေႃးဢမ်ႇမီးလူမ်း ႁိူဝ်းသၢင်ႇၽေႃး ၸွင်ႇတေၵႂႃႇလႆႈၶႃႈၼႆႉ။ ဢမ်ႇၵႂႃႇလႆႈၶႃႈလူး။ ၼၼ်ႉပွင်ႇဝႃႈ မီးၽူင်းလၢႆလၢႆ မီးသိမ်းလၢႆလၢႆ ပေႃးဢမ်ႇမီးသၼ်ယၢၼ်း ၸွင်ႇတေသႅတ်ႉႁႃၵၼ်လႆႈၶႃႈ၊ ၸွင်ႇတေထူဝ်းႁႃၵၼ်လႆႈၶႃႈ၊ ဢမ်ႇထူဝ်းလႆႈ။ ပေႃးၼၼ် ပေႃးမီးႁိူဝ်း လူဝ်ႇမီးလူမ်း၊ ပေႃးမၼ်းမီးၼမ်ႉ ၸွင်ႇတေၵႂႃႇလႆႈၶႃႈၼႆႉ။ မီးႁိူဝ်းလၢႆလၢႆ မီးလူမ်းႁေ ဢမ်ႇၵႂႃႇလႆႈၶႃႈ။ ၼၼ်ႉပွင်ႇဝႃႈႁင် ပေႃးႁဝ်းပဵၼ်ၵူၼ်းတၢႆၵေႃႈ ၸႂ်ႉဢမ်ႇလႆႈၶႃႈၼႆႉ။ ၼၼ်ႉပွင်ႇဝႃႈ ႁဝ်းပဵၼ်ၵူၼ်းပဵၼ်ၼၼ်ႉ ၸွင်ႇမီးၼမ်ႉ၊ ႁဝ်းပဵၼ်ၵူၼ်းပဵၼ် မီးႁၢႆၸႂ် ၼၼ်ႉပွင်ႇဝႃႈမီးၼမ်ႉ။ ႁိူဝ်းႁဝ်းမီးသိမ်းထူဝ်းရသပ်း၊ လူမ်းႁဝ်းမီးသၼ်ယၢၼ်း သႅတ်ႉႁႃၵၼ်လႆႈ။ ဢဝ်လႃႈ ၵမ်းၼႆႉ ပေႃးသႅတ်ႉႁႃၵၼ်လႆႈၼႆၸိုင်ၼႆႉ ပေႃးႁိူဝ်းလမ်းၼႆႉ ႁိူဝ်းမၼ်းၵေႃႈဢမ်ႇပွင်ႇ ၽၢင်ၵေႃႈဢမ်ႇသိၵ်ႇ လူမ်းၵေႃႈလႄႇလီ ၼမ်ႉၵေႃႈမီးတဵမ်ထူၼ်ႈ ၼႆႉႁိူဝ်းလမ်းၼႆႉ ၼႆႉၵႂႃႇလႆႈလီဢွင်ႇၶႃႈ။ ဢိူဝ်ႈ ၼႆႉပွင်ႇဝႃႈ မၢႆၽူင်းလီၵူႈတူဝ်ၶႃႈၼႃႇ။ ဢဝ်လႃႈ ၵမ်းၼႆႉ မၢႆၽူင်းတေမီးၸိူင်ႉၼႆ၊ မၢႆၽူင်းၼႆႉ မီးၸိူင်ႉၶႃႈ၊ မၢႆၽူင်းတေမီးၸိူင်ႉၼႆႁိုဝ်။ သုၼ်ၼေႃႈ၊ ၼိုင်ႈတူဝ် သွင်တူဝ် ၼႆလႄႈ ၶဵၼ်ၼႆႉဢိတ်း သၢမ်တူဝ် သီႇတူဝ် ၼေႃႈ၊ ႁႃႈတူဝ် ၶဵၼ်ဢိတ်း ႁူၵ်းတူဝ် ၸဵတ်းတူဝ် ပႅတ်ႇတူဝ် ၵဝ်ႈတူဝ် 10 တူဝ်။ ဢဝ်လႃႈ ႁဝ်းတေၶဵၼ်ပၼ် မီး 10 တူဝ်ယူႇ။ သွင် သီႇ ၼႆႉသီႇတူဝ်သုတ်းထၢႆႉ ၼႆႉလၢႆတူဝ်ၶႃႈ ၼႆႉသီႇတူဝ်သုတ်းထၢႆႉ မႃးထႅင်ႈယင်း သၢမ်တူဝ်ၼႂ်းၵၢင်မၼ်း ၼႆႉ သၢမ်တူဝ် ႁူဝ်မႂ်း ၼႆႉပိူဝ်ႈမၢၼ်ႈဢဝ်ၶႃႈၼႆႉ ဢဝ်လႃႈ ဢၼ်ၼႆႉ ရႁတ်ႉပရထဵတ်ႈမၼ်း ပေႃးထႆးတႄႉ ၸဵတ်းတူဝ် သၢမ်တူဝ် မီးသၢမ်တူဝ် ဢၼ်ၼႆႉမီးသီႇတူဝ်ၵေႃႈ သီႇတူဝ် ပဵၼ် သီႇတူဝ် ဢဝ်လႃႈ ပေႃးပဵၼ်ႁိူဝ်းၶႃႈ တေတႅၵ်ႈလႆႈတီႈလႂ်ၶႃႈၼႆႉ ၸွင်ႇႁူႉၶႃႈ တႅၵ်ႈလႆႈၵႃႈၼႆႉၶႃႈ ပေႃးပဵၼ်ႁိူဝ်း တႅၵ်ႈလႆႈၵႃႈၼႆႉၶႃႈ။ ႁဝ်းမၵ်းမၼ်ႈဝႃႈယၢင်ႇၶႃႈ၊ ႁဝ်းမၵ်းမၼ်ႈဝႃႈ ဢၼ်ၼႆႉပဵၼ်ႁူဝ်ႁိူဝ်းၶႃႈၼႃႇ။ ၼၼ်ႉပဵၼ်ႁၢင်မၼ်း ပဵၼ်ၸိူင်ႉၶႃႈ။ ဢၼ်ပဵၼ် ၼႃႇႁႃႉ ၼႃႇ ၼႆႉၶႃႈ ၼႆႉ သီႇတူဝ်သုတ်းထၢႆႉၼႆႉ တူၺ်းတီႈႁူဝ်ႁိူင်းၼႆႉၶႃႈ။ ၼႆႉ သီႇတူဝ်သုတ်းထၢႆႉ။ ၵမ်းၼႆႉသမ်ႉ သၢမ်တူဝ် ဢၼ်ၼႆႉႁဝ်း သၢမ်တူဝ်တၢင်းၼႃႈၼႆႉ ႁဝ်းဝႃႈၸိူင်ႉၶႃႈ ႁဝ်းဝႆႉမိူၼ်ၼင်ႇႁၢင်ႁိူင်းၼႆႉၶႃႈၼႃႇ။ ဢၼ်ပဵၼ်ထူင်းလႄႈ ဢၼ်ပဵၼ်ၵၢင်ႁိူင်းၼႆႉ ႁဝ်းဝႆႉတူဝ်ၼႆႉၶႃႈ ၼႃႇ။ ၼၼ်ႉပွင်ႇဝႃႈႁိုဝ် မၢႆၽူင်းၼိုင်ႈ မၢႆၽူင်းၼႆႉ ပေႃးဝႃႈ ဢၼ်ၼႆႉပဵၼ်ႁူဝ်ႁိူင်းၶႃႈၼေႃႈ တူဝ်သုတ်းထၢႆႉၼႆႉ ၼႃႇ။ ဢဝ်မၢႆၽူင်းသိၼ်သႄၵေႃႈလႆႈဢႃႈ သိၼ်သႄလႆႈၶဵၼ်မၢႆၽူင်းပၼ် မၢႆၽူင်းသိၼ်သႄ 065 ၼႃႇ 6699363 ဢဝ်လႃႈ ၼႂ်းမၢႆၽူင်းသိၼ်သႄ ၼႃႇ ၼႃႇ ၼႃႇႁႃႉ ႁႃႉ ပေႃးတႅၵ်ႈတူဝ်ၵူၼ်း တႅၵ်ႈလႆႈတီႈလႂ်ၶႃႈ ၼႃႇ တႅၵ်ႈၵႃႈၼႆႉၶႃႈ ၼႃႇႁႃႉ ၵူဝ်ႉႁူဝ်ၶႃႈၼႃႇ ၼႃႇႁႃႉ ၼႃႇ ၵမ်းၼႆႉယၢင်ႇၼႆၶႃႈ ပေႃးၵူဝ်ႉႁူဝ်တေမႃးယၢင်ႇ ပေႃးၵူဝ်ႉႁူဝ်တေမႃးတူဝ်ၶႃႈ တူဝ်ၶႃႈၼႆႉ သမ်ႉမိုဝ်းပၼ်ႁႅင်းဢိတ်းၼႃႇ ၼႃႇ ပေႃးတူဝ်မႃးႁင် ၶႃၶႃႈၼႆႉ ၼႆႉပၼ်ဢိတ်းၼႃႇ ဢဝ်လႃႈ ဢၼ်ၼႆႉမၼ်းၼင်ႇတူဝ်ၵူၼ်းၼေႃႈ ယႃႇၸွမ်းမၼ်းၼႆၼႃႇ ဢဝ်လႃႈ မၢႆၽူင်းၼႆႉ ပေႃးၵူဝ်ႉႁူဝ်ႁိူဝ်းမၼ်းလီ ၼႃႇ ၼႃႇ ပေႃးၵူဝ်ႉႁူဝ်ႁိူဝ်းမၼ်းလီပဵၼ်ၸိူင်ႉၶႃႈ ၼၼ်ႉပွင်ႇဝႃႈ သီႇတူဝ်ထၢႆႉၼႆႉဢႃႈ သီႇတူဝ်ထၢႆႉၼႆႉ ဢမ်ႇလီ သီႇတူဝ်တၢင်းလင် သီႇတူဝ်တၢင်းလင်ဢမ်ႇလီ ၼၼ်ႉပွင်ႇဝႃႈ ႁူဝ်ႁိူဝ်းဢမ်ႇလီ ႁူဝ်ႁိူဝ်းဢမ်ႇလီၵေႃႈ ႁိူဝ်းၵႂႃႇလႆႈဢမ်ႇၵႆၶႃႈ။ ၼၼ်ႉပွင်ႇဝႃႈ ၼႂ်းၸၢတ်ႈပၢၼ်ၼႆႉ တေႁႂ်ႈပဵၼ်သထေးၵေႃႈ ဢမ်ႇပဵၼ်လႆႈၶႃႈ။ ပေႃးၵိၼ်ပေႃးၸၢႆႇၵႃႈ ၼႂ်းၵၢင်ၶႃႈလူး။ မိူဝ်ႈႁူဝ်ဢမ်ႇလီၼႆႉ ပေႃးမိူၼ်ၵူၼ်းပဵၼ်ၸိူင်ႉၶႃႈ၊ ပေႃးပဵၼ်ၵူၼ်းၵေႃႈ ဢွင်ႈၼႃႈမၼ်းဢမ်ႇလႄႇဢႃႈ၊ ပိၺ်ႇၺႃႇမၼ်းဢမ်ႇၵႂႃႇ။ ပေႃးဢမ်ႇၵႂႃႇၼႆၸိုင် မၼ်းၼႆႉ ပဵၼ်သထေးလႄႈ လူဝ်ႇလႆႈပဵၼ်လုၵ်ႈၼွင်ႉပိူၼ်ႈၼၼ်ႉၼႃႇ တင်းဝၼ်းတင်းၶိုၼ်း။ ပေႃးၼၼ် သီႇတူဝ်သုတ်းထၢႆႉၼႆႉ လမ်ႇလွင်ႈလိူဝ်ပိူၼ်ႈၼႃႇ မၢႆၽူင်းၼႆႉ။ သီႇတူဝ်သုတ်းထၢႆႉၼႆႉ လူဝ်ႇလီ။ ပေႃးသီႇတူဝ်သုတ်းထၢႆႉ ဢမ်ႇလီၵေႃႈ မိူၼ်ၵူၼ်းၼၼ်ႉၼႃႇ ပိၺ်ႇၺႃႇမၼ်းဢမ်ႇလီ ဢွင်ႈၼႃႈမၼ်းဢမ်ႇလီဢႃႈ မၼ်းလူဝ်ႇပဵၼ်လုၵ်ႈၼွင်ႉ လူဝ်ႇပဵၼ်ၶီႈၶႃႈမၼ်းၵေႃႈ မၼ်းပဵၼ်ႁူဝ်ၼႃႈပိူၼ်ႈလႄႈ ၼႃႇ ၼႃႇ။ ဢဝ်လႃႈ ႁူဝ်ႁိူဝ်း ၵမ်းၼႆႉ တူဝ်ၼႂ်းၵၢင်ၼႆႉ ဢၼ်ၼႆႉ ဢၼ်ပဵၼ်သၢမ်တူဝ်ၼႂ်းၵၢင်ၼႆႉ ပိူၼ်ႈႁွင်ႉဝႃႈ ပဵၼ်ႁူဝ်ၸႂ်ၵေႃႈဝႃႈ ပဵၼ်ႁူဝ်ၸႂ် ဢဝ်ၶဵၼ်ဝႆႉ ပဵၼ်ႁူဝ်ၸႂ်မၼ်း။ ပဵၼ်မၢၵ်ႇႁူဝ်ၸႂ်မၼ်း ၼႃႇ ဢူဝ်ႇၶေႇ ပဵၼ်မၢၵ်ႇႁူဝ်ၸႂ်မၼ်း။ ၵေႃႉႁူဝ်မၼ်းလီဢမ်ႇလီ တူၺ်းၼႆႉၵွၼ်ႇ။ ပေႃးႁူဝ်ႁိူင်းလီယဝ်ႉ ၸေႃႇၸႂ်ၵႂႃႇဢိတ်းၼႃႇ။ မႃးတူၺ်းထႅင်ႈ ၸႂ်မၼ်းလီဢမ်ႇလီ ၼႂ်းၵၢင်ၼႆႉၶႃႈၼႃႇ။ ၽႃႈမၼ်းၼႆႉ ၸွင်ႇမၼ်းၽင်ႉႁႃႉ ၸွင်ႇသီႇၶႃႈ ၼႃႇ။ ဢၼ်ၼၼ်ႉၵေႃႈ ၵၢင်ႁိူင်းၼႆႉ ၸွင်ႇႁူဝ်ႁႃႉ။ ပေႃးၵၢင်ႁိူင်းႁူဝ် ၽၢင်သီႇ ၸွင်ႇတေၵႂႃႇလႆႈႁိူဝ်းၼႆႉ ၼမ်ႉၸိုမ်းၶဝ်ႈၵေႃႈ လူဝ်ႇၸူမ်ဝႆႉၼႃႇ။ ၼၼ်ႉပွင်ႇဝႃႈႁိုဝ်ၶႃႈ။ ပေႃးမၢႆၽူင်းၼႆႉ ပေႃးသၢမ်တူဝ်ၼႂ်းၵၢင်မၼ်းလီၼႆၼႆႉ မိူၼ်ၵူၼ်းတၢင်းၸႂ်ဢမ်ႇလီၼၼ်ႉၶႃႈ။ ပေႃးၵူၼ်းၸႂ် ပေႃးမိူၼ်ၼင်ႇၵူၼ်းၸႂ်ဢမ်ႇလီ ပွင်ႇဝႃႈႁင် ပွင်ႇဝႃႈႁဝ်းဝူၼ်ႉၽိတ်း ႁဵတ်းၽိတ်း ၺႃးၵူၼ်းၽိတ်းၽိတ်း ၼႃႇ ၵႂႃႇယုမ်ႇၸႂ်ၵူၼ်းၽိတ်း ဝႆႉၸႂ်ၵူၼ်းၽိတ်း ၼႃႇ ၺႃးၽူဝ်ၶီႈလဝ်ႈမဝ်းယႃႈ ၺႃးၽူဝ်လႅၼ်ငိုၼ်း ၽူဝ်ပဵၼ်ၵူၼ်းထႆးမႃးလႅၼ်ငိုၼ်းၵူၼ်းတႆး ၼႆၵေႃႈမီးတင်းၼမ် ဢၼ်ၼႃႇ။ ပေႃးၼၼ် ၼၼ်ႉပွင်ႇဝႃႈသင် ပွင်ႇဝႃႈ ၼႂ်းၵၢင်ၵေႃႈလူဝ်ႇလီ ၸႂ်ၵူၼ်းၵေႃႈလူဝ်ႇလီ ဢူင်ႇၼႃႈဢူင်ႇလီ ႁူဝ်မၼ်းလီၵေႃႈ မိူၼ်ၶၢဝ်ႇၵူႈဝၼ်းၼႆႉ ပဵၼ်ၶၢဝ်ႇယၢင်ႇၽႃႉ သေႇထွပ်ႉ သေႇထွပ်ႉမႃးၼၼ်ႉ ၼႃႇ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ပေႃးၸွတ်ႇတင်းမိူင်း ပွင်ႇဝႃႈၶႃႈ ႁူဝ်ၵေႃႈလူဝ်ႇလီ ၸႂ်ၵေႃႈလူဝ်ႇလီ။ ပေႃးဢူင်ႇၼႃႈမၼ်းလီလႄႈ ၸႂ်မၼ်းလီၼႆ မၼ်းမႃးၵူတ်ႉႁဝ်းၼႃႇ။ ပေႃးၸႂ်လီလႄႈ ဢူင်ႇၼႃႈလီၵေႃႈ ၵွၵ်းႁူဝ်လီ။ ပေႃးၵွၵ်းႁူဝ်လီလႄႈ ၵွၵ်းႁူဝ်မၼ်းလီ ဢွၵ်းဢွင်လီ။ ဢွၵ်းဢွင်မၼ်းလီ ၸႂ်မၼ်းလီသမ်ႉ မၼ်းမႃးလႅၼ်ႁဝ်းၼႃႇ မႃးၵူတ်ႉႁဝ်း။ ပေႃးဝႃႈ ၸႂ်မၼ်းလီ ဢွၵ်းဢွင်မၼ်းလီသမ်ႉ မၼ်းမီးငိုၼ်းဢႃႈ ၼႃႇ ၸႂ်ပၢၼ်ၼႆႉ ၸႂ်လီပၼ်ပိူၼ်ႈယင်းမူတ်းဢႃႈ မၼ်း တူဝ်မၼ်းၼႆႉ တေၵိၼ်ႁင် တေၼိုင်ႈႁင် မၼ်းမူတ်း။ ပေႃးၼၼ်ၼႆ တူဝ်ႁူဝ်ၵေႃႈလူဝ်ႇလီ ၸႂ်ၵေႃႈလူဝ်ႇလီ။ ဢဝ်လႃႈ ၼၼ်ႉပွင်ႇဝႃႈ ႁူဝ်ႁိူင်းၵေႃႈလူဝ်ႇလီ ၽႃႈၼႆႉၵေႃႈလူဝ်ႇလီ ဢမ်ႇသိၵ်ႇ ဢမ်ႇၽင်ႉ ၵၢင်ႁိူင်းၼႆႉၵေႃႈ ဢမ်ႇမီးႁူးၸိုမ်း ဢမ်ႇမီးႁူးပွင်ႇ။ ၵမ်းၼႆႉ ဢဝ်ၼႆႉ မၢင်ၵေႃႉဝႃႈ သၢမ်တူဝ်ၼႆႉ ဢမ်ႇဢဝ်ၵေႃႈလႆႈဢႃႈ သူမီးၵၢင်ႁေ မီးႁူဝ်ၼႆႉ ႁိူဝ်းၸွင်ႇသူၵႂႃႇလႆႈ ၵႂႃႇဢမ်ႇလႆႈၶႃႈ။ သူမီးၵွၵ်းႁူဝ် သူမီးတူဝ် သူမီးၸႂ်ၵေႃႈ မီးၶႃ ၸွင်ႇသူၵႂႃႇလႆႈ ၵႂႃႇလႆႈၶႃႈ။ ပေႃးၼၼ်ၼႆႉ ၼႆႉၵေႃႈလမ်ႇလွင်ႈဢႃႈ ၼႆႉ သၢမ်တူဝ်ၼႆႉ 065 ၼႃႇ 065 ပိူဝ်းသိၼ်သႄႇၼႆႉၵေႃႈလီၵႄႈ 669 ပိူဝ်းသိၼ်သႄႇၼႆႉၵေႃႈ ၸႂ်လီၵႄႈ 93 63 ႁူဝ်သိၼ်သႄႇၵေႃႈလီၵႄႈ ၼႃႇ ပိူဝ်းသိၼ်သႄႇၼႆႉလီၵူႈတူဝ် ပဵၼ်ၸိူင်ႉၶႃႈ။ မႃးယွၼ်းသိုဝ်ႉပိူဝ်းသိၼ်သႄႇလႄႈ။ ဢဝ်ပိူဝ်းသိၼ်သႄႇဢမ်ႇၶၢႆ ၵေႃႈၼႆသမ်ႉပဵၼ်ၸိူင်ႉႁိုဝ် ၼႃႇ ပေႃးၼၼ်ပုပ်ႉ ဢၼ်ပဵၼ်သၢမ်တူဝ်ၼႆႉ ဢၼ်ပဵၼ်ရႁတ်ႉၼႆႉၵေႃႈလူဝ်ႇလီ ၼႃႇ လီၸိူင်ႉႁိုဝ် ပေႃးဝႃႈၸႂ်သူလီ ႁူဝ်သူလီ ၶႃသူၸဵပ်း ၸွင်ႇသူၵႂႃႇလႆႈ။ ပေႃးဝၢႆႇၽူၵ်ႈဢမ်ႇလီၵေႃႈ မိူၼ်ၶႃၸဵပ်း ၶႃၸဵပ်းမိူၼ်ၸိူင်ႉႁိုဝ်ၶႃႈ မိူၼ်ႁၢင်ႁိူဝ်းမၼ်းၸိုမ်းဢႃႈ မိူၼ်ႁၢင်ႁိူဝ်းမၼ်းပွင်ႇ မိူၼ်ႁၢင်ႁိူဝ်းမၼ်းႁူဝ်ႈ ၼၼ်ႉတေပွင်ႇဝႃႈႁိုဝ်ၶႃႈ ပွင်ႇဝႃႈ ၵမ်းၸဝ်ႉၸဝ်ႉ ႁိူဝ်းတိုၼ်းၼမ်ႉတေၶဝ်ႈ တိုၼ်းႁူဝ်တေၸူမ်ၵႂႃႇ ၼၼ်ႉပွင်ႇဝႃႈၶႃႈ။ သူၶႂ်ႈႁဵတ်းၵႃႈႁိုဝ်ႁဵတ်း ပေႃးသူပၼ်ႁၢင်ႁိူဝ်းမၼ်းႁူဝ်ႈၼႆၼႆႉ ငိုၼ်းသူလႆႈမႃးၵေႃႈ ဢွၵ်ႇၶဝ်ႈမႃးတၢင်းႁူဝ် ဢွၵ်ႇၵႂႃႇတၢင်းႁၢင်ဢႃႈ။ ၼၼ်ႉပွင်ႇဝႃႈႁင် ပွင်ႇဝႃႈ ပေႃးဝႃႈသူလႆႈငိုၼ်းၶဝ်ႈမႃးယဝ်ႉ ႁူဝ်သူလီၼေႃႈ ၸႂ်သူလီ သူႁႃငိုၼ်းလႆႈမႃး ၶႃသူဢမ်ႇၸဵပ်းဢႃႈ သူဢမ်ႇႁဵတ်းသင်လႆႈ။ ၼၼ်ႉပွင်ႇဝႃႈ သူလႆႈငိုၼ်းမႃးၵေႃႈ ၸိုမ်းသၢႆးၵႂႃႇ ၸိုမ်းသၢႆးၵႂႃႇ သူလႆႈမႃးတၢင်းႁူဝ် ၵဵပ်းဝႆႉၼႂ်းၵၢင် မိူဝ်ႈၼၼ်ႉ ဢွၵ်ႇၵႂႃႇတၢင်းႁၢင်ဢႃႈ။ ပေႃးၼၼ် မၢႆၽူၵ်ႈၼႆႉ လူဝ်ႇလီတင်း 10 တူဝ်ဢႃႈ။ ၵူၼ်းႁဝ်းၼႆႉၵေႃႈ မိူၼ်ၵၼ် ႁူဝ်ဢွင်ႈၼႃႈဢွင်ႈၵေႃႈ လူဝ်ႇလီ၊ တူဝ်ၸႂ်ၵေႃႈ လူဝ်ႇလီ၊ မိုဝ်းၵေႃႈ လူဝ်ႇလီ၊ ၶႃၵေႃႈ လူဝ်ႇလီ။ ၵူၼ်းႁဝ်းၼိုင်ႈၵေႃႉ မၢႆၽူၵ်ႈၼႆႉ တင်း 10 တူဝ်ၼႆႉ ၵူၼ်းႁဝ်းၼိုင်ႈၵေႃႉ ႁူဝ် ဢၼ်ၼႆႉ တူဝ်သီႇတူဝ်သုတ်းထၢႆႉၵေႃႈ လူဝ်ႇလီ၊ ၵၢင် ၸႂ်ၼႆႉ တူဝ်မိုဝ်းၼႆႉ လူဝ်ႇလီ၊ ၶႃမၼ်းၼႆႉ ဢၼ်ပဵၼ်ဢၼ်ၼႆႉ တၢင်းၼႃႈၼႆႉ ၶႃၵေႃႈ လူဝ်ႇလီ။ ပေႃးႁူဝ်လီ ၸႂ်လီ တူဝ်လီ မိုဝ်းလီ ၶႃလီ ႁဵတ်းသင်ၵေႃႈလႆႈ။ မၼ်းထိုင်ဝႃႈ ဢွင်ႇမိၼ်ၼႃႇ ၸၢတ်ႈပၢၼ်ၼႆႉ ႁိူဝ်းၵေႃႈ မိူၼ်ၵၼ် ႁူဝ်လီၼႆႉ ၽႃႈၼႂ်းၵၢင်ၼႆႉ ၶႅင်ႁႅင်း ဢမ်ႇၽင်ႉ ဢမ်ႇသိၵ်ႇ၊ ၼႂ်းၵၢင်ၵေႃႈ ၵႅၼ်ႇၶႅင်လီၵႄႈ၊ တၢင်းႁၢင်ၵေႃႈ သမ်ႉဢမ်ႇၸိုမ်းၼႆၵေႃႈ ၵူၼ်းၵေႃႉၼႆႉ လႆႈႁူႉဝႃႈ ပဵၼ်သထေး။ ဢဝ်ႁိူဝ်းသၢင်ႇၽေႃႉ ၵႃႉၶၢႆလႆႈမႃးငိုၼ်းမႃးၶမ်းဢႃႈ၊ ၵူၼ်းၵေႃႈ ဢွၵ်ႇၵႂႃႇႁဵတ်းၵၢၼ်ၵေႃႈ လႆႈမႃးငိုၼ်းမႃးၶမ်းဢႃႈ။ ဢဝ်လႃႈ ၵေႃႈၼႆ ပေႃးသမ်ႉ ပၼ်ဢဝ်ႁူဝ်ၼႆႉ ရႁတ်ႉၼႆႉ ဢၼ်သၢမ်တူဝ်တၢင်းၼႃႈၼႆႉ ဢမ်ႇလီၼႆၸိုင် မိူၼ်ႁၢင်ႁိူဝ်းၸိုမ်း ၵဵပ်းငိုၼ်းၶမ်းယူႇ။ ပေႃးၼႂ်းၵၢင်ဢမ်ႇလီၼႆၸိုင် ႁဝ်းၵႂႃႇၺႃးၵူၼ်းဢၼ်ဢမ်ႇလီ ၺႃးၵူၼ်းၸႂ်ဢမ်ႇလီ ဢမ်ႇၼၼ် ႁဝ်းပဵၼ်ၵူၼ်းၸႂ်ဢမ်ႇလီ ႁင်းၵူၺ်းႁဝ်းၼႃႇ ၸႂ်ပိတ်းၸႂ်ပွတ်းၼႃႇ။ ပေႃးၸႂ်ဢမ်ႇလီဢႃႈ မၼ်းဢမ်ႇလီႁင်းမဵဝ်းဢႃႈၼႃႇ။ ၵမ်းၼႆႉသမ်ႉ ဢၼ်ဢမ်ႇလီလိူဝ်ၼၼ်ႉၼႆႉ လီၵူဝ်လိူဝ်ပိူၼ်ႈၼႃႇ မီးဢၼ်ၼႆႉၶႃႈ။ သီႇတူဝ်သုတ်းထၢႆႉၼႆႉ ပေႃးသီႇတူဝ်သုတ်းထၢႆႉၼႆႉ ဢွင်ႈၼႃႈဢမ်ႇလီ ဢွင်ႈၼႃႈဢမ်ႇလီ ႁူဝ်ႁိူဝ်းမၼ်းၸၢႆႉဢႃႈ ပေႃးႁူဝ်ႁိူဝ်းမၼ်းၸၢႆႉၵေႃႈ ၽၢႆႉၵႂႃႇၽၢႆႉမႃးၵေႃႈ ႁိူဝ်းၼႆႉၼႆႉ ပိၼ်ႈယူႇဢႃႈ။ ၼၼ်ႉ ပွင်ႇဝႃႈ မၢႆၽူၵ်ႈၼႆႉ 10 တူဝ် လူဝ်ႇလႆႈလီၼႆၶႃႈၼေႃႈ။ ပေႃးၼၼ် ဢၼ်လီလိူဝ်ပိူၼ်ႈၼႆႉ လူဝ်ႇလဵင်ႉၵၼ်ၸိူင်ႉၼႆၶႃႈ။ သမ်ၶၼ်လိူဝ်ပိူၼ်ႈၼႆႉ လူဝ်ႇပဵၼ်တူဝ်ၼႆႉၶႃႈ။ ၼိုင်ႈ တူၺ်းၼႂ်းတၢင်း သွင်လီ ၵူဝ်ႈႁူဝ်ၼႆႉ ဢွင်ႈၼႃႈၼႆႉ ၵူၼ်းၼႆႉ ႁႃႉ ဢွၵ်ႇဢွၵ်ႇ ဢွၵ်ႇဢွၵ်ႇ ၵူၼ်းၼႆႉ ၸွင်ႇလီ။ ၼိုင်ႈ ႁူဝ်ၸွင်ႇလီ။ ပေႃးမၢႆၽူၵ်ႈၵေႃႈ သီႇတူဝ်သုတ်းထၢႆႉၼႆႉ ၸွင်ႇလီ။ ႁူဝ်ၸႂ်။ သွင် ႁူဝ်ၸႂ်ၼႆႉ ၸွင်ႇလီၼႃႇ။ သၢမ်တူဝ်ၼႂ်းၵၢင်ၼႆႉ ၸွင်ႇလီ။ သၢမ် ၼႃႇ ၶႃၼႆႉ ၸွင်ႇလီ။ ၼၼ်ႉပွင်ႇဝႃႈ ႁၢင်ႁိူဝ်းၸွင်ႇႁူဝ်။ ပေႃးဝႃႈ ၼိုင်ႈ သွင် သၢမ် ၼႆႉလီ ပိူဝ်ႈၼႆႉ ပေႃးသီႇတူဝ်သုတ်းထၢႆႉၵေႃႈလီၼႃႇ သၢမ်တူဝ်ၼႂ်းၵၢင်ၵေႃႈလီ သၢမ်တူဝ်ႁူဝ်ၵေႃႈလီၼႆၼႆႉ 10 တူဝ်ၼႆႉလီမူတ်း မိူၼ်ၵူၼ်းတဵမ်ထူၼ်ႈၵေႃႉၼိုင်ႈ ႁိူဝ်းၵေႃႈတဵမ်တီႈ လူဝ်ႇဢွၵ်ႇၶၢဝ်းတၢင်းၵႆၵေႃႈ ႁိုဝ်ၵေႃႈဢမ်ႇၵူဝ်။ ပေႃးသင်ဝႃႈ ၽႂ်ၶႂ်ႈလႆႈမၢႆၽူၵ်ႈလီလီ ႁိူဝ်းမၼ်းလီတင်း 10 တူဝ်ၸိူဝ်းၼႆႉ မႃးသိုဝ်ႉတီႈသိၼ်သႄၵေႃႈလႆႈၶႃႈ။ သိၼ်သႄၶၢႆဢေႃႈ။ တင်းသွင်ၵေႃႉ လႆႈတင်းသွင်ၵေႃႉ။ သိၼ်သႄၶၢႆဢေႃႈ။ သိၼ်သႄၶၢႆမၢႆၽူၵ်ႈႁိူဝ်းလီတင်း 10 တူဝ်ၸိူဝ်းၼႆႉ။ ၽႂ်ၶႂ်ႈလႆႈမၢႆၽူၵ်ႈလီတင်း 10 တူဝ်ၸိူဝ်းၼႆႉ မႃးသိုဝ်ႉတီႈသိၼ်သႄၶႃႈ။ ယဝ်ႉၵေႃႈလီၸိုင် ႁိူဝ်းမၼ်းမႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉ။ သူၸဝ်ႈပဵၼ်မႄႈဝၢၼ်ႈၵေႃႈ သိၼ်သႄတေႁႃဢၼ်မၢႆၽူၵ်ႈဢၼ်ပေႃးႁဵတ်းမႄႈဝၢၼ်ႈလႆႈလီၼၼ်ႉ။ ပေႃးသူၸဝ်ႈပဵၼ်ၵူၼ်းတႃးသီ ႁပ်ႉမဝ်တႃးသီ ႁဝ်းၵေႃႈတေႁႃပိူဝ်း ဢၼ်ပေႃးသူတႃးသီလႄႈ တေလႆႈပိူၼ်ႈမႃးၸႂ်ႉသူၼမ်ၼမ်ၼၼ်ႉ။ ပေႃးသူၸဝ်ႈႁပ်ႉမဝ်ၵေႃႇသၢင်ႈ ႁဝ်းၵေႃႈတေႁႃပိူဝ်း ဢၼ်တေမႅၼ်ႈၸွမ်းၼႃႈၵၢၼ်သူၸဝ်ႈ ႁပ်ႉမဝ်ၵေႃႇသၢင်ႈၼၼ်ႉ ႁႂ်ႈပေႃးလႆႈၵၢၼ်သေသေ လႆႈငိုၼ်းၶမ်းသေသေ။ ပေႃးသူၸဝ်ႈပဵၼ်ၽၼၵ်ႉငၢၼ်းသိုပ်ႇ ႁဝ်းၵေႃႈတေႁႃပိူဝ်း ဢၼ်တီႈပိူၼ်ႈႁၵ်ႉပိူၼ်ႈႁူမ် မီးၸၢၵ်ႈသူပ်းၸၢၵ်ႈၵွၼ်းၼၼ်ႉ ပၼ်သူၸဝ်ႈၸႂ်ႉ ႁႂ်ႈပေႃးမႅၼ်ႈၸွမ်းၼႃႈၵၢၼ်သူၸဝ်ႈ။ ပေႃးသူၸဝ်ႈပိုတ်ႇ မိူၼ်ၼင်ႇပိုတ်ႇလၢၼ်ႉသႅင်ႇၶဝ်ႈၽၵ်းယူႇၽတ်ႉထယႃးၼႆ သူၸဝ်ႈၶႂ်ႈႁႂ်ႈပိူၼ်ႈမႃးသိုဝ်ႉၵိၼ်ၶဝ်ႈၽၵ်းသူၸဝ်ႈၼမ်ၼမ် ၵေႃႈႁဝ်းတေႁႃပၼ်မၢႆၽူင်း ဢၼ်မႅၼ်ႈၸွမ်းၼႃႈၵၢၼ်သူၸဝ်ႈ ႁႂ်ႈပေႃးလႆႈၶၢႆၶဝ်ႈၽၵ်းၼမ်ၼမ်။ ဢႃႁၢၼ်တၢမ်သင်ႇၵေႃႈလီ ၵူႈမဵဝ်းလီ ဢၼ်သူၸဝ်ႈႁဵတ်းၼၼ်ႉ ႁဝ်းသိၼ်သႄ တေႁႃပၼ်မၢႆၽူင်း ဢၼ်မႅၼ်ႈၸွမ်းၼႃႈၵၢၼ်သူၸဝ်ႈ ႁဵတ်းဢမ်ႇၵႃး ႁႂ်ႈမၼ်းလီတင်း 10 တူဝ်ၼႆႉ ႁူဝ်ၵေႃႈ သမွင်လူဝ်ႇလီ တူဝ်မၼ်းၸႂ်မိုဝ်းလူဝ်ႇလီ ၶႃမၼ်းၵေႃႈလူဝ်ႇလီ ပေႃးလီ ပေႃးမႃးသိုဝ်ႉပိူဝ်းတီႈသိၼ်သႄၼႆႉ သိၼ်သႄတေႁႂ်ႈလီတင်း 10 တူဝ်ၼႆႉ ႁူဝ် တူဝ် ၸႂ် မိုဝ်း ၶႃ။ ပေႃးႁႂ်ႈသၢင်ႈၽွင်ႈၵေႃႈ ႁူဝ်ၵေႃႈလူဝ်ႇလီ ၼႂ်းၵၢင်ၽၢင်ၵေႃႈလူဝ်ႇၶႅမ်ႉ ၼႂ်းၵၢင်ၵေႃႈလူဝ်ႇၵႅၼ်ႇၶႅင် တၢင်းႁၢင်ၵေႃႈဢမ်ႇပၼ်ႁူဝ်ၸိုမ်း။ ၼႆႉပွင်ႇဝႃႈ ပေႃးသူသိုဝ်ႉမၢႆၽူင်းတီႈသိၼ်သႄၵၼ်ၼႆ သူတေၵဵပ်းငိုၼ်းပႅတ်ႈၶမ်းယူႇ။ သူတေပူၼ်ႉမႃး 5 ပီ 10 ပီ 20 ပီ သူဢမ်ႇယႃႉသိၼ်သႄ သူတိုၵ်ႉႁဵတ်းၵၢၼ် 5 ပီ 10 ပီၵေႃႈမိူၼ်ၵဝ်ႇ။ မိူဝ်ႈၼႆႉ ဝၼ်းၼႆႉ သူမႃးယႃႉသိၼ်သႄယဝ်ႉ ပေႃးဝႃႈသူသိုဝ်ႉမၢႆၽူင်းတီႈသိၼ်သႄၵႂႃႇ မၼ်းတိုၵ်ႉတေလီတင်း 10 တူဝ် ယဝ်ႉမႅၼ်ႈၸွမ်းၼႃႈၵၢၼ်သူၸဝ်ႈ။ ဢဝ်တင်ႈတႄႇမိူဝ်ႈၼႆႉဝၼ်းၼႆႉ ပေႃးသူသိုဝ်ႉမၢႆၽူင်းတီႈသိၼ်သႄမႃးၼႆ သူယႃႇပေၵူဝ်ၵႃႈမၼ်း။ ပေႃးသူသိုဝ်ႉမၢႆၽူင်းတီႈသိၼ်သႄမႃးၼႆ သူတိုၼ်းဝႃႈ ဢဝ်ၼႆႉၵႂႃႇ 1 ပီ 1 လိူၼ် 5 ပီ 10 ပီ ဢဝ်ၼႆႉၵႂႃႇၼႃႈ။ တီႈပူၼ်ႉမႃး 5 ပီ 10 ပီ သူမီးၸၢတ်ႈပၢၼ်သူတိုၵ်ႉမိူၼ်ၵဝ်ႇ။ ဢဝ်ၼႆႉၵႂႃႇၼႃႈ ပေႃးသူသိုဝ်ႉမၢႆၽူင်းတီႈသိၼ်သႄ လီတင်း 10 တူဝ် ႁူဝ်တေႃႇႁၢင်ၼႆႉ မိူဝ်ႈႁိူၼ်းသၢမ်ပေႃးၵေႃႈ ႁူဝ်တေႃႇၵၢင်ၼႆႉ လီၵူႈတူဝ် မႅၼ်ႈၸွမ်းၼႃႈၵၢၼ်သူၸဝ်ႈထႅင်ႈႁဵတ်းၼႆ။ ဢဝ်ၼႆႉၵႂႃႇထႅင်ႈ 5 ပီ 10 ပီ ႁဝ်းမႃးယႃႉၵၼ်ၼႃႈၶႃႈ သူတေပဵၼ်သထေးလူင်ဢႃႈ။ မိူဝ်ႈၼႆႉ သူမႃးယႃႉသိၼ်သႄယဝ်ႉ သူထုၵ်ႇလီပဵၼ်သထေး။ မိူဝ်ႈၼႆႉ သူႁူႉၸၵ်းသိၼ်သႄယဝ်ႉ သူမႃးသိုဝ်ႉမၢႆၽူင်းသိၼ်သႄ မႅၼ်ႈၸွမ်းၼႃႈၵၢၼ်သူၸဝ်ႈ လီၵူႈတူဝ်။ ဢဝ်ၼႆႉၵႂႃႇၼႃႈ တၢင်းႁၵ်ႉသူတေလီ ၼႃႈႁိူၼ်းသူတေမူတ်း ၵၢၼ်ၵႃႉၶၢႆသူတေဢွင်ႇမႅၼ်ႈ ယဝ်ႉၵေႃႈ လွင်ႈၵၢၼ်ႁဵတ်းၵၢၼ်သၢင်ႈသူတေၶိုၼ်ႈယႂ်ႇမႂ်ႇသုင် ပၢႆးယူႇလီသူတေတဵမ်ထူၼ်ႈ သိၼ်သႄႁၢႆဢႃႈ ပၢႆးယူႇလီသိၼ်သႄမိူဝ်ႈၵႆႈ ပဵၼ်ၵႂၢမ်းၵူၺ်းႁၢႆဢႃႈ ပၢႆးယူႇလီသူတေတဵမ်ထူၼ်ႈ ၼႃႈ ယဝ်ႉၵေႃႈ ဢၼ် လွင်ႈငိုၼ်းၶမ်းသူၵေႃႈ တေၵဵပ်းယူႇမႃး သူတေပဵၼ်သထေး ဢဝ်ၼႆႉၵၼ်ၼႃႈၶႃႈ။ ဢဝ်လႃႈၶႃႈ ပေႃးႁၼ်ဝႃႈမီးၽွၼ်းလီၼႆၵေႃႈ ၼႃႈ ၸွႆႈၵၼ်ၵူတ်းလၢႆႉၵူတ်းသျႄး ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉ ဢမ်ႇၼၼ်ၵေႃႈ သိုဝ်ႉမၢႆၽူင်းလီလီ ႁိူင်းလီတင်း 10 တူဝ်ၸိူဝ်းၼႆႉ ႁူဝ်တေႃႇႁၢင် ႁူဝ်တေႃႇႁၢင် ႁူဝ် ၼႃႈၵၢင် ၸႂ် ၶႃ မိုဝ်း ႁိူင်းပေႃးလီသဵင်ႈ ၼႃႈ ႁိူင်းလီတင်း 10 တူဝ်။ ယဝ်ႉၵေႃႈ ၼႃႈ ပေႃးပႃးၸႂ်ထၢမ်ပေႇတၢင်ႇၵလႃး ႁႃႈထၢတ်ႈ ၼႃႈ ဢမ်ႇၼၼ်ၵေႃႈ ပႃးၸႂ် ထၢမ်ပေႇတၢင်ႇၵလႃး ထၢမ်ရႃးၶႃးၼႆႉ ထုၵ်ႇလီႁဵတ်းၵိၼ်ၵၢၼ်ႁၢင်ႈၵေႃႈလီ ထၢမ်မႃး ဢမ်ႇႁူႉဝၼ်းလိူၼ်ပီၵိူတ်ႇ ထၢမ်မႃးပေႇတၢင်ႇၵလႃး ၽၢႆႇတႃတိပ်ႉၵေႃႈလီၶႃႈၼေႃႈ။ သိၼ်သႄႁပ်ႉတူၺ်းပၼ်ၶႃႈ။ ၵပ်းသိုပ်ႇသိၼ်သႄမႃးလႆႈတီႈမၢႆၽူၼ်း 065-669-9363၊ 065-669-9363။ ထွမ်ႇလီလီထႅင်ႈၵမ်းၶႃႈၼေႃႈ။ 065-669-9363 ၼႆၶႃႈၼေႃႈ။ မိူဝ်ႈၶႃႈ ပၼ်ၼမ်ႉမူႇပေႃႈမႄႈပီႈၼွင်ႉၼႆႉ ၸူမ်းၼႃႇၶႃႈ မိူဝ်ႈၶႃႈၼေႃႈ။ ၼႃႈ ယဝ်ႉၵေႃႈ ၼႃႈႁႃႉ ႁဝ်းသိၼ်သႄၵေႃႈ မိူဝ်ႈၼႆႉ တဵမ်တဵမ်ထူၼ်ႈထူၼ်ႈယဝ်ႉၼႆ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉၶဝ် ဢူၺ်းၵေႃႉလဵဝ်ၶဝ် တင်းမူတ်းတင်းသဵင်ႈၼႃႈႁႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ မိူဝ်ႈၽုၵ်ႈ ၼႃႇလီ 8 မူင်း ၶိင်ႇၼႆႉ မႃးယႃႉၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။ ၶဵမ်ထူၼ်ႈၼႃႈ သိၼ်သႄ 10 မူင်း။ မိူဝ်ႈၼႆႉ သိၼ်သႄ သုရသတိ လူင်းႁႅင်းၶႃႈ ပေႃႈမႄႈပီႈၼွင်ႉၶဝ် ၵေႃႈ ပဵၼ်ဝတ်းယင်းႁၢႆဢႃႈ။ ပဵၼ် လၢတ်ႈၼႄၼႆႉ ၶႅမ်ႉၸႃႉၶႃႈၼႆႉ တႄႇဝႃႈ သိၼ်သႄလၢတ်ႈဝႆးၼႃႇ ၶတ်းၸႂ်ထွမ်ႇၵႂႃႇ ဢမ်ႇတေပွင်ႇ။ မၼ်းၶႅမ်ႉၼႃႇၶႃႈ မၼ်းတႅၵ်ႈၼႄမိူၼ်ၼင်ႇႁိူဝ်းလမ်းၼိုင်ႈၶႃႈၼေႃႈ။ တႅၵ်ႈၼႄမိူၼ်ႁိူဝ်းလမ်းၼိုင်ႈ ႁူဝ်ႁိူဝ်းဢၼ်ၼႆႉၵေႃႈ မိူၼ်ၵေႃႉႁူဝ်ၵူၼ်းၶႃႈဢႃႈ။ ၼႂ်းႁၢင်ႈႁိူဝ်းၼႆႉၵေႃႈ ပိူၼ်ႈၵဵပ်းငိုၼ်းၵဵပ်းၶမ်း ၵဵပ်းၶဝ်ႈၵိၼ်တၢင်းယမ်ႉ ဢႃႇႁႃႇရတၢင်းၵိၼ်ႁဝ်း သႂ်ႇဝႆႉၼႂ်းႁၢင်ႈႁိူဝ်းၵေႃႈ ပဵၼ်ပုမ်ၵူၼ်းႁဝ်းၼႃႇၼႃႇ တီႈပုမ်ၵူၼ်းႁဝ်းၼႆႉ တီႈၶႃၼႆႉၵေႃႈ မိူၼ်ၼင်ႇႁၢင်ႈႁိူဝ်းၶႃႈ။ ၼႂ်းသၢမ်တွၼ်ႈၼၼ်ႉၼႃႇ ပေႃးမၼ်းႁူဝ်ႈတီႈလႂ်တီႈၼိုင်ႈၼႆၵေႃႈ မၼ်းပွင်ႇဝႃႈ မၢႆၽူင်းႁဝ်းၶႃႈၼၼ်ႉႁူဝ်ႈ ႁဝ်းၶႃႈၶတ်းၸႂ်ႁဵတ်း ၶတ်းၸႂ်ႁႃၵေႃႈ မၼ်းပေႃးႁူဝ်ႈႁဵတ်းတီႈၼႆၵေႃႈ မၼ်းမီးႁူးႁူဝ်ႈၶႃႈ ပေႃႈမႄႈပီႈၼွင်ႉၶဝ် မိူၼ်ထွင်ႈႁဝ်းႁူဝ်ႈၼၼ်ႉၼႃႇ ႁဝ်းသႂ်ႇတိၵ်းတိၵ်းၵေႃႈ မၼ်းၵေႃႈမီးႁူးႁူဝ်ႈၼေႃႈ။ ပေႃးႁဝ်းပႃးထူင်ႁူဝ်ႈ ၵွင်ႁူဝ်ႈ ပေႃးႁဝ်းမီးပုင်းတုင်းၼမ်ႉ ၵွင်ႁူဝ်ႈ ၵွင်ႁူဝ်ႈ ယႃႇႁႂ်ႈႁူဝ်ႈတီႈၼၼ်ႉၼႃႇၶႃႈၼေႃႈ။ မၢႆၽူင်းႁဝ်းၶႃႈၼႆႉၵေႃႈ ပေႃးႁဝ်းၶႃႈၸႂ်ႉၵူႈၵေႃႉ ၵႃႈပၢၼ်မိူဝ်ႈလဵဝ်ၼႆႉ ၽႂ်ၵေႃႈမီးၵူႈၵေႃႉၶႃႈ။ ႁဝ်းၶႃႈယုမ်ႇယမ်ဝႃႈ မၢင်ၵေႃႉယင်းမီးသွင်ၶိူင်ႈၵွၼ်ႇၼၼ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇတူၺ်းလီလီ ႁႂ်ႈႁူႉတီႈပွင်ႇမၼ်း ၸႂ်ႉမၢႆၽူင်းဢၼ်လီၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၶဝ်ၵေႃႈ ဢၼ်ပေႃႈမႄႈပီႈၼွင်ႉထၢမ်မႃးၼႆႉၵေႃႈ ၵမ်းၶႃႈတေတႅမ်ႈတွပ်ႇပၼ် ၼႂ်းတၢင်းလိၵ်ႈတႆးဢဝ်ၶႃႈၼႃႇ။ ၵေႃႈမိူဝ်ႈၽုၵ်ႈၶႃႈၵေႃႈ တူၺ်းပၼ်ဝႃႈ တူဝ်လႂ်လီဢမ်ႇလီ မိူဝ်ႈၼႆႉ သုရသတိ သိၼ်သႄႁဝ်းလူင်းၼမ်လႄႈ ၶၢဝ်းယၢမ်း 10 မူင်းၶႃႈ။ ၵူႈဝၼ်းႁဝ်းၶႃႈၵေႃႈ ပေႃး 10 မူင်းၼႃႇၶႃႈ။ မိူဝ်ႈၼႆႉၵေႃႈ 10 မူင်းတဵမ်ယဝ်ႉၶႃႈၼေႃႈ။ ယွၼ်းၵၼ်ႇတေႃးၶႃႈၼေႃႈ တီႈထၢမ်မႃး ဢမ်ႇလႆႈတွပ်ႇၶႃႈ။ ၵၼ်ႇတေႃးၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ တႄႇမိူဝ်ႈၽုၵ်ႈ ၶိုၼ်းႁူပ်ႉၵၼ်ထႅင်ႈ။ ယဝ်ႉၵေႃႈ ႁႃႉ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ ဢဝ်ၵူတ်းသျႄးဝႆႉ တေလႆႈတူၺ်းၵႂႃႇ။ ပေႃးႁဝ်းၶႂ်ႈတူၺ်းၶိုၼ်းတၢင်းလင်ၼႆၵေႃႈ ၵူတ်းသျႄးဝႆႉၼႂ်းၶိူင်ႈၶႃႈ။ ႁဝ်းတေလႆႈပိုတ်ႇတူၺ်း ပိုတ်ႇတူၺ်းၶိုၼ်းႁေ ၶိုၼ်းထွမ်ႇၶိုၼ်း ဢမ်ႇၼၼ်ၶိုၼ်းတူၺ်းၵႂႃႇသိုဝ်ႉၶႃႈၼေႃႈ။ ၶမ်ႈၼႆႉၵေႃႈ လႆႈဝႃႈပဵၼ်ဢၼ်မၢၵ်ႈတႄႉတႄႉၶႃႈ ပဵၼ်လွင်ႈပႃးလွၼ်ႉမွၼ်း ပုၼ်ႈတႃႇ ပေႃႈမႄႈပီႈၼွင်ႉ ၸိူဝ်းမီးၽူင်းၶႃႈၼေႃႈ ၸိူဝ်းၸႂ်ႉၽူင်းၶႃႈ ၸိူဝ်းၸႂ်ႉမိုဝ်းထိုဝ်ၵူႈၵေႃႉၵူႈၵေႃႉလႄႈ လူဝ်ႇတူၺ်းၵူႈၵေႃႉၶႃႈ လူဝ်ႇႁူႉၵူႈၵေႃႉၶႃႈ။ ဢၼ်ၼႆႉ သူၸဝ်ႈမီးတႆးၵေႃႉၵေႃႈ ၵူတ်းသျႄးႁႂ်ႈသူင်ႇပၼ်တႆးၵေႃႉၶႃႈၼႃႇ။ ၵေႃႈမၼ်းပဵၼ်ၽွၼ်းလီပုၼ်ႈတႃႇႁဝ်းၶႃႈၼႃႇ။ ဢၼ်ၼႆႉ သူၸဝ်ႈၵေႃႈဢမ်ႇလႆႈသဵင်ႈငိုၼ်း ႁဝ်းၶႃႈၵေႃႈဢမ်ႇလႆႈသဵင်ႈငိုၼ်း ႁဝ်းၶႃႈဢဝ်တၢင်းႁူႉမႃးတွၼ်ႈသူၸဝ်ႈ ႁႂ်ႈၸႂ်ႉပဵၼ်ၽွၼ်းလီၶႃႈ။ ယွၼ်းသူးပေႃႈမႄႈပီႈၼွင်ႉၶဝ် လႆႈၸႂ်ႉမၢႆၽူင်းလီလီ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ သြႃႇၶူးမိူင်းလီၵေႃႈ တေၽၢၵ်ႇမၢႆၽူင်းႁႂ်ႈၵေႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ ၵူၺ်းၵႃႈ ၽၢၵ်ႇမၢႆၽူင်းပၼ် သင်ဝႃႈလူဝ်ႇထၢမ်မႃးၸိုင်ၵေႃႈ ထၢမ်လႆႈၶႃႈ 088-789-1968 ၶႃႈ။ 088-789-1968 ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။